မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း တႆးၵေႃႉႁၵ်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉဝၼ်းထီႉ 24 12 လိူၼ် 2019 ၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းလီၶႃႈ ပေႃႈမႄႈပီႈၼွင်ႉၶဝ် မႃးႁူပ်ႉထူပ်းၸွမ်းၶႃႈၶဝ် လၢႆးၵၢၼ်ၸိၼ်းသႄ သြႃႇၸိၼ်းသႄ သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ ႁဝ်းၶႃႈတေဢုပ်ႇလွင်ႈႁူင်ၸုၺ်ႉ ႁူင်ၸုၺ်ႉ ဢမ်ႇၼၼ်ၵေႃႈ ပေႇတၢင်ႇၵလႃးႁႃႈထၢတ်ႈ ပေႇတၢင်ႇၵလႃးႁႃႈထၢတ်ႈ။ ယဝ်ႉၵေႃႈ တေလၢတ်ႈပႃးလွင်ႈ 12 တူဝ်သတ်းၼႃႇ ၼႂ်းပီ 2020 ၼႂ်းပီ 2020 ၼႆႉ ၵွပ်ႈပိူဝ်ႈဝႃႈ ၶႃႈႁဝ်းၶဝ် သြႃႇၶူးမိူင်းလီ သြႃႇၸိၼ်းသႄ လႆႈဢွၵ်ႇမႃးတေႃႉတႆႇၶႆႈၼႄ ႁူင်ၸုၺ်ႉ ပွင်ႇဝႃႈသင် လွင်ႈယူႇလွင်ႈသဝ်း လွင်ႈႁဵတ်းလွင်ႈသၢင်ႈ ပုၼ်ႈတႃႇ ၼႂ်းၽဝၸၢတ်ႈပၢၼ်ၵိူတ်ႇပဵၼ်ၵူၼ်း ႁႂ်ႈမီးလွင်ႈၶိုၼ်ႈယႂ်ႇမႂ်ႇသုင်။ ပေႃးႁဝ်းဢမ်ႇႁူႉၼႃႇ ပေႃးႁဝ်းဢမ်ႇႁူႉ ပိူၼ်ႈတေတဵၵ်းတဵင်ႁဝ်း ႁဝ်းတေပဵၼ်ၶႃႈလိပ်းပိူၼ်ႈၼႃႇ။ ပေႃးႁဝ်းပဵၼ်ၵူၼ်းႁူႉ ႁဝ်းတေလႆႈပဵၼ်ပေႃႈလဵင်ႉပိူၼ်ႈ မႄႈလဵင်ႉပိူၼ်ႈ။ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း ၵိၼ်ၶဝ်ႈမိူၼ်ၵၼ် ၵွၵ်းႁူဝ်ၵေႃႈ မီးၸေႉၸုင်ႇမိူၼ်ၵၼ်ဢႃႉ မီးဢွၵ်းဢေႃ မီးၶူၼ်ႁူဝ် မီးမၢၵ်ႇတႃ မီးႁူ မီးႁူဝ်ၸႂ် သတိၺၢၼ်ႇပိင်ႇၺႃႇ မီးမိူၼ်ၵၼ်။ ၵူၺ်းၵႃႈ ၵႃႈပူၼ်ႉမႃးၼၼ်ႉ ႁဵတ်းသင်လႄႈ ႁဝ်းတူၵ်းလွၵ်းပိူၼ်ႈလႃႇၼႆ ၵွပ်ႈပိူဝ်ႈဝႃႈ ဢမ်ႇမီးၽႂ်မႃးလၢတ်ႈၼႄ ပေႃႈမႄႈပီႈၼွင်ႉႁဝ်းၶဝ် ႁိူၼ်းၼႆႉ ပေႃးႁဝ်းၵႂႃႇႁဵတ်းၵွပ်ႈပၢၼ်းတၢပ်ႈ ပေႃးၼႆၸိုင် မၼ်းမိူၼ်ၼင်ႇၵူၼ်းၵွပ်ႈတၢပ်ႈ။ ပေႃးၵွပ်ႈတၢပ်ႈၵေႃႈ မိူၼ်ႁိုဝ်လႃႇ မိူၼ်လိင်းဢႃႉ ၵွပ်ႈတူၼ်ႈမႆႉၼၼ်ႉၼႃႇ ၼႃႇ ၶိုၼ်ႈၵေႃႈဢမ်ႇထိုင်ပၢႆ ယူႇၵေႃႈဢမ်ႇထိုင်လိၼ်။ ႁိူၼ်းၵူၼ်းဢၼ်ၶိုၼ်ႈယႂ်ႇမႂ်ႇသုင်ၼႆႉ ပေႃႈမႄႈပီႈၼွင်ႉႁဝ်းၶဝ် မႃးတူၺ်းၶႃႈလူး။ မိူင်းဢၼ်တီႈပဵင်းပၢင်ႇၵႂၢင်ႈ ႁဵတ်းၼႃးလႆႈၼမ် ၼႃႇ ၵႃႈၼၼ်ႉဢိူဝ်ႈ လူဝ်ႇၵႂႃႇယူႇ။ ပေႃးမီးတီႈလႂ် ပၢင်ႇပဵင်းပၢင်ႇ ႁၼ်သုတ်းသၢႆႁူသၢႆတႃ ၼမ်ႉၵေႃႈၶႅမ်ႉၼႃႇ ၼမ်ႉၵေႃႈလီ။ ပေႃးၸိူင်ႉၼၼ်ၼႆ ၵႂႃႇယူႇဝႆႉထႃႈဢွၼ်တၢင်းၶႃႈလႃႈ။ ပေႃးၵႂႃႇယူႇဝႆႉထႃႈဢွၼ်တၢင်း ပေႃးထႅင်ႈဢိတ်းၼႆ သူတေပဵၼ်သထေး။ ႁဵတ်းသင်လႄႈပဵၼ်သထေး ပိူၼ်ႈၵေႃႈတေမႃးယူႇၸိူဝ်းၼၼ်ႉၼႃႇ ပိူၼ်ႈၵေႃႈတေမႃးယူႇၵႃႈၼၼ်ႉ။ သူၸဝ်ႈၶိုၼ်းတတ်းဢဝ်တီႈလိၼ်ၼၼ်ႉ ပႅင်ႇၶၢႆ တတ်းဢဝ်တီႈလိၼ်ၼၼ်ႉ ပႅင်ႇၶၢႆ ႁဵတ်းပဵၼ်လွၵ်းသီႇၸဵင်ႇ သီႇၸဵင်ႇႁႂ်ႈၶၢႆ ၶၢႆတီႈလိၼ်တီႈၼၼ်ႉ တႆးၵေႃႉၵေႃႈလႆႈ တႆးၵေႃႉၵေႃႈၼမ်မႃး ၵူၼ်းဝၢၼ်ႈၵေႃႈၵိုၼ်းမႃး တီႈယူႇၵေႃႈၶႅမ်ႉ။ တီႈယူႇၶႅမ်ႉၼႆႉ ၶဝ်ႁွင်ႉဝႃႈႁိုဝ် ၵူၼ်းမိူင်းထႆး ပိူၼ်ႈႁွင်ႉဝႃႈ ထမ်းလေးလီ ၼႆၶႃႈဝႃႈၼႃႇ ၵႂၢမ်းထႆး ထမ်းလေးလီ ၼႆၶႃႈ။ ထမ်းလေးဢၼ်ဝႃႈၼၼ်ႉ မၼ်းၵႂၢမ်းတႆးႁဝ်းၼႆႉ တေပွင်ႇဝႃႈ တီႈယူႇၶႅမ်ႉ ပေႃးႁဝ်းယူႇၸုၵ်းၸိူင်ႉၼႆၼႆႉ တူၺ်းတီႈလႂ်ၵေႃႈ ပၢင်ႇသုတ်းသၢႆႁူသၢႆတႃ ႁၼ်ၵႆၵႆ ယဝ်ႉၵေႃႈ တီႈမၼ်းပဵင်းလီ ယဝ်ႉၵေႃႈ မီးမႄႈၼမ်ႉလီ ၼႃႇ။ ပေႃးၸိူင်ႉၼႆၼႆႉ ပေႃႈမႄႈပီႈၼွင်ႉၶဝ် ပၵ်းဝၢၼ်ႈဝႆႉလႃႈ တိုၼ်းဢမ်ႇၽိတ်းၶႃႈ။ ပေႃးဝႃႈ ႁိူၼ်းႁဝ်းယူႇၼႂ်းႁူၺ်ႈၼႂ်းလွႆ ပေႃးႁဝ်းလုၵ်ႉတီႈႁိူၼ်းႁဝ်း ဝၢႆႇၵႂႃႇၺႃး လွႆတၢင်းလႂ်ၵေႃႈ လွႆႁိုၵ်းၼႆႉၼႃႇ လွႆႁိုၵ်း ပဵၼ်လွႆႁိုၵ်း လွႆတပ်ႉ ၸၢၼ်းလူင်ၵမ်းလဵဝ်ၼႆႉတႄႉ ႁဝ်းၵိူတ်ႇလုၵ်ႈမႃးၵေႃႈ ပိင်ႇၺႃႇမၼ်းၵႂၢင်ႈၶႃႈ။ ႁဝ်းမီးလုၵ်ႈမီးလၢင်းမႃးၵေႃႈ ပိင်ႇၺႃႇမၼ်းယႂ်ႇၶႃႈ။ ၵွပ်ႈပိူဝ်ႈဝႃႈသင်ၼႆ ၼႂ်းလၢႆးၵၢၼ်ႁူင်ၸုၺ်ႉၼႆႉ ၼႂ်းပေႇတၢင်ႇၵလႃးႁႃႈထၢတ်ႈၼႆႉ ၼႂ်းၵၢၼ်သြႃႇႁဝ်းၶႃႈၼႆႉ ပေႃးဝႃႈ ၽႂ်လႂ်လႄႈ ယူႇၼိူဝ်ၵွင်းၼိူဝ်ၵုင်း မုင်ႈၵႂႃႇႁၼ်ၵႆၵႆၼၼ်ႉၼႃႇ ပေႃးၵိူတ်ႇလုၵ်ႈမႃးပေႃးၼႆၵေႃႈ လုၵ်ႈမၼ်းၼႆႉ ပဵၼ်ၵူၼ်းမီးပၢႆးဝူၼ်ႉၵႂၢင်ႈ တၢင်းႁူႉၵႂၢင်ႈ တၢင်းႁၼ်ၵႆ ၺၢၼ်ႇလီ ပိင်ႇၺႃႇလီ လႆႈႁဵၼ်းသုင် ပေႃးႁဵၼ်းမႃးၵေႃႈ ၶိုၼ်းမႃးပဵၼ်ၽူႈၼမ်း ၶိုၼ်းမႃးပဵၼ်သထေး ၶိုၼ်းမႃးပဵၼ်ၽူႈဢွၼ်ႁူဝ်ပိူၼ်ႈ မႃးပဵၼ်ပေႃႈလဵင်ႉပိူၼ်ႈ ၼႆၶႃႈ။ လဵပ်ႈႁဵၼ်းတူၺ်းၶႃႈၼေႃႈ။ ၸင်ႇဝႃႈ ပီႈၼွင်ႉၶႄႇၶဝ်ၼႃႇ ပီႈၼွင်ႉၶႄႇၶဝ် ပီႈၼွင်ႉၶႃႈၵေႃႈပဵၼ်ၶႄႇ ဢၼ်တီႈတၢႆႁႄၼၼ်ႉ မႄႈပႃႈႁဝ်းၼႆႉဢဝ်ၶႄႇ မၼ်းၵေႃႈလၢတ်ႈဝႃႈ ပေႃႈလုင်းသူၼႆႉ ယင်းပႆႇတၢႆ မၼ်းၵေႃႈႁဵတ်းၵွမ်ႇမၼ်းၼႆႉ သဵင်ႈ 200,000 ပၢႆ ယဝ်ႉ ပေႃးမၼ်းသဵင်ႈမူတ်းၼႆႉ ပေႃးယဝ်ႉမူတ်းၼႆႉ တေဢၢၼ်းဝႆႉတႃႇ 400,000 ပၢႆၵွၼ်ႇ 400,000 ငိုၼ်းထႆးၼႃႇ။ ၵမ်းၼႆႉ ၶႃႈသမ်ႉဝႃႈ မၼ်းႁဵတ်းၵႃႈလႂ်လႃႇ မၼ်းႁဵတ်းၼိူဝ်ၵုင်းပုၼ်ႉၼႃႇ မၼ်းႁဵတ်းၼိူဝ်ၵုင်း မၼ်းဝႃႈ ပေႃးၵၢင်ၼႂ် တေလႆႈလုၵ်ႉမႃးၼင်ႈဢွပ်ႇလႅတ်ႇႁေ တူၺ်းဝၢၼ်ႈတူၺ်းမိူင်းၼႆဝႃႇ။ ပေႃးၵၢင်ၼႂ်လႅတ်ႇဢုၼ်ႇၼႆႉၼႃႇ မၼ်းတေဢွၵ်ႇမႃးၼင်ႈဢွပ်ႇလႅတ်ႇႁေ တူၺ်းဝၢၼ်ႈတူၺ်းမိူင်းၼႆဝႃႇၼႃႇ။ ပေႃးမၼ်းတၢႆၵၢင် တေလႆႈပဵၼ်ၽီယူႇၵႃႈၼၼ်ႉၼႆဝႃႇ။ တၢင်းဝူၼ်ႉမၼ်း မၼ်းၵေႃႈၵႂႃႇႁဵတ်းၶုမ်မၼ်းၼႃႇ ႁဵတ်းၼိူဝ်ၵုင်း ႁဵတ်းၼိူဝ်ၵုင်းၼိူဝ်ၵွင်း မုင်ႈၵႂႃႇ မုင်ႈၵႂႃႇတႄႉသမ်ႉ ပေႃးႁၼ်ၵႆၵႆၼၼ်ႉၼႃႇ တီႈၵႂႃႇႁဵတ်းဝႆႉၼႃႇ။ ၵမ်းၼႆႉ ၶႃႈသမ်ႉထၢမ်ဝႃႈ ပေႃႈထဝ်ႈ ၶႄႇၼႆႉ ၶဝ်ႁဵတ်းၼၼ်ၵူႈၵေႃႉႁႃႉၼႆ။ ၶႄႇၸႃႉ ဢၼ်ပဵၼ်ၵူၼ်းမီးငိုၼ်း ဢၼ်ဝႃႈလႆႈပွင်ပဵၼ်ၼႆႉ ပိူၼ်ႈႁဵတ်းၼၼ်ၵူႈၵေႃႉ။ ၶႄႇၸိူဝ်းမီးငိုၼ်း ၸိူဝ်းဝႃႈလႆႈပွင်ပဵၼ် ပိူၼ်ႈႁဵတ်းၼၼ်ၵူႈၵေႃႉ။ ပေႃးတၢႆယဝ်ႉၼႆ ၽင်တီႈသုင်သုင် တၢင်းၼႃႈႁဝ်းၼႆႉ ယႃႇႁႂ်ႈမီးသင်လပ်ႉ၊ ႁႂ်ႈလႆႈမုင်ႈၵႂႃႇၵႆၵႆ မုင်ႈသုတ်းသၢႆႁူသၢႆတႃ ၼႃႇ။ ၼၼ်ႉၼႃႇ ၸိူဝ်ႉၶိူဝ်းမၼ်း လုၵ်ႈလၢင်းမၼ်း လုၵ်ႈလၢၼ်မၼ်း ဢၼ်ၵိုတ်းတၢင်းလင်ၼၼ်ႉ ၶိုၼ်ႈယႂ်ႇမႂ်ႇသုင်ၵူႈၵေႃႉ မၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇၵူႈၵေႃႉ။ ၸိူဝ်ႉၶိူဝ်းမၼ်း ပဵၼ်သထေးၵူႈၵေႃႉ ပဵၼ်ၵူၼ်းမၢၵ်ႈမီး လႄႈ ၶိုၼ်ႈယႂ်ႇမႂ်ႇသုင် ၸၼ်ႉသုင်ၵူႈၵေႃႉၶႃႈ။ ၼႆၶႃႈ ၼႂ်းထုင်းၸၢမ်ႇ ပေႃးတၢႆယဝ်ႉ တေၽင်ၵႃႈလႂ် ဢၼ်ဝႃႈၼၼ်ႉ လူဝ်ႇၽင်ၼိူဝ်သုင်သုင်ၶႃႈ ၽင်ၼိူဝ်ၵုင်းသုင်သုင်။ ၵမ်းၼႆႉ ၶုၼ်ႁေႃၶမ်း တီႈမိူင်းၵူဝ်းရီးယႃးၼႆႉ မၼ်းတိုၵ်းသိုၵ်း ၶဝ်တိုၵ်းၵၼ်တင်းၸဵင်းသၢဝ်။ မိူဝ်ႈၶဝ်တိုၵ်းၵၼ်ၼၼ်ႉ မၼ်းသမ်ႉလႆႈဝၢတ်ႇ မၼ်းလႆႈဝၢတ်ႇ ပိူၼ်ႈဢဝ်ပိုၼ်ၵၢင်ႇယိုဝ်းမေးမၼ်း။ မၼ်းလၢတ်ႈတပႄးမၼ်းဝႃႈ ဢဝ်တူဝ်ၵဝ်ၼႆႉ ၶိုၼ်ႈမိူဝ်းၵႂႃႇလွႆဢၼ်သုင်လိူဝ်ပိူၼ်ႈ။ ပေႃးႁွတ်ႈတီႈလွႆသုင်လိူဝ်ပိူၼ်ႈယဝ်ႉၼႆ ဢဝ်တူဝ်တၢႆၵဝ်ၼႆႉ ဝႆႉၼိူဝ်လွႆသုင်လိူဝ်ပိူၼ်ႈ၊ ၵဝ်တေလႆႈတူၺ်းဝၢၼ်ႈတူၺ်းမိူင်း ၼႆဝႃႈ။ ၼႆႉပဵၼ်ဢၼ်ႁဝ်းၶႃႈလႆႈတူၺ်းၼႂ်းဝီႇတီႇဢူဝ်ႇမၼ်းၼႃႇ။ ၼႆႉပဵၼ်ၶုၼ်ႁေႃၶမ်းမိူင်းၵူဝ်းရီးယႃး။ ပေႃးဝႃႈ ဢၼ်လွင်ႈၶႄႇၶဝ်လႄႈတင်းၵူဝ်းရီးယႃးၼႆႉၵႃႈ မၼ်းပဵၼ်ၶိူဝ်းလဵဝ်ၵၼ်ၶႃႈ။ တူၺ်းၶႃႈ တူဝ်လိၵ်ႈၶဝ် တူဝ်လိၵ်ႈဢၼ်မိူၼ်ၶႄႇၼႆႉ မီးသင်လၢႆလၢႆၼႆ ႁဝ်းမႃးတူၺ်းၼေႃႈ။ တူဝ်လိၵ်ႈမိူၼ်ၶႄႇၼႆႉ ၵူဝ်းရီးယႃးၵေႃႈ တူဝ်လိၵ်ႈမိူၼ်ၶႄႇ၊ မိူင်းၵျႃႇပၢၼ်ႇၵေႃႈ တူဝ်လိၵ်ႈမိူၼ်ၶႄႇ။ ပေႃးႁဝ်းဢဝ်တႃႁဝ်းတူၺ်းၼႆႉ မိူၼ်မိူၼ်ၵၼ် မိူၼ်မိူၼ်ၵၼ်ၼႆႉ မၼ်းဢမ်ႇပေႃးပိူင်ႈၵၼ်ၼႃႇ။ ၶဝ်ၸိူဝ်းၼႆႉ ပိူၼ်ႈဝႃႈပဵၼ်ၵူၼ်းၶိူဝ်းလဵဝ်ၵၼ်ၵေႃႈဝႃႈလႆႈ။ လွၵ်းလၢႆးၶဝ်ၽင်ၵူၼ်းၼႆႉၵေႃႈ မိူၼ်ၵၼ်ၶႃႈ။ ၶဝ်ၽင်ၼိူဝ်သုင်သုင် ပိူၼ်ႈဢမ်ႇလီၽင်ၼႂ်းႁူၺ်ႈ ပိူၼ်ႈဢမ်ႇလီၽင်ပၢင်းတၢပ်ႈၼႃႇ။ ပေႃးၽင်ၼႂ်းႁူၺ်ႈၼႆၵေႃႈ လုၵ်ႈလၢၼ်ၵေႃႈ တေပဵၼ်ၵူၼ်းၸၼ်ႉတႅမ်ႇ ႁဵတ်းၵိၼ်ႁႆႈ သႆႉၵိၼ်သူၼ် ဢမ်ႇၶိုၼ်ႈယႂ်ႇလႆႈ ပေႃးၽင်ၼႂ်းႁူၺ်ႈ။ ပေႃးၽင်ၸွမ်းပၢင်းတၢပ်ႈ ပေႃးၼႆၵေႃႈ ပေႃးၵိူတ်ႇပဵၼ်ၵူၼ်း ဢၼ်လုၵ်ႈလၢၼ်ၸိူဝ်းၵိုတ်းတၢင်းလင်ၵေႃႈ မၼ်းတေၵွပ်ႈတၢပ်ႈ ၵွပ်ႈတၢပ်ႈ ၵွပ်ႈတၢပ်ႈ တေၶိုၼ်ႈသုင်ၵေႃႈ ဢမ်ႇၶိုၼ်ႈတိူၵ်ႈ တေလူင်းတႅမ်ႇၵေႃႈ ဢမ်ႇလူင်းတိူၵ်ႈ ယူႇၸွမ်းၵၢင်ၵၢင်။ ၵွပ်ႈပိူဝ်ႈဝႃႈ ပေႃႈမႄႈၶဝ်လႆႈၽင်ပၢင်းတၢပ်ႈ။ သင်ဝႃႈၽင်ပေႃႈၽင်မႄႈၼႆ လူဝ်ႇၽင်သုင်သုင် ၼိူဝ်ၵုင်းသုင်သုင် ၼိူဝ်လွႆသုင်သုင်ၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တီႈဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင် တီႈႁဝ်းၶႃႈယူႇၼႆႉ တီႈၼႂ်းမိူင်းၵဵင်းမႆႇၼႆႉ မၼ်းၶိုၼ်ႈယႂ်ႇမႂ်ႇသုင်ၼႃႇၶႃႈ၊ မၼ်းႁိူဝ်ႈႁိူင်းပိူင်းသႂ်ၼႃႇ။ ပေႃးၶဝ်တၢႆၼႆ ၶဝ်သမ်ႉႁဵတ်းႁိုဝ်ၼႆ ၶဝ်သမ်ႉဢဝ်ၵႂႃႇၽဝ်မိူၼ်ပိူၼ်ႈၶႃႈ။ ပေႃးတၢႆ ဢဝ်ၵႂႃႇၽဝ်မိူၼ်ပိူၼ်ႈၼေႃႈ။ ပေႃးၽဝ်ၼႆ ၶဝ်သမ်ႉဢဝ်လုပ်ႇမၼ်းၶႃႈ၊ ဢဝ်လုပ်ႇမၼ်းၼႆႉ ႁႂ်ႈသႂ်ႇၼႂ်းဢွမ်မၢၼ်ႇ ဢဝ်ၵႂႃႇလွင်ႈၼမ်ႉပၢင်ႇလၢႆႇၵေႃႈမီးၶႃႈဢေႃႈ။ ဢဝ်ၵႂႃႇလွင်ႈၼမ်ႉပၢင်ႇလၢႆႇ၊ ၼမ်ႉပၢင်ႇလၢႆႇၼႆႉ မၼ်းၵႂၢင်ႈၼႃႇၶႃႈလူး၊ ၵႂၢင်ႈသုတ်းသၢႆႁူသၢႆတႃ ဢမ်ႇႁၼ်တီႈတိုၵ်းလႆႈၶႃႈ။ ဢဝ်ၵႂႃႇလွင်ႈၼမ်ႉပၢင်ႇလၢႆႇၵေႃႈမီး။ မိူၼ်ၼင်ႇ ၸွမ်သိုၵ်းတီႈမိူင်းၶႄႇ ပိူၼ်ႈႁွင်ႉဝႃႈ ၵူၵ်းသုၼ်းၵူၼ်းၶဝ်ၼႆႉ ၸိုဝ်ႈဝႃႈ ၸဵဝ်ယီႉၼႆႉ မိူင်းတၢႆ ၼၼ်ႉၵေႃႈ ဢဝ်ၵႂႃႇလွင်ႈၼမ်ႉမိူၼ်ၵၼ်ၶႃႈၼေႃႈ။ ယဝ်ႉၵေႃႈ ထႅင်ႈၸုမ်းသမ်ႉ ပေႃးတၢႆယဝ်ႉ ၽဝ်မိူၼ်ပိူၼ်ႈၼႃႇ။ ပေႃးၽဝ်ၼႆ ၶဝ်ၶိုၼ်းဢဝ်လုပ်ႇၼၼ်ႉ ၶိုၼ်းသႂ်ႇဢွမ်ၶၢဝ်ၶၢဝ်ႁေ ဢဝ်ၵႂႃႇဝႆႉတီႈလွႆသုင်သုင်ၼႃႇ၊ ဢဝ်ၵႂႃႇၽင်ဝႆႉတီႈလွႆသုင်သုင် ၼၼ်ႉ လုၵ်ႈလၢၼ်ၶဝ်ၵေႃႈႁဵတ်းၼၼ်ၶႃႈ။ ၼႆႉပဵၼ်ၵၢပ်ႈပၢၼ်မိူဝ်ႈလဵဝ်ၼႆႉၶႃႈၼႃႇ၊ ၵၢပ်ႈပၢၼ်မိူဝ်ႈလဵဝ်ၼႆႉ တေႃႈလဵဝ်ၼႆႉၶႃႈ။ မိူဝ်ႈလဵဝ်ၼႆႉၶႃႈၼႃႇ ပေႃႈမႄႈပီႈၼွင်ႉၶဝ် သင်ဝႃႈ ပီႈၼွင်ႉတႆးႁဝ်း ပေႃးၶႂ်ႈထၢမ်ဝႃႈ သင်ဝႃႈလႆႈတၢႆႁေလႄႈ လႆႈၽဝ်ၵၼ်ၼၼ်ႉလူးၼႃႇ လႆႈတၢႆႁေလႆႈၽဝ်ၵၼ်ၼၼ်ႉၼႆ မၼ်းပဵၼ်ပႃႇႁဵဝ်ႈပိူၼ်ႈၽဝ်ၵၼ်ၼၼ်ႉၼႆ ပေႃးဝႃႈၽဝ်ယဝ်ႉၼႆၵေႃႈ ၵဵပ်းဢဝ်လုပ်ႇၼၼ်ႉၶႃႈ သႂ်ႇၼႂ်းဢွမ်ၶႅမ်ႉၶႅမ်ႉ ၽင်ၵၼ်ၼၼ်ႉၶႃႈၼႃႇ။ ၶႃႈမႃး သၼ်ယၢၼ်ႇမၼ်းဢွၼ်ႇ မၼ်းၸင်ႇတွၼ်ႈၶိုၼ်ႈ။ တႄႉ ႁဝ်းလႆႈပိုတ်ႇၶိူင်ႈၼႆႉ မီးၼႅတ်ႉ။ ပေႃးသၼ်ယၢၼ်ႇဢွၼ်ႇ မၼ်းၵေႃႈလႆႈၵိုတ်း။ ၵမ်းၶႃႈၼေႃႈ ပေႃႈမႄႈပီႈၼွင်ႉႁဝ်းၶႃႈ ယွၼ်း ႁဝ်းၶႃႈတေသိုပ်ႇ ဢၼ်ၶိူင်ႈႁဝ်းၶႃႈ ၵမ်းဢၼ်ၼိုင်ႈ ႁဝ်းၶႃႈတေသိုပ်ႇပိုတ်ႇသၢႆၼႅတ်ႉႁဝ်းၶႃႈ သၢႆဢိၼ်ႇထႃႇၼႅတ်ႉၼႃႇ ၵႂၢမ်းတႆးဝႃႈ ဢိၼ်ႇထႃႇၼႅတ်ႉၼေႃႈ။ တေႃႇသၢႆဢိၼ်ႇထႃႇၼႅတ်ႉၵမ်း။ ပီႈၼွင်ႉႁဝ်းၶႃႈ ယွၼ်း ဢေႃႈၶႃႈ ပဵၼ်ၸိူင်ႉၼၼ်ၶႃႈ။ ဢၼ်ၼႆႉ ၶႃႈလၢတ်ႈၼႄ ဢိတ်းဢွၼ်ႇၵူၺ်း။ ပေႃးပဵၼ်ဝူဝ်းတူဝ်ၵေႃႈ ဢဝ်ၶူၼ်ႁၢင်မၼ်း ယွပ်းၼႆ ၶႃႈမႃးလၢတ်ႈၼႄၼႆႉ။ ပေႃးဝႃႈ ႁူင်ၸုၺ်ႉၼႆႉ မၼ်းၵႂၢင်ႈၼႃႇ ၼႃႇ မၼ်းၵႂၢင်ႈၼႃႇ မၼ်းလိုၵ်ႉလမ်ႇၵမ်ႇၽီႇ မၼ်းၶႅမ်ႉတွၼ်း ပုၼ်ႈတႃႇႁဝ်းမႃးၵိူတ်ႇပဵၼ်ၵူၼ်း လႄႈ လႆႈႁဵတ်းႁႂ်ႈၽဝႁဝ်းၼႆႉ လီၶိုၼ်ႈ လီၶိုၼ်ႈ ၼႃႇ လီၶိုၼ်ႈၵူႈလွင်ႈၵူႈမဵဝ်း။ ၵူၺ်းၵႃႈ ႁဝ်းၶႃႈလူဝ်ႇလႆႈမီးပိင်ႇၺႃႇ လူဝ်ႇလႆႈမီးသတိဝီႇရိယ လူဝ်ႇလႆႈမီးတၢင်းၶတ်းၸႂ် ၼႃႇ လူဝ်ႇလႆႈမီးပိင်ႇၺႃႇၺၢၼ်ႇ ပွင်ႇၸႅင်ႈလႅင်းၸႂ် ၼႃႇ ပိင်ႇၺႃႇၺၢၼ်ႇ ပိင်ႇၺႃႇၺၢၼ်ႇ မီးသတိဝီႇရိယ ၼႃႇ ၵူႈမဵဝ်း ၵူႈလွင်ႈ ၵူႈပိူင်ပိူင် မၼ်းၸင်ႇတေၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ်လႆႈ။ ၵႂၢမ်းတႆးႁဝ်းပိူၼ်ႈဝႃႈ ယုမ်ႇသလႃႇ တၢႆငၢၼ်းငႃႇ၊ ဢမ်ႇယုမ်ႇသလႃႇ တၢႆငၢၼ်းငႃႇ။ ၵႂၢမ်းၶေႃႈၼႆႉၶႃႈ ပေႃးႁဝ်းတေႁဵတ်းသင် ႁဝ်းၵေႃႈလူဝ်ႇလႆႈ ထတ်းသၢင်တူၺ်း လဵပ်ႈႁဵၼ်းတူၺ်း ႁဵၼ်းႁူႉႁႂ်ႈပွင်ႇၸႅင်ႈလႅင်းၸႂ် ပွင်ႇၸႂ်လႅင်းၸႂ်တႄႉတႄႉဝႃႈဝႃႈ ၸင်ႇၵွႆႈႁပ်ႉမၼ်းႁဵတ်း။ ပေႃးႁဝ်းဢမ်ႇလႆႈမီးၵၢၼ်လဵပ်ႈႁဵၼ်း ဢမ်ႇႁူႉပွင်ႇၸႅင်ႈလႅင်းၸႂ်လီလီ ပိူၼ်ႈလၢတ်ႈသင်ၵေႃႈဢိုဝ်ႈ ပိူၼ်ႈလၢတ်ႈသင်ၵေႃႈဢိူဝ်ႈ ၸိူင်ႉၼၼ်ၼၼ်ႉ ဢမ်ႇမႅၼ်ႈမဵဝ်းမၼ်း ၸိူင်ႉၼၼ်လႄႈ မၼ်းမႅၼ်ႈ ၸိူင်ႉၼၼ်လႄႈ မၼ်းမႅၼ်ႈ။ ပိူၼ်ႈလၢတ်ႈသင်ၵေႃႈယဝ်ႉ ၵႂၢမ်းတႆးႁဝ်းပိူၼ်ႈဝႃႈ ပိူၼ်ႈလၢတ်ႈၸႃႉ ယႃႇၵိုင်ႉၵၢင်ႉၶီ၊ ပိူၼ်ႈလၢတ်ႈလီ ယႃႇၵိုင်ႉၵၢင်ႉယုမ်ႇ။ ၵႃႈပဵၼ်ၵူၼ်း ၵႃႈယုမ်ႇလႆႈၵေႃႈဢမ်ႇၸႂ်ႈ ၼႃႇ။ ယႃႇပေယုမ်ႇ ယႃႇပေဝႆႉၸႂ်တၢင်း ယႃႇပေဝၢင်းၸႂ်ၵူၼ်း ၼႃႇ။ ၵႂၢမ်းတႆးႁဝ်းပိူၼ်ႈဝႃႈၼၼ်။ သဵၼ်ႈတၢင်းဢၼ်ႁဝ်းၵႂႃႇၼၼ်ႉ ဢမ်ႇႁူႉဝႃႈတေမီးၽေးတီႈလႂ် တေမီးပၼ်ႁႃတီႈလႂ် တေမီးလွင်ႈတီႈလႂ်။ မိူဝ်ႈႁဝ်းၵႂႃႇတၢင်း ၵူႈယၢင်ႈ ၵူႈယၢင်ႈၼၼ်ႉ ႁဝ်းလူဝ်ႇလႆႈမီးသတိ ၼႃႇ။ ယႃႇဝႆႉၸႂ်တၢင်း သဵၼ်ႈတၢင်းႁိူဝ်းၼမ်ႉၵေႃႈလီ သဵၼ်ႈတၢင်းၾႆးၼိူဝ်လွႆၵေႃႈလီ သဵၼ်ႈတၢင်းပႆၵေႃႈလီ သဵၼ်ႈတၢင်းလူတ်ႉၵႃးၵေႃႈလီ ယႃႇဝႆႉၸႂ်တၢင်းၼႆဝႃႈ လူဝ်ႇလႆႈမီးသတိတႃႇသေႇ။ ယႃႇဝၢင်းၸႂ်ၵူၼ်း ယႃႇပေဝႆႉၸႂ်ၵူၼ်း။ ၵူၼ်းၼႆႉၵေႃႈ ႁၼ်တူဝ်ဢမ်ႇႁၼ်ၸႂ် လူဝ်ႇလႆႈမီးသတိဝီႇရိယလီလီ လူဝ်ႇလႆႈမီးၺၢၼ်ႇပိင်ႇၺႃႇလီလီ တႃႇတေယုမ်ႇၽႂ်ၵေႃႉလႂ်ၵေႃႉၼိုင်ႈ လွင်ႈလႂ်လွင်ႈၼိုင်ႈ မဵဝ်းလႂ်မဵဝ်းၼိုင်ႈ ႁဵတ်းၵၢၼ်သင်ၵေႃႈယဝ်ႉ လူဝ်ႇလႆႈမီးသတိဝီႇရိယ လူဝ်ႇလႆႈမီးၺၢၼ်ႇပိင်ႇၺႃႇ လူင်ႉလႅင်း ႁူႉတႄႉ ႁၼ်တႄႉ မႅၼ်ႈတႄႉ ၸႂ်ႈတႄႉ ထတ်းသၢင် လႄႈ ၸိုဝ်ႈၸႂ်ႈ ၸင်ႇၵွႆႈ ႁဵတ်းၵႂႃႇ ပဵၼ်တွၼ်ႈ ပဵၼ်တွၼ်ႈ ၼႃႇ။ ႁဵတ်းၵႂႃႇ ၵမ်းမဵဝ်း ၵမ်းမဵဝ်း။ ပေႃးႁဵတ်းၸိူင်ႉၼၼ်ၸိုင် ၵၢၼ်ၶိုၼ်ႈယႂ်ႇမႂ်ႇသုင်ၵေႃႈ တေၵွႆးၵွႆးၶိုၼ်ႈၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ ပေႃႈမႄႈပီႈၼွင်ႉၶဝ်။ မိူဝ်ႈလဵဝ်ၼႆႉၼႃႇ ၵမ်းၼႆႉ မႃးယဝ်ႉ လဵၵ်ႉငၢမ်း 656၊ 665 ၽိတ်ႈမွၵ်ႇ သြႃႇၸိၼ်းသႄႇႁဝ်းၶႃႈ ၶဝ်ႈမႃးၼႂ်းလၢႆးၵၢၼ်ၶႃႈ။ ၶဝ်ႈမႃးၼႂ်းလၢႆးၵၢၼ် မႃးဢုပ်ႇမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ ၶူးမိူင်းလီ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပီႈပီႈၼွင်ႉၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းၼွင်ႉၶဝ် တင်းမူတ်းတင်းသဵင်ႈၶႃႈ။ ၶူးမိူင်းလီ သိုပ်ႇၵႂႃႇထၢမ်လႄႈၶႃႈ။ ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ် သြႃႇၸိၼ်းသႄႇၼႃႇၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 12 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 7 မူင်းထိုင် 9 မူင်းၶႃႈ ပေႃႈမႄႈပီႈၼွင်ႉၶဝ်။ ယၢမ်းၵၢင်ၶမ်ႈ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၼႃႇၶႃႈ။ ႁူဝ်ၶေႃႈၵႂၢမ်းထၢမ်ၶေႃႈထီႉၼိုင်ႈ ၶေႃႈထၢမ်ၶေႃႈထီႉၼိုင်ႈ ထၢမ်ဝႃႈ မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်းဢီႈသင်လၢႆလၢႆၶႃႈ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼၼ်ႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ပႆႇတၢင်ႇသိၼ်သေ ပိူၼ်ႈႁွင်ႉဝႃႈ ပဵၼ်ဝၼ်းတူဝ်သတ်းလိင်းၶႃႈ။ ၵွပ်ႈၼၼ် လိင်းၼႆႉ ဢမ်ႇမႅၼ်ႈၵၼ်တင်းသိူဝ်ၶႃႈ။ ၽႂ်ၵိူတ်ႇပီသိူဝ် လိူၼ်သိူဝ် ဝၼ်းသိူဝ် ယၢမ်းသိူဝ် လူဝ်ႇလႆႈဝႆႉသတိ ၼႂ်းၵၢၼ်ဢွၵ်ႇဝႃႈႁႃၵိၼ် ဢွၵ်ႇၶၢဝ်းတၢင်း ၶၢဝ်းတၢင်းၵႆၸမ် လွင်ႈၵၢၼ်ပၢႆးမၢၵ်ႈမီး ၵၢၼ်ႁဵတ်းၵၢၼ်သၢင်ႈ ၶိုင်ပွင် ၽဝၸၢတ်ႈပၢၼ်ၸဝ်ႈၵဝ်ႇ ၵူႈလွင်ႈလွင်ႈ လူဝ်ႇလႆႈဝႆႉသတိ ပဵၼ်ၼမ်လွင်ႈ ၼႂ်းဝၼ်းၼိုင်ႈ ၸိူင်ႉၼၼ်ၶႃႈဢေႃႈ။ ၶႃႈ ၶေႃႈထၢမ်ၶေႃႈထီႉသွင်ၶႃႈ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈဢီႈသင်ၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ပႆႇတၢင်ႇသိၼ်သေ ႁဝ်းပိူၼ်ႈႁွင်ႉဝႃႈ ပဵၼ်ဝၼ်းထၢတ်ႈၾႆးယႂ်ႇၶႃႈ။ ဝၼ်းထၢတ်ႈၾႆးယႂ်ႇၼႆႉ တေပဵၼ်ၸိူင်ႉႁိုဝ်ၼႆၵေႃႈ တေပဵၼ်ဝၼ်းဢၼ်တီႈ ႁဝ်းယူႇတီႈလႂ်ၵေႃႈတေ ပိူၼ်ႈႁွင်ႉဝႃႈ ဢူပ်းဢုၼ်ႇ ၼႂ်းၵႂၢမ်းထႆးဢႃႈ ၵႂၢမ်းတႆးတေဝႃႈႁိုဝ်လႃႇ မၼ်းမိူၼ်ၼင်ႇသၢႆလႅတ်ႇႁိူဝ်ႈၼၼ်ႉၼႃႇ မိူၼ်ႁဝ်းၵတ်းၼႆႉ မၼ်းယႃႉသၢႆလႅတ်ႇႁိူဝ်ႈၼၼ်ႉၼႃႇ ၼၼ်ႉၼႃႇ ဢၼ်တေဝႃႈၸိုဝ်ႈ ပျေႃႇၸႂ်သိူဝ်းၸႂ် တေပဵၼ်ဝၼ်းတီႈၵူၼ်းပျေႃႇသိူဝ်းၸႂ်လိုၵ်ႉလိုၵ်ႉၼႃႇၶႃႈ ပဵၼ်ဝၼ်းတီႈၵူၼ်းယူႇယူႇၵေႃႈ ပျေႃႇၸႂ်သိူဝ်းၸႂ်ၼၼ်ႉ ပျေႃႇၸႂ်သိူဝ်းၸႂ် ဝႃႈၼၼ်ၵေႃႈလႆႈၼေႃႈ။ ပေႃးၵႂၢမ်းထႆးၵေႃႈ ဢူပ်းဢုၼ်ႇၼႃႇ ၼႂ်းဝၼ်းၽုၵ်ႈၼႆႉ ပဵၼ်ဝၼ်းထၢတ်ႈၾႆးယႂ်ႇၶႃႈ ၼႃႇႁႃႉ။ ၸဝ်ႈၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉသၢမ်ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ။ ပေႃးၵူၼ်းၸိူဝ်းထၢတ်ႈၸႂ်တူၵ်း ႁႅင်းၸႂ်တူၵ်း ဢမ်ႇၼၼ်ၵေႃႈ ၵူၼ်းၸိူဝ်းပၢႆးယူႇလီယုပ်ႈယွမ်း ၸိူဝ်းၼၼ်ႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းသီလႅင် သီၶွင်ႇ လႄႈၵေႃႈ သီၵမ်ႇမွၵ်ႇမၢၵ်ႇၶိူဝ်ၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉသီႇၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၽီသၢင်သတ်းၵူၼ်းႁၵ်ႉႁဝ်း မီးမဵတ်ႉတႃႇတီႈႁဝ်းၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ထုၵ်ႇလီသႂ်ႇသိူဝ်ႈၶူဝ်းသီလိူင် သီၵေႃႇၾီႇ ယဝ်ႉၵေႃႈ သီသူမ်ႈမၢၵ်ႇၸွၵ်း ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉႁႃႈၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၵႃႉဢွင်ႇၶၢႆမၢၼ် မီးသုၼ်ႇမီးလၢပ်ႈ ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ထုၵ်ႇလီသႂ်ႇသိူဝ်ႈၶူဝ်း ဢၼ်ပဵၼ်သီသူမ်ႈ သီၾႃႉ ယဝ်ႉၵေႃႈ တင်းသီလမ်ၼႆၶႃႈ။ ဢေႃႈၶႃႈ ၶေႃႈထၢမ်ၶေႃႈထီႉႁူၵ်းၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ်ၶႃႈ ပေႃးၶႂ်ႈၽီသၢင်သတ်းၵူၼ်းႁၵ်ႉႁဝ်း မီးမဵတ်ႉတႃႇတီႈႁဝ်းၼႆၶႃႈ။ ဢေႃႈၶႃႈ ၸဵင်ႇၸၢၼ်းဝၼ်းတူၵ်းသိုဝ်ႈသိုဝ်ႈၼႆၶႃႈဢေႃႈ။ ဢဝ်ၶႃႈ သိုပ်ႇၶေႃႈထၢမ် ၶေႃႈထီႉၸဵတ်းၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်းၵႂႃႇတၢင်းလႂ်ၶႃႈ။ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် မီးသုၼ်ႇမီးလၢပ်ႈ ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၼႃႇၶႃႈ။ ဢေႃႈၶႃႈ ထုၵ်ႇလီၵႂႃႇတၢင်းတူၵ်းသိုဝ်ႈသိုဝ်ႈၼႆၶႃႈ။ ဢေႃႈ။ သိုပ်ႇၶေႃႈထၢမ် ၶေႃႈထီႉပႅတ်ႇၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇလီလႄႈ ပၼ်ၽွၼ်းလီပုၼ်ႈတႃႇတူဝ်ႁဝ်းၶႃႈၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ပႄႇတၢင်ႇသိၼ်ႇသႄႇ ပိူၼ်ႈႁွင်ႉဝႃႈပဵၼ်ဝၼ်းသဵင်ႈ။ သဵင်ႈဢၼ်ဝႃႈၼၼ်ႉ တီႈပွင်ႇမၼ်းပွင်ႇဝႃႈ ဢွင်ႇမၢၼ်ၼႃႇ ဢွင်ႇမၢၼ် ၵၢၼ်ဢွင်ႇမၢၼ်တင်းသဵင်ႈၼႃႇ။ မိူဝ်ႈၼႂ်းဝၼ်းၽုၵ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းသဵင်ႈၼႆႉ ပဵၼ်ဝၼ်းဢၼ်မီးၽွၼ်းလီ ႁဵတ်းၵၢၼ်ၵူႈမဵဝ်းၵေႃႈတေ မိူၼ်ၼင်ႇၸႂ်ႁဝ်း ပရႃႇထၼႃႇသူးတွင်းဢဝ် ဢမ်ႇဝႃႈတေပဵၼ်ဢထိထၢၼ်ႇ ၼင်ႈသမႃႇထိဢဝ် ၼင်ႈၽႃႇဝၼႃႇဢဝ်သမႃႇထိၵေႃႈ တေလႆႈတြႃးဢၼ်ၸၼ်ႉသုင်။ ယဝ်ႉၵေႃႈ ၼႂ်းၵၢၼ်တီႈႁဝ်းၶဝ်ႈလဵပ်ႈႁဵၼ်း လွၵ်းလၢႆးပၢႆးဝူၼ်ႉပၢႆးပိၺ်ႇၺႃႇၵေႃႈ တေႁၼ်ၼမ်ႉတွၼ်းၽွၼ်းလီမၼ်း တေလႆႈႁူႉဢၵျူဝ်းမၼ်း။ ၼႂ်းၵၢၼ်တီႈတႅင်ႇငၢၼ်းမင်ႇၵလႃႇသွင်ႇၵေႃႈ ပဵၼ်လွင်ႈလီ။ ၼႂ်းၵၢၼ်ဢွၵ်ႇသိုၵ်းဢွၵ်ႇပၢင်တိုၵ်း ၽႂ်တႄႇတၢင်းၵေႃႈမၼ်းပႄႉ။ ယဝ်ႉၵေႃႈ ၼႂ်းၵၢၼ်တီႈႁႃသလႃႇတင်းသဵင်ႈၵေႃႈ ပဵၼ်လွင်ႈလီတႃႇဝၼ်းၼိုင်ႈ။ ႁႃမေႃၵေႃႈလီ ဢွၵ်ႇၶၢဝ်းတၢင်းၵႆၵေႃႈလီၼႃႇ။ ၼႂ်းၵၢၼ်တီႈယၢႆႉတီႈယူႇတီႈၵိၼ် ၼမ်ႉလိၼ်လိၼ်ၽႃ ၶၢႆႉႁွင်ႈ ၶၢႆႉႁေႃ ၶၢႆႉတီႈယူႇတီႈၼွၼ်း ၶၢႆႉၼႂ်းဝၼ်းၽုၵ်ႈၵေႃႈလီၶႃႈ။ ယဝ်ႉၵေႃႈ ၼႂ်းၵၢၼ်တီႈတေၶဝ်ႈႁပ်ႉတမ်ႇၼႅင်ႇ ၶဝ်ႈႁပ်ႉၸၼ်ႉထၢၼ်ႈ ႁပ်ႉယႃႇထူး ႁပ်ႉပွႆႉ ၼႂ်းဝၼ်းမိူဝ်ႈၽုၵ်ႈၵေႃႈ ပဵၼ်ဝၼ်းဢၼ်လီတႄႉတႄႉ ဢမ်ႇပႄႉတၢင်ႇဝၼ်းၼႆၶႃႈၼေႃႈ။ လီတႄႉတႄႉၼႃႇ ဢမ်ႇၵၢၼ်ႉတၢင်ႇဝၼ်းၼႆၶႃႈၼေႃႈ။ ၼႂ်းဝၼ်းၽုၵ်ႈၼၼ်ႉ ၼႂ်းၵၢၼ်တီႈတေတႅင်ႇငၢၼ်း သဵင်ႈၵႃႈၵေႃႈ ၼႂ်းၵၢၼ်တီႈတေပိုတ်ႇသႅင်ႇပိုတ်ႇလၢၼ်ႉၵေႃႈ ပဵၼ်လွင်ႈလီၶႃႈ။ ၼႂ်းၵၢၼ်တီႈတေႁဵတ်းပၢင်လဵင်ႉၵၼ် ၸတ်းလဵင်ႉၵၼ်ၼႆၵေႃႈ ပဵၼ်လွင်ႈလီၶႃႈၼႃႇ။ လိူဝ်သေႁပ်ႉတမ်ႇၼႅင်ႇၵေႃႈ ၼႂ်းဝၼ်းၽုၵ်ႈၼၼ်ႉ ဝႆႈၸဝ်ႈဝၢၼ်ႈၸဝ်ႈမိူင်း ဝႆႈတေႇဝပုတ်ႉတေႇဝရႃး ဝႆႈၶဵင်ႇသၢင်ႇပုတ်ႈ တိူင်ႇၽႃႉဝၢၼ်ႈၽီ ဝၼ်းပိူၼ်ႈႁွင်ႉဝူင်းသူင် ဝၼ်းၼၼ်ႉၵေႃႈ ပဵၼ်လွင်ႈလီၶႃႈၼေႃႈ။ ယူတ်းယႃယေႃးၵႃႇ ၵူႈလွင်ႈလွင်ႈၵေႃႈ ပဵၼ်လွင်ႈလီၶႃႈ ၼႂ်းဝၼ်းၽုၵ်ႈ။ ဢမ်ႇၼၼ်ၵေႃႈ မႄးႁေႃမႄးႁိူၼ်း မႄးလူတ်ႉမႄးၵႃး သူၸဝ်ႈလုမ်းလႃး ႁေႃႁိူၼ်းလူတ်ႉၵႃးၵေႃႈ တေပဵၼ်လွင်ႈလီၶႃႈ။ ၼႂ်းၵၢၼ်တီႈတေၼႃႇ တင်ႈတဵင်းၼႃႇ တင်ႈၵူႇၼႃႇ သိုဝ်ႉၵူႇၶဝ်ႈႁိူၼ်းၵေႃႈ ပဵၼ်လွင်ႈလီၶႃႈ။ ၼႂ်းၵၢၼ်တီႈတေၽင်သူပ်း ၽင်ႁူၵ်း ၽင်ႁႄႈ ၽင်ၵူၼ်းတၢႆ ၽဝ်ၽီၵူၼ်းတၢႆၵေႃႈလႆႈၶႃႈ။ ယဝ်ႉၵေႃႈ ၼႂ်းၵၢၼ်တီႈတေလူင်းၶေႃႈမၢႆမၵ်းမၼ်ႈ ၶေႃႈမၼ်ႈၵႅၼ်ႇၵၼ် ဢၼ်ပိူၼ်ႈႁွင်ႉဝႃႈ သဵၼ်းသၼ်ယႃးၼၼ်ႉၵေႃႈလႆႈၶႃႈၼေႃႈ။ ၼႂ်းၵၢၼ်တီႈတင်ႈသဝ်ဢဵၵ်ႇ ပူၵ်းသဝ်ၸွမ် ပိုတ်ႇၼႃႈၼင်လိၼ်မိူင်း ၶုတ်းလိၼ် ၽုၵ်ႇသွမ်ႈတူၼ်ႈမႆႉတင်းသဵင်ႈၵေႃႈ ပဵၼ်လွင်ႈလီလွၼ်ႉလွၼ်ႉၶႃႈ ၼႂ်းဝၼ်းၽုၵ်ႈၼၼ်ႉၶႃႈ။ ႁဵတ်းလႆႈသဵင်ႈသဵင်ႈၶႃႈ ဢၼ်ဝႃႈမႃးၼႆႉၶႃႈၼေႃႈ။ မႂ်ႇသုင်ၶႃႈ။ ဢဝ်ၶႃႈ သိုပ်ႇၶေႃႈထၢမ် ၶေႃႈထီႉၵဝ်ႈၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးသင်လၢႆလၢႆၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉၼႆ မီးယူႇလွင်ႈလဵဝ်ၵူၺ်းၶႃႈ။ ၵွပ်ႈပိူဝ်ႈမၼ်းပဵၼ်ဝၼ်းမင်ႇၵလႃႇၼႆၼႆႉ လွင်ႈဢၼ်ဢမ်ႇမင်ႇၵလႃႇၼႆႉ ဢမ်ႇထုၵ်ႇလီႁဵတ်း။ လွင်ႈဢၼ်ဢမ်ႇမင်ႇၵလႃႇၼၼ်ႉ မီးလွင်ႈသင်ၶႃႈလႃႇ။ လွင်ႈဢၼ်ပေႃႇမႃးပဵၼ်ဢမုတြႃး ဢၼ်ပိူၼ်ႈႁွင်ႉဝႃႈ ၶတီႇၶႂၢမ်းၼႃႇ။ ပေႃးဝႃႈမီးမႃး ဢမုတြႃးၼႆ ပဵၼ်ၶတီႇၶႂၢမ်းမႃးၼႆ ႁဝ်းတေၵၢၼ်ႉပိူၼ်ႈၼႃႇ။ ၼႂ်းဝၼ်းမိူဝ်ႈၽုၵ်ႈၼႆႉ ဢမ်ႇထုၵ်ႇလီမီးၶတီႇၶႂၢမ်း ဢၼ်ပိူၼ်ႈႁွင်ႉဝႃႈ ဢမုတြႃးၼႆၼၼ်ႉၶႃႈဢေႃႈ။ ၸိူင်ႉၼၼ်ၶႃႈ။ ဢေႃႈၶႃႈ သိုပ်ႇၶေႃႈထၢမ် ၶေႃႈထီႉ 10 ၶႃႈ။ ထၢမ်ပုၼ်ႈတႃႇၼၢင်းယိင်း ၽူႈယိင်းၸိူဝ်းပႃးတွင်ႉပႃးသၼ်ႇထေႇ မႄႈမၢၼ်းၶဝ် လူဝ်ႇလႆႈသတိဝီႇရိယ ၼႂ်းဝၼ်းမိူဝ်ႈၽုၵ်ႈ မီးတီႈလႂ်လၢႆလၢႆၶႃႈ။ ဢေႃႈၶႃႈ ၸႃႉမႄႈမၢၼ်းၶဝ်ၼႃႇ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ လူဝ်ႇလႆႈဝႆႉသတိၼႆႉ ဢၼ်ပဵၼ်ၵူဝ်ႇတွင်ႇ တီႈလပ်းသိင်ႇတင်းသဵင်ႈၼႃႇ တီႈမိုတ်ႈတင်းသဵင်ႈ တီႈၵဵပ်းၶူဝ်းၶွင်တင်းသဵင်ႈ ႁွင်ႈလပ်းသိင်ႇတင်းသဵင်ႈၼႃႇ တီႈလပ်းသိင်ႇလပ်းသိင်ႇ မိုတ်ႈမိုတ်ႈၼႃႇ တင်းသဵင်ႈၼႃႇ ဢမ်ႇလီၶဝ်ႈၵႂႃႇၵႄႈ ဢမ်ႇလီၶဝ်ႈၵႂႃႇၵဵပ်းၶူဝ်းၵဵပ်းၶွင်တိူဝ်ႉ ဢမ်ႇလီၵႂႃႇၶဝ်ႈၼႂ်းတီႈႁွင်ႈၵဵပ်းၶူဝ်းၶွင် ႁွင်ႈၵူဝ်ႇတွင်ႇတင်းသဵင်ႈ တီႈၵူဝ်ႇတွင်ႇတင်းသဵင်ႈ ဢမ်ႇလီၵႂႃႇ ဢမ်ႇလီၵႂႃႇၸူး။ သွင်မႃး ႁွင်ႈၼွၼ်း ဢွင်ႈတီႈဢၼ်ႁဝ်းဢမ်ႇယၢမ်ႈၼင်ႈယၢမ်ႈၼွၼ်း ၼိူဝ်မၼ်းၼၼ်ႉ ၼႂ်းမၼ်းၼၼ်ႉ ယႃႇပေၵႂႃႇယူႇ ၵႂႃႇၼင်ႈ ၵႂႃႇၼွၼ်း ၵႂႃႇၵိၼ် ၵႂႃႇလဵၼ်ႈၼႃႇ တေဢမ်ႇပဵၼ်ၽွၼ်းလီၼႃႇ။ ပေႃးဝႄႈလႆႈဢၼ်ၵူဝ်ႇတွင်ႇလႄႈတင်း ႁွင်ႈၼွၼ်း ဢၼ်တီႈႁဝ်းဢမ်ႇတွၼ်ႉယၢမ်ႈၼွၼ်းၸွမ်းၼၼ်ႉၼႆၵေႃႈ တေပဵၼ်လွင်ႈလီတႃႇမႄႈမၢၼ်းၶဝ်ၶႃႈ ၼႂ်းဝၼ်းၽုၵ်ႈၼၼ်ႉ ဝႄႈႁႂ်ႈလႆႈၶႃႈၼေႃႈ။ ဢေႃႈၶႃႈ ၼႆႉပဵၼ်ၵႂၢမ်းထၢမ် 10 ၶေႃႈ တီႈၼႂ်းလၢႆးၵၢၼ်သြႃႇသိၼ်းသႄႇ လႆႈတွၼ်ႈပၼ် ပေႃႈမႄႈပီႈၼွင်ႉ တႆးၵေႃႉၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း ၵူႈဝၼ်းၵူႈဝၼ်းၼၼ်ႉၶႃႈ။ ႁဝ်းၶႃႈထၢမ် 10 ၶေႃႈ ထၢမ်ပုၼ်ႈတႃႇမိူဝ်ႈၼႆႉ ဢုပ်ႇမိူဝ်ႈၼႆႉ လၢတ်ႈမိူဝ်ႈၼႆႉ ၵူၺ်းၵႃႈ တႃႇၸႂ်ႉတိုဝ်းၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပေႃႈမႄႈပီႈၼွင်ႉၶဝ် ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ တေၵႂႃႇတၢင်းလႂ် ႁႂ်ႈမီးလၢပ်ႈ၊ တေၵႂႃႇတၢင်းလႂ် ႁႂ်ႈမဵတ်ႉတႃႇလီ ၽီႁၵ်ႉၵူၼ်းႁၵ်ႉ၊ တေၵႂႃႇတၢင်းလႂ် ႁႂ်ႈၵႃႉၶၢႆလီ ၼႆၼႆႉ တူၺ်းသေ တေႁဵတ်းၵႂႃႇၸွမ်း ဝၼ်းလႂ်ဝၼ်းၼၼ်ႉၶႃႈၼေႃႈ။ ၼႆႉပဵၼ်လွင်ႈလီၶႃႈ ပေႃႈမႄႈပီႈၼွင်ႉၶဝ် သင်ဝႃႈမီးတၢင်းလူဝ်ႇလႄႈထုၵ်ႇၸႂ်ၼႆၵေႃႈ ပေႃးယုမ်ႇယမ် ပေႃး ဝူၼ်ႉဝႃႈ မီးၽွၼ်းလီ မီးဢၵျူဝ်းၼႆၵေႃႈ ၵူတ်းသျႄးပၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ သိုပ်ႇသေၼႆႉၵေႃႈ ထွမ်ႇသြႃႇၸိၼ်းသႄႇ တေဢုပ်ႇလွင်ႈ 12 တူဝ်သတ်း လႆႈၼႂ်းပီလႂ်ပဵၼ်ပီႁင်ၼႃႇ ပီၼူပဵၼ်ၸိူင်ႉႁိုဝ်ၼႆ ၼႂ်းၶမ်ႈၼႆႉၵေႃႈ ထွမ်ႇငိၼ်းၸွမ်းၵၼ်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ သိၼ်သႄႇလႆႈႁၢင်ႈႁႅၼ်း လွင်ႈ 12 တူဝ်သတ်းမႃး တဵမ်တဵမ်ထူၼ်ႈထူၼ်ႈၶႃႈ။ မိူၼ်မိူဝ်ႈတီႈပူၼ်ႉမႃးလၢႆဝၼ်းၵေႃႈ ပဵၼ် ႁဝ်းသိၼ်သႄႇလႆႈလၢတ်ႈလွင်ႈ ပႅတ်ႇၼႃႈမိူင်း ပႃးၸႂ်ႁိူၼ်း တႃႇၼႂ်းပီ 2020 လၢတ်ႈဝၼ်းလႂ်ၼိုင်ႈၼႃႈမိူင်း ယဝ်ႉၵေႃႈ ဝၼ်းလိုၼ်းသုတ်းမႃးၵေႃႈ ႁူမ်ႈၸူး တင်းပႅတ်ႇၼႃႈမိူင်း ပႃးၸႂ်ႁိူၼ်း။ ဢၼ်ၼႆႉၵေႃႈ ၼင်ႇၼၼ်ၶႃႈ။ သိၼ်သႄႇတေလၢတ်ႈဝၼ်းလႂ်ၼိုင်ႈတူဝ်သတ်း ၼႂ်း 12 တူဝ်သတ်းၼႆႉ ပေႃးဝၢႆးလိုၼ်းသုတ်းမႃး သိၼ်သႄႇၵေႃႈတေႁူမ်ႈၸူးတင်း 12 တူဝ်သတ်း တေလၢတ်ႈဝၼ်းၼိုင်ႈ ၼႆၼေႃႈ။ ၵေႃႈသိၼ်သႄႇၵေႃႈလႆႈႁၢင်ႈႁႅၼ်းဢဝ်ၶေႃႈမုၼ်း ႁၢင်ႈႁႅၼ်းဢဝ် လွၼ်ႉၵႂၢမ်း ဢၼ်ၶိုၵ်ႉ ဢၼ်လိုၵ်ႉ ဢၼ်လမ်ႇ ဢၼ်ၶႅမ်ႉ ဢၼ်လီလီၼၼ်ႉ မႃးၽၢၵ်ႇ မႃးတွၼ်ႈသူၸဝ်ႈ ဢွၼ်ၵၼ်ထွမ်ႇငိၼ်းၸွမ်းၵၼ်ၶႃႈၼေႃႈ။ မိူဝ်ႈဝႃးလႆႈလၢတ်ႈတူဝ်သတ်းဢၼ်ပဵၼ်ၼူၵႂႃႇ ၵူၺ်းၵႃႈ လႆႈလၢတ်ႈဢၼ်တီႈၵႅပ်ႈမၼ်း လႆႈလၢတ်ႈဢၼ်သိၼ်သႄႇႁၢင်ႈႁႅၼ်းဝႆႉ တႃႇတေဢဝ်ႁူမ်ႈၸူး တႃႇ 12 တူဝ်သတ်းၼၼ်ႉ။ မိူဝ်ႈၼႆႉ သိၼ်သႄႇၵေႃႈတေလၢတ်ႈတူဝ်သတ်းၼူၶိုၼ်းယူႇ ၵူၺ်းၵႃႈ တေလၢတ်ႈဢၼ်တီႈ ဢၼ်ၵၢင်မၼ်း တေလၢတ်ႈဢၼ်တီႈ လွၼ်ႉမွၼ်းမၼ်း တေလၢတ်ႈဢၼ်သမ်ၶၼ်းသမ်ၶၼ်းမၼ်းၼႃႇ တေလၢတ်ႈဢၼ်လမ်ႇလွင်ႈလမ်ႇလွင်ႈမၼ်းၼႃႇ။ သူၸဝ်ႈထွမ်ႇငိၼ်းလီလီၶႃႈၼႃႇ။ သိၼ်သႄႇဢမ်ႇ လွင်ႈ 12 တူဝ်သတ်း ဢၼ်လမ်ႇလွင်ႈ ဢၼ်လိုၵ်ႉလမ်ႇၵမ်ႇၽီႇၸိူဝ်းၼႆႉ ဢၼ်ၶႅမ်ႉၶႅမ်ႉၸိူဝ်းၼႆႉ သိၼ်သႄႇဢမ်ႇတွၼ်ႉလၢတ်ႈတီႈလႂ်သေၵမ်းတိူဝ်ႉၶႃႈ။ ၼႂ်းလၢႆးၵၢၼ်ၼႆႉၵေႃႈ သိၼ်သႄႇဢမ်ႇတွၼ်ႉလၢတ်ႈၸိူဝ်းၼႆႉသေပွၵ်ႈၶႃႈ။ ဢၼ်သိၼ်သႄႇတိုၵ်ႉတေလၢတ်ႈၼႆႉ ပေႃးၼၼ်ၼႃႇ ၶဝ်တင်း 12 ဝၼ်းၼႆႉ ဝီႇတီႇဢူဝ်ႇ 12 ႁူဝ်ၼႆႉ တေႁႃၵႃႈၶၼ်မၼ်း ဢမ်ႇႁူႉတေဢဝ်ၵႃႈၶၼ်ႁႂ်ႈမႃးတႅၵ်ႈ ၵွပ်ႈပိူဝ်ႈၵႃႈၶၼ်မၼ်းသုင်ၼႃႇယႂ်ႇၼႃႇ ၵွပ်ႈပိူဝ်ႈဢမ်ႇႁႃထွမ်ႇငိၼ်းလႆႈတင်းလၢႆၶႃႈ။ ၵေႃႈသိၼ်သႄႇဢမ်ႇယၢမ်ႈလၢတ်ႈသေပွၵ်ႈ သိၼ်သႄႇတေမႃးလၢတ်ႈၵႃႈၼႆႉ။ ဝၢႆးသေသိၼ်သႄႇလၢတ်ႈလွင်ႈ 12 တူဝ်သတ်းယဝ်ႉၵေႃႈ သိၼ်သႄႇတေႁႂ်ႈ သိၼ်သႄႇတေတူၺ်း ပေႇတၢင်ႇပၼ်ၾရီးသၢမ်ၵေႃႉၶႃႈၼေႃႈ။ ၶိုဝ်းတေထူဝ်းၶဝ်ႈမႃး မၢႆၾူၼ်းၶူးမိူင်းလီၼႆႉၶႃႈ။ တေတူၺ်းပၼ်သၢမ်ၵေႃႉဝႆႉ။ သၢမ်ၵေႃႉၼႆႉ တေမီးၶၢဝ်းယၢမ်း မိူၼ်မိူဝ်ႈဝႃးၼၼ်ႉၼႃႇ ပေႃးသိၼ်သႄႇၼပ်ႉ ၼိုင်ႈ သွင် သၢမ် ၼႆ ပေႃးထိုင်တီႈသိၼ်သႄႇမၵ်းမၼ်ႈယဝ်ႉၵေႃႈ ပေႃးဢမ်ႇမီးၽႂ်ထူဝ်းမႃး သိၼ်သႄႇဢွၵ်ႇလၢႆးၵၢၼ်။ ၵေႃႈပေႃးမီးထူဝ်းၶဝ်ႈမႃး သိၼ်သႄႇတေႁပ်ႉတႃႇသၢမ်ၵေႃႉ။ ၼႂ်းသၢမ်ၵေႃႉၼႆႉ တေလႆႈႁူႉၵႂႃႇဝႃႈ ပဵၼ်ၵူၼ်းထၢတ်ႈသင် ပီတူဝ်သတ်း လိူၼ်တူဝ်သတ်း ဝၼ်းလႄႈယၢမ်းတူဝ်သတ်းသင် ထုၵ်ႇလႆႈသွင်ႇတူဝ်သတ်းသင် တေမီးဢၵျူဝ်းၸိူင်ႉႁိုဝ်ၼႆ တေလႆႈႁူႉဢၼ်ၼႆႉ။ ပေႃးၼၼ် သူၸဝ်ႈႁၢင်ႈႁႅၼ်းဝႆႉ တႃႇတီႈတေထူဝ်းၶဝ်ႈမႃး။ ဢၼ်သူၸဝ်ႈလူဝ်ႇႁၢင်ႈႁႅၼ်းဝႆႉ ၶေႃႈမုၼ်းမၼ်းၼၼ်ႉ တေပဵၼ်ပီၵိူတ်ႇသူၸဝ်ႈ လိူၼ်ၵိူတ်ႇ ဝၼ်းၵိူတ်ႇ ယဝ်ႉၵေႃႈ ၶၢဝ်းယၢမ်းၵိူတ်ႇသူၸဝ်ႈ ႁႂ်ႈမၼ်းတဵမ်တဵမ်ထူၼ်ႈထူၼ်ႈၼႃႇ။ ယဝ်ႉၸင်ႇၵွႆႈၶိုၼ်းသိုပ်ႇၶဝ်ႈမႃး။ တွင်းၽၢႆႇတႆးၵေႃႈ လၢတ်ႈၽၢႆႇတႆး၊ တွင်းၽၢႆႇဢင်းၵိတ်ႉၵေႃႈ လၢတ်ႈၽၢႆႇဢင်းၵိတ်ႉၼႃႇ။ ၵူၺ်းပေႃးဢမ်ႇတွင်းႁေၽၢႆႇတႄႉ ႁဝ်းသိၼ်သႄႇၵေႃႈ ဢမ်ႇၸၢင်ႈၸွမ်းၶႃႈၼေႃႈ။ ၵွပ်ႈပိူဝ်ႈ ပေႇတၢင်ႇႁႃထၢတ်ႈၼႆႉ လူဝ်ႇဢဝ်ဝၼ်းလိူၼ်ပီၵိူတ်ႇမႃးၸႅတ်ႈ။ ဢဝ်လႃႈ ႁဝ်းမႃးတူၺ်းၶႃႈ ၼႂ်းပီ 2020 ၼၼ်ႉၼႃႇ မိူၼ်တီႈႁဝ်းႁူႉၵၼ်ၼေႃႈ ပဵၼ်ပီၼူဢႃႈ။ ႁႅင်းထၢတ်ႈၼႆႉ ၶဝ်ႈမႃးတႄႇမိူဝ်ႈဝႃးမိူဝ်ႈသိုၼ်းၼႆႉ ၶဝ်ႈမႃးလႆႈဝၼ်းသွင်ဝၼ်းၼႆႉ။ ၵွပ်ႈၼၼ်ၼႆႉ ပဵၼ်ပီၼူၶမ်း။ ယၢင်ႇဝႃႈ ပီၼူၶမ်းၼႆႉ တၢင်းၼိူဝ်ပဵၼ်ထၢတ်ႈၶမ်း တၢင်းတႂ်ႈသမ်ႉပဵၼ်ၼူ ပိူၼ်ႈႁွင်ႉပီၼူၶမ်း။ ထၢတ်ႈၶမ်းၼႆႉ ပဵၼ်ထၢတ်ႈၶမ်း တီႈႁဵတ်းသင်ၵေႃႈ ပျႃးႁၼ်ႁၼ်ၼႃႇ ႁဵတ်းၸႅင်ႈၸႅင်ႈလႅင်းလႅင်း။ သမ်ႉထၢတ်ႈၶမ်းသမ်ႉပဵၼ်ထၢတ်ႈမႄႈၶွင်ၼမ်ႉၼႃႇ ၼူသမ်ႉပဵၼ်ၼူၼမ်ႉ။ ၵွပ်ႈၼၼ်ၼႆႉ ဢၼ်ႁဵတ်းၸႅင်ႈၸႅင်ႈလႅင်းလႅင်း ဢၼ်ၼၼ်ႉ မၼ်းၼမ်ႉ ထၢတ်ႈၼမ်ႉၼႆႉ ပဵၼ်ထၢတ်ႈဢၼ်ပိူၼ်ႈႁွင်ႉဝႃႈ ပၢႆးဝူၼ်ႉၼႆႉ လိုၵ်ႉလမ်ႇၵမ်ႇၽီႇ လၢတ်ႈၶေႃႈလဵဝ် လၢတ်ႈၵႂၢမ်းၶေႃႈလဵဝ်ၼႆႉ ၼမ်ႉၵတ်းယမ်ၼႆႉ ထွမ်ႇၵႂႃႇလႆႈပဵၼ်သိပ်းသိပ်းမဵဝ်း။ လၢတ်ႈၵႂၢမ်းဢိတ်းလဵဝ်ၵူၺ်းၼႃႇ လၢတ်ႈၵႂၢမ်းဢိတ်းလဵဝ်ၵူၺ်း ၵူၺ်းၵႃႈ ၵူၼ်းဢၼ်ထွမ်ႇၵၼ်ၼၼ်ႉ ၸႅင်ႈလႅင်းၸႂ်ၵႂႃႇ။ ပိူင်တႅၵ်ႈတူၺ်းတီႈလႂ်ၶႃႈၼႆ တူၺ်းဢုင်ႇၵုလိမႃႇလၶႃႈလႄႈ။ ၽြႃးပဵၼ်ၸဝ်ႈဝႃႈႁိုဝ် ဢုင်ႇၵုလိမႃႇလ လမ်းၽြႃးပဵၼ်ၸဝ်ႈၼႆႉ လမ်း လမ်း ထိုင်ၽြႃးပဵၼ်ၸဝ်ႈလႆႈ။ ၵေႃႈၽြႃးပဵၼ်ၸဝ်ႈ ပျႃးပႃႇရမီႇၼၼ်ႉၶႃႈၼႃႇ ပျႃးၽုင်းတၶူဝ်းမၼ်းၸဝ်ႈ။ ယဝ်ႉ ဢုင်ႇၵုလိမႃႇလဝႃႈၸိူင်ႉႁိုဝ်လႃႇ ဢုင်ႇၵုလိမႃႇလဝႃႈ ၵိုတ်းၵွၼ်ႇ ၵိုတ်းၵွၼ်ႇ ၶမ်းၽြႃးပဵၼ်ၸဝ်ႈ ၶႃႈလမ်းၸွမ်းတၼ်းဢႃႈ ၶႃႈၵၢၼ်ႉၸဝ်ႈ ၵိုတ်းၵွၼ်ႇ။ ၽြႃးပဵၼ်ၸဝ်ႈဝႃႈႁိုဝ် ၽြႃးပဵၼ်ၸဝ်ႈဝႃႈ ႁဝ်းၵိုတ်းယဝ်ႉၼႃႇ။ ဢူင်းၵုလိမႃႇလ ၶိုၼ်းဝႃႈ ၽြႃးပဵၼ်ၸဝ်ႈၼႆႉ လႅၼ်ဢူဝ်ႈ ၵိုတ်းတီႈလႂ်လႃႇ ၶႃႈလမ်းၼႆႉ ၶႃႈလမ်းတၼ်းၼႆႉ ၶႃႈၸင်ႇဝႃႈ ၸဝ်ႈၵိုတ်းၼႆႉ ၸဝ်ႈၵိုတ်းတီႈလႂ် ၸဝ်ႈပႆၵႂႃႇတီႈၵႄႈ ၸဝ်ႈလႅၼ်ၼႃႇတီႈ ၸဝ်ႈၵိုတ်းတီႈလႂ်လႃႇ။ ၶမ်းၽြႃးပဵၼ်ၸဝ်ႈ ၶိုၼ်းသိုပ်ႇၵႂၢမ်းဝႃႈ ႁဝ်းၵိုတ်းယဝ်ႉ ၵၢၼ်မၢပ်ႇမိူၵ်ႈတင်း ၵၢၼ်မၢပ်ႇမိူၵ်ႈတင်းသဵင်ႈ ၵၢၼ်မိူၵ်ႈတင်းသဵင်ႈ ႁဝ်းၵိုတ်းယဝ်ႉ။ ႁဝ်းၵိုတ်းလွင်ႈဢၼ်တႃႇတေသိုပ်ႇ ၼႂ်းၵၢၼ်တီႈတေၵိူတ်ႇတၢႆ ၵိူတ်ႇတၢႆၵႂႃႇ ၶၢဝ်းၼၢၼ်းၼႃႇ ႁဝ်းၵိုတ်းယဝ်ႉ ၵၢၼ်မၢပ်ႇမိူၵ်ႈတင်းသဵင်ႈၼၼ်ႉ ၵၢၼ်ဢၼ်ပတိၸ်ၸသမုပ်ႉပၢတ်ႈၼၼ်ႉၼႃႇ ၵၢၼ်ၵိူတ်ႇၵၢၼ်တၢႆၼၼ်ႉ ၵၢၼ်သိုပ်ႇသၢႆၸႂ်ၵႂႃႇတီႈၼၼ်ႈ ႁဝ်းၵိုတ်းယဝ်ႉ ၵၢၼ်ၸၢတ်ႈၵၢၼ်ပၢၼ်ၼၼ်ႉ ႁဝ်းၵိုတ်းယဝ်ႉ။ ဢူင်းၵုလိမႃႇလ လႆႈယိၼ်းၵၼ်ၼၼ်ႉၵေႃႈ ပႅတ်ႈၼႃႇ ဢဝ်လႅဝ်းၽၢပ်ႇ လႅဝ်းပၢင်လူင်ၼၼ်ႉၼေႃႈ ၵမ်ႁၢတ်ႇလူင်းႁူၺ်ႈၵႂႃႇၼေႃႈ ၼမ်ႉတႃယွတ်ႇတူၵ်း ၶုပ်းၶဝ်ႇဝႆႈၶမ်းၽြႃးပဵၼ်ၸဝ်ႈ ဝၢႆးလိုၼ်းမႃးလႆႈပဵၼ်ရႁၼ်းတႃႇ တူၺ်းၶႃႈလူး ၵႂၢမ်းၽြႃးပဵၼ်ၸဝ်ႈလၢတ်ႈၵၼ်ၼၼ်ႉၵူၺ်း ၵူၺ်းဢႃႈ ပေႃးၶမ်းၽြႃးပဵၼ်ၸဝ်ႈမႃးလၢတ်ႈသႂ်ႇႁဝ်း တေတဵမ်တိူဝ်ႉလႄႈ ၵေႃႈၶမ်းၽြႃးပဵၼ်ၸဝ်ႈမႃးလၢတ်ႈဝႃႈ ႁဝ်းၵိုတ်းယဝ်ႉ ႁဝ်းၵိုတ်းယင်ႉပႅတ်ႈၵၢၼ်မၢပ်ႇမိူၵ်ႈၼႆ ႁဝ်းတေတဵမ်တိူဝ်ႉတင်းလၢႆၼႃႇ ၵွပ်ႈပိူဝ်ႈဝႃႈ ဢၼ်ႁဝ်းၶႂ်ႈႁႂ်ႈႁၼ်တႄႉ ႁႂ်ႈၶႂ်ႈႁၼ်ၼၼ်ႉ ၶေႃႈၵႂၢမ်းၽြႃးပဵၼ်ၸဝ်ႈၼၼ်ႉၼႃႇ မၼ်းယမ်ၵႃႈႁိုဝ်ၼႆ ၶမ်းၽြႃးပဵၼ်ၸဝ်ႈလၢတ်ႈဢိတ်းၼိုင်ႈဝႆႉ ၵူၺ်းၵႃႈ ဢူင်းၵုလိမႃႇလၼႆႉ ႁႅမ်ၵူၼ်းမႃးတင်းၼမ်ၼႆႉ ၵေႃႈယင်းလႆႈထွမ်ႇယိၼ်းၵႂႃႇ လႆႈဝုတ်ႉပႅတ်ႈ ဢၼ်လွင်ႈၸႂ် ဢၼ်မႃးႁဵတ်းလွင်ႈၽိတ်းမႃးတင်းသဵင်ႈ ဝၢႆးမႃးလႆႈပဵၼ်ရႁၼ်းတႃႇ ဢၼ်ၼႆႉ ၵူၼ်းထၢၼ်ႈၼမ်ႉ ပဵၼ်ၵူၼ်း ၸိူဝ်းၼႆႉ ပဵၼ်ၵူၼ်းတီႈလၢတ်ႈၶေႃႈၵႂၢမ်းဢိတ်းဢွၼ်ႇလဵဝ်ၵူၺ်း။ ၵူၺ်းၵႃႈ ၵူၼ်းဢၼ်ထွမ်ႇၼၼ်ႉၼႆႉ ၸၢၼ်းထိုင်ဢူၵ်းထိုင်ၸႂ် ပွင်ႇၸႅင်ႈလႅင်း ႁၼ်လိူၼ်ႁၼ်လၢဝ်ၵႂႃႇၵမ်းလဵဝ်ၼႃႇ ပဵၼ်ၼႆၼေႃႈ ၸႅင်ႈလႅင်းၸႂ်ၵႂႃႇၵမ်းလဵဝ် ၸိူင်ႉၼႆၼေႃႈ။ ပေႃးၼၼ်ၼႆႉ ပီ 2020 ၼႆႉၼႃႇ ပဵၼ်ပီၼူၶမ်းၼႆႉၵေႃႈ ပဵၼ်ပီဢၼ်တီႈ ၵူၼ်းႁဵတ်းသင်ၵေႃႈ ႁဵတ်းၸႅင်ႈၸႅင်ႈလႅင်းလႅင်း ၵူၺ်းၵႃႈ ၼႂ်းၶေႃႈဢၼ်ႁဵတ်းၸႅင်ႈလႅင်းၼၼ်ႉ ႁဵတ်းၸွမ်းၼင်ႇ လွၵ်းလၢႆးပၢႆးဝူၼ်ႉ ဢၼ်လိုၵ်ႉလင်ၵမ်ႇၽီႇၼႃႇ။ ၵွပ်ႈၼၼ်ၼႆႉၼႃႇ ၵူၼ်းၵိူတ်ႇပီၼူၼႆႉ တေမီးၽွၼ်း လႆႈႁပ်ႉၽွၼ်းၸႃႉ ၽွၼ်းၶီ ၽွၼ်းလီၵေႃႈယဝ်ႉၼႃႇ။ ၶဝ်ဝႃႈ ၵူၼ်းၵိူတ်ႇပီၼူၼႆႉ တေလႆႈႁပ်ႉ ၵုၼ်းၽွၼ်းၼမ်လိူဝ်ပိူၼ်ႈ ၼႂ်း 12 တူဝ်သတ်းၼႆႉ လႆႈႁပ်ႉပုၼ်ႈၽွၼ်းၼမ်လိူဝ်ပိူၼ်ႈ ၵွပ်ႈပိူဝ်ႈမၼ်းပဵၼ်ပီၶွင်မၼ်းၼႃႇ ပဵၼ်ပုၼ်ႈၽွၼ်းမၼ်းၼႃႇ။ ပေႃးၼၼ် ၵူၼ်းၵိူတ်ႇပီၼူၼႆႉ တေလႆႈႁပ်ႉပုၼ်ႈၽွၼ်းၼမ်လိူဝ်ပိူၼ်ႈ။ ၵွပ်ႈပိူဝ်ႈၼၼ်ၼႆႉ ၼူၼႆႉပဵၼ်ထၢတ်ႈၼမ်ႉ ၼူၼႆႉသမ်ႉဢမ်ႇမႅၼ်ႈၵၼ်တင်းမႃႉ မႃႉၾႆး မႃႉၾႆး။ ၵွပ်ႈၼၼ်ၼႆႉ ႁႂ်ႈဝႆႉသတိ လွင်ႈၽေးၽႆးဢၼ်တီႈတေမႃးတင်းၼမ်ႉတင်းသဵင်ႈ ၵွပ်ႈပိူဝ်ႈၼူထၢတ်ႈၼမ်ႉ။ ယဝ်ႉၵေႃႈ လူဝ်ႇလႆႈ ထၢတ်ႈၼမ်ႉ တေပဵၼ်သင်ၶႃႈ၊ ပဵၼ်တႂ် ပဵၼ်ႁူ ပဵၼ်ၼမ်ႉၼႂ်းတူဝ်ၼႂ်းၶိင်းတင်းသဵင်ႈ ၵပ်းၵၢႆႇလူၺ်ႈၼမ်ႉ ဢၼ်မႃးၸွမ်းၼမ်ႉ။ ယဝ်ႉၵေႃႈၼႆႉ ႁႂ်ႈဝႆႉသတိလွင်ႈၾႆးၶႃႈ၊ ၵွပ်ႈပိူဝ်ႈဝႃႈ မႃႉလႄႈၾႆးၼႆႉ မၼ်းၸူၼ်းၵၼ်ဝႆႉ မၼ်းတမ်ၵၼ်ဝႆႉ မႅၼ်ႈၵၼ်။ ၾႆးၵေႃႈတေပဵၼ်လွင်ႈသင်ၶႃႈ၊ လိၼ်ႉႁဝ်း လိူတ်ႈႁဝ်း ႁူဝ်ၸႂ်ႁဝ်း မၢၵ်ႇတႃႁဝ်းၼႆႉ လူဝ်ႇလႆႈဝႆႉသတိ။ ဢၼ်ၼၼ်ႉ ပီ 2020 ၼၼ်ႉ မႃႉသမ်ႉပဵၼ်တူဝ်တႅၼ်းဢၼ်ၼၼ်ႉၶႃႈ၊ လူတ်ႉလႃးမႃႉၶီႇ ပိူၼ်ႈဝႃႈၼႆလူး။ ပေႃးၼၼ်ၼႆႉ ၵႃးတင်းသဵင်ႈ ၵႃးတင်းသဵင်ႈ Hi, how are you today ၼႆဝႃႈ သၢႆမၢဝ်းၶဵၼ်မႃး။ ပေႃးၼၼ်ၼႆႉ ဢၼ်ႁဝ်းဢွၵ်ႇၶၢဝ်းတၢင်းၵႆၸမ်ၼႃႇ တင်းသဵင်ႈ လူဝ်ႇလႆႈဝႆႉသတိဢေႃႈ ၼႂ်းၵၢၼ်ဢွၵ်ႇတႃႈဢွၵ်ႇတၢင်း ၶီႇလူတ်ႉၶီႇၵႃး ႁဝ်းဢမ်ႇၽႃႇပိူၼ်ႈ ပိူၼ်ႈတမ်ႁဝ်း ဢၼ်ၼႆႉၶႃႈၼေႃႈ။ လူဝ်ႇလႆႈဝႆႉသတိ ၸၢင်ႈၺႃးၽေးၵိုင်ႉၵၢင်ႉလႆႈ။ ဢၼ်ၼႆႉႁဝ်းလၢတ်ႈလွင်ႈၵူၼ်းၵိူတ်ႇပီၼူၶႃႈၼေႃႈ ၵူၼ်းၵိူတ်ႇပီၼူ။ မိူဝ်ႈၼႆႉႁဝ်းတေလၢတ်ႈၵပ်းၵၢႆႇလွင်ႈၵူၼ်းၵိူတ်ႇပီၼူ။ ယဝ်ႉၵေႃႈ လူဝ်ႇလႆႈဝႆႉသတိလွင်ႈသင်ၼႆ ဝႆႉသတိလွင်ႈၼႃႇ ၵူၼ်းၵိူတ်ႇပီၼူၼႃႇ ၼႂ်းပီ 2020 ၼၼ်ႉ လူဝ်ႇလႆႈဝႆႉသတိလွင်ႈ ၶိုၼ်ႈႁူင်း ၶိုၼ်ႈသၢၼ် ၶိုၼ်ႈလုမ်း မီးၶတီႇၶႂၢမ်း ပေႃးမၼ်းပဵၼ်ဢမူႉတြႃး ပေႃးမၼ်းပဵၼ်ပလိၵ်ႈ ၵူတ်းမၢႆ ယဝ်ႉၵေႃႈၼႃႇ တေမီးလွၵ်းလၢႆး တႃႇတီႈတေလႅၵ်ႈလၢႆႈၼႂ်းၸၢတ်ႈပၢၼ် မီးၵၢၼ်လႅၵ်ႈလၢႆႈၼႂ်းၸၢတ်ႈပၢၼ်။ ၵူၼ်းပီၼူၼႆႉၼႃႇ တေမီးၵၢၼ်လႅၵ်ႈလၢႆႈၼႂ်းၸၢတ်ႈပၢၼ်။ လႅၵ်ႈလၢႆႈၸိူင်ႉႁိုဝ်လႃႇၼႆ လႅၵ်ႈလၢႆႈၼႃႈၵၢၼ်ၼႃႇ လႅၵ်ႈလၢႆႈတီႈယူႇတီႈၵိၼ် ၼမ်ႉလိၼ်ႁိၼ်ၽႃၼႃႇ ဢမ်ႇၼၼ်ၵေႃႈ ၼႃႈၵၢၼ်ႁဵတ်းယူႇၼၼ်ႉ လႅၵ်ႈလၢႆႈ လဵၵ်ႉလဵၵ်ႉ ၶိုၼ်ႈယႂ်ႇၶိုၼ်ႈထႅင်ႈၼႃႇ။ ပိူၼ်ႈႁွင်ႉ ၶယၢႆ ၽႄႈတိူဝ်း ၽႄႈတိူဝ်းၶိုၼ်ႈမႃးထႅင်ႈ။ ဢမ်ႇၼၼ်ၵေႃႈ လႅၵ်ႈလၢႆႈၵေႃႉႁၵ်ႉ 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 တၢင်ႇၵေႃႉတၢင်ႇၵႂႃႇ တၢင်းၽႂ်တၢင်းမၼ်း။ ယဝ်ႉၵေႃႈ ၵူၼ်းၵိူတ်ႇပီၼူ ယင်းၸၢင်ႈၺႃးသဵၼ်ႈတၢင်းဢၼ်မႂ်ႇမႂ်ႇၼႃႇ ဝူၼ်ႉ ယဝ်ႉၵေႃႈ ႁၼ် တိုဝ်ႉတၢင်းဢၼ်မႂ်ႇမႂ်ႇ ၼႂ်းပီ 2020 မီးတိုဝ်ႉတၢင်းဢၼ်မႂ်ႇမႂ်ႇ ႁႂ်ႈႁဝ်းလႆႈတူၺ်းႁၼ်လႄႈ လႅၵ်ႈလၢႆႈၵႂႃႇၸွမ်း လႅၵ်ႈလၢႆႈၵႂႃႇၸွမ်းမၼ်း။ ယဝ်ႉၵေႃႈ ၼႂ်းပီ 2020 ၼႆႉ ၵူၼ်းၵိူတ်ႇပီၼူ ၵူၼ်းဢၼ်ပီၼူၼႆႉသမ်ႉ တေမီးဢႃႇရူမ်ႇ ဢၼ်ပိူၼ်ႈဝႃႈၼၼ်ႉ ဢႃႇရူမ်ႇဝႃႈၼၼ်ႉ ဢမ်ႇၽဵင်ႇပဵင်းဢႃႈ ဢမ်ႇၽဵင်ႇပဵင်း ဢမ်ႇၽဵင်ႇပဵင်း ဝႃႈပဵၼ်ၸိူင်ႉႁိုဝ်ၼႆ ၶႂ်ႈလီၵေႃႈလီ ၶႂ်ႈၶီၵေႃႈၶီ ၶိုၼ်ႈၶိုၼ်ႈလူင်းလူင်း မိူၼ်ၽီၶဝ်ႈၽီဢွၵ်ႇ ၼႆႉ ၵူၼ်းၵိူတ်ႇပီၼူ ၼႂ်းပီ 2020 ၶႃႈၼႃႇ။ ဢမ်ႇၸႂ်ႈဝႃႈ ၵူၼ်းၵိူတ်ႇပီၼူ ႁဝ်းဝႃႈ ၵူၼ်းၵိူတ်ႇပီၼူ ၼႂ်းပီ 2020 မဵဝ်းတီႈဢၼ်ဢမ်ႇတွၼ်ႉယၢမ်ႈႁဵတ်းသေပွၵ်ႈ ဢမ်ႇႁတ်းႁဵတ်းသေပွၵ်ႈၼႃႇ တေႁတ်းႁဵတ်းၼႂ်းပီ 2020။ မဵဝ်းဢၼ်တီႈႁတ်းႁဵတ်းယူႇယဝ်ႉ ႁတ်းႁၢၼ်ယူႇယဝ်ႉၼႃႇ သမ်ႉတေပဵၼ်ဢၼ်ဝႃႈ ဢမ်ႇႁတ်းႁဵတ်းပႅတ်ႈဢေႃႈ ဢမ်ႇႁတ်းႁဵတ်းပႅတ်ႈဢေႃႈၼႃႇ။ ၵွပ်ႈၼၼ် ၵူၼ်းၵိူတ်ႇပီၼူ ၼႂ်းပီ 2020 ၼၼ်ႉၼႃႇ ၸၢင်ႈပဵၼ်ယေႃးၵႃႇ ဢၼ်ပဵၼ် လူၵ်ႈႁူဝ်ၸႂ်ၼႃႇ လူၵ်ႈႁူဝ်ၸႂ် တူၺ်းတူဝ်ၼႃႇ ၶႂၢမ်းတၼ်းလူႁိတ်ႇသုင်ၼၼ်ႉၼႃႇ ယဝ်ႉၵေႃႈ ယေႃးၵႃႇ လိူတ်ႈၶိုၼ်ႈလိူတ်ႈလူင်းတင်းသဵင်ႈ လိူတ်ႈပဵင်းပဵင်းတင်းသဵင်ႈၼႃႇ။ ၵူၺ်းၵႃႈ ၵူၼ်းၵိူတ်ႇပီၼူ ၼႂ်းပီ 2020 ၼၼ်ႉၼႃႇ ဢၼ်မဵဝ်းဢၼ်တီႈ လူဝ်ႇဝႆႉသတိ ဢၼ်ပိူၼ်ႈႁွင်ႉ ၶေႃႈသင်ႇႁၢမ်ႈ ၶေႃႈသင်ႇႁၢမ်ႈၼႆႉ ၵူၼ်းၵိူတ်ႇပီၼူ ၼႂ်းပီ 2020 ၶႃႈ ယႃႇပေၵႂႃႇသူင်ႇၽဝ်ၽီၵူၼ်းတၢႆၶႃႈ။ ၼၼ်ႉပွင်ႇဝႃႈသင်ၶႃႈ။ ပေႃးမီးၽႂ်တၢႆ ယႃႇပေၵႂႃႇၶႃႈ။ ငၢၼ်းသူပ်းတင်းပီ ၼႂ်းပီ 2020 ၼၼ်ႉ ထိုင်ဝႃႈပဵၼ်ပီႈပဵၼ်ၼွင်ႉလႄႈ ႁဝ်းဢမ်ႇၵႂႃႇဢမ်ႇလႆႈသေတႃႉၵေႃႈၼႃႇ ႁဝ်းၵႂႃႇလႆႈသေတႃႉၵေႃႈ ႁဝ်းပၼ်သွင်ႇၵႂႃႇၵေႃႈလႆႈလူး၊ ၽၢၵ်ႇမွၵ်ႇၵႂႃႇၵေႃႈလႆႈလူး၊ ၽၢၵ်ႇသင်ၵႂႃႇၵေႃႈလႆႈလူးၼႃႇ၊ ၽၢၵ်ႇၵႂႃႇၵေႃႈလႆႈၼႃႇ။ ယႃႇပေၵႂႃႇသူင်ႇၽဝ်ၽီၵူၼ်းတၢႆၼႃႇ၊ လပ်ႉလွင်ႈပိူၼ်ႈၼႆႉ။ ဢၼ်ၼႆႉ ၶေႃႈသင်ႇႁၢမ်ႈၼႃႇ၊ ၶေႃႈသင်ႇႁၢမ်ႈ ၵူၼ်းၵိူတ်ႇပီၼူ ၼႂ်းပီ 2020 တင်းပီ ယႃႇပေၵႂႃႇသူင်ႇသူပ်းၵူၼ်းတၢႆ၊ ယႃႇပေၵႂႃႇလႄႇၵူၼ်းဢၼ်ဢမ်ႇယူႇလီၵိၼ်ဢမ်ႇဝၢၼ်တင်းသဵင်ႈ။ ယဝ်ႉၵေႃႈ ယႃႇပေ ထိုင်ဝႃႈ ဢလူဝ်း ဢမ်ႇၵႂႃႇဢမ်ႇလႆႈဢႃႈ ပၢင်သူပ်းၼႆႉ မၼ်းပဵၼ်ပီႈပဵၼ်ၼွင်ႉၵၼ် ပေႃးဢမ်ႇၵႂႃႇ ပိူၼ်ႈတေဝႃႈႁဝ်းဢမ်ႇႁူႉသင်ၼႆ။ ထိုင်ဝႃႈလႆႈၵႂႃႇၼႂ်းၵၢၼ်ငၢၼ်းသူပ်း ၼႂ်းပၢင်ၵူၼ်းတၢႆသေတႃႉၵေႃႈ ယႃႇပေၵိၼ်ၶဝ်ႈၽၵ်း တီႈပၢင်ၵူၼ်းတၢႆၼၼ်ႉၼႃႇ။ ထိုင်ဝႃႈၶႂ်ႈယၢၵ်ႇၼမ်ႉၵႃႈႁိုဝ်ၵေႃႈ ယႃႇပေၵိၼ်ၼမ်ႉတီႈႁိူၼ်းၵူၼ်းတၢႆၼၼ်ႉ၊ ပႃးၼမ်ႉၵႂႃႇႁင်းၵူၺ်း၊ ပႃးၼမ်ႉၵႂႃႇႁင်းၵူၺ်း။ ယႃႇပေၵိၼ်ၶွင်ၵူႈမဵဝ်း ၼႂ်းပၢင်ၵူၼ်းတၢႆၼၼ်ႉ ၼႂ်းပၢင်ငၢၼ်းသူပ်းၼၼ်ႉ။ တွင်းဝႆႉၶႃႈၼႃႇ ၵူၼ်းၵိူတ်ႇပီၼူ ၼႂ်းပီ 2020 ၼႃႇ။ ယဝ်ႉၵေႃႈ ၼႂ်းပၢင်မႃႇသႃႇၵူၼ်းတၢႆ ၼႂ်းပၢင်မႃႇသႃႇၵူၼ်းတၢႆၼၼ်ႉၼႆႉ ယႃႇပေၵႂႃႇၵိၼ်သင်ၼမ်ႉမၼ်း၊ ၼမ်ႉၵေႃႈ ပႃးၵႂႃႇၵူၺ်း ပိူဝ်ႈၶႂ်ႈၵိၼ်ၼႃႇ၊ ပေႃးၵူဝ်ၶႂ်ႈၵိၼ်ၼမ်ႉၼႃႇ။ ဢၼ်ၼႆႉ လူဝ်ႇတွင်းဝႆႉၼႃႇ ၵူၼ်းၵိူတ်ႇပီၼူ ၼႂ်းပီ 2020 ၼႃႇ။ ၼႂ်းပီ 2020 မိူဝ်ႈလႂ်ၶႃႈ ၶဝ်ႈမႃးယဝ်ႉ ၶဝ်ႈမႃးလႆႈ 2-3 ဝၼ်းယဝ်ႉၶႃႈၼႃႇ။ ဢဝ်ၼႆႉ တင်ႈတႄႇသိၼ်သေလၢတ်ႈၼႆႉ တေႁၼ်ၼေႃႈၼႃႇ လွင်ႈႁၢမ်ႈၵႂႃႇၼႃႇ။ ဢၼ်ၼႆႉ ၶေႃႈသင်ႇႁၢမ်ႈ မီးထႅင်ႈ ထိုင်ဝႃႈၼႃႇ လႆႈၵႂႃႇႁိူၼ်းၵူၼ်းတၢႆ လိူဝ်ဢမ်ႇလႆႈ လႆႈၵႂႃႇၼႃႇ လိူဝ်ဢမ်ႇလႆႈ လႆႈၵႂႃႇ ၵေႃႈယႃႇပေႁႂ်ႈႁၼ်တူဝ်ၵူၼ်းတၢႆ ႁႂ်ႈႁူႉၶၢဝ်ႇဝႃႈ ၶဝ်ဢဝ်ၵူၼ်းတၢႆၼၼ်ႉ သႂ်ႇၵႂၢမ်းယဝ်ႉ ဢိုတ်းၽႃၵႂၢမ်းယဝ်ႉ ၸင်ႇၵွႆႈၵႂႃႇ။ ႁၢမ်ႈၵႂႃႇႁၼ်ၵူၼ်းတၢႆလႃးလႃး။ ဢမ်ႇၼၼ်ၵေႃႈၼႃႇ ဢမ်ႇၼၼ် ၵိုင်ႉၵၢင်ႉ ၵိုင်ႉၵၢင်ႉ ႁဝ်းဢွၵ်ႇၶၢဝ်းတၢင်းႁေ ႁဝ်းၵိုင်ႉၵၢင်ႉ သမ်ႉၵႂႃႇၸိူဝ်းလိူဝ်မိူဝ်ႈလိူဝ်ၼႃႇ ၵႂႃႇသူပ်း ၵႂႃႇၺႃးသႂ်ႇၵမ်းလဵဝ်ၼႃႇ ၵႂႃႇၺႃးသႂ်ႇပိူၼ်ႈ ၵႂႃႇၺႃးသႂ်ႇပိူၼ်ႈႁႄႇၵူၼ်းတၢႆ ၵႂႃႇၺႃးသႂ်ႇၵူၼ်းတၢႆၼႃႇ ၵႂႃႇထူပ်းသႂ်ႇ ၵႂႃႇၺႃးသႂ်ႇ ၵၢင်တၢင်း မိူဝ်ႈႁဝ်းတိုၵ်ႉဢွၵ်ႇၶၢဝ်းတၢင်းၼႃႇ ၵႂႃႇတၢင်းလင်ႁူၺ်ႈ ႁဝ်းဢွၵ်ႇၶၢဝ်းတၢင်း ၵႂႃႇၺႃးသႂ်ႇ ၵႂႃႇထူပ်းသႂ်ႇ ႁၼ်ပၢင်ၵူၼ်းတၢႆ ထူပ်းသႂ်ႇပၢင်ၵူၼ်းတၢႆ ပၢင်ၵူၼ်းတၢႆ ပိူၼ်ႈႁႄႇမႃး ပိူၼ်ႈတေၵႂႃႇပႃႇႁဵဝ်ႈ ၵႂႃႇၺႃးသႂ်ႇၼႃႇ။ ပေႃးႁၼ်ၸိူင်ႉၼၼ်ၼႆၼႆ မီးငိုၼ်းၼႃႇ မီးငိုၼ်းလဵၼ်ၵေႃႈယဝ်ႉ ငိုၼ်းပၢၵ်ႇၵေႃႈယဝ်ႉၼႃႇ ၼႅတ်ႈဢဝ်ၽၢဝ်ႇၼႃႇ ၼႅတ်ႈဢဝ်ၽၢဝ်ႇ မိူၼ်ၼင်ႇ ၽၢဝ်ႇငိုၼ်းၽူၼ်ႁႃၵႅဝ်ႈၼၼ်ႉ ငိုၼ်းပႅတ်ႈၵူၼ်းတၢႆၼၼ်ႉၼႃႇ ဢဝ်ပိုၼ်ၼႃႇ ဢဝ်ငိုၼ်း ၸူၵ်းဢဝ်ငိုၼ်းၼႃႇ ႁွၵ်ႇၵပဝ်ႇမႃး ပေႃးႁၼ်သႂ်ႇၼႃႇ ၵိုင်ႉၵၢင်ႉဢႃႇ ဢွၵ်ႇၶၢဝ်းတၢင်းၵႂႃႇၺႃးသႂ်ႇၼႃႇ ၸူၵ်းဢဝ်ငိုၼ်းဢွၵ်ႇမႃး ဝိုတ်ႉပႅတ်ႈ ဝိုတ်ႉပႅတ်ႈၵေႃႈ ၼႅတ်ႈပၢႆႈဢွၵ်ႇတီႈၼၼ်ႈဝႆးဝႆး။ ပေႃးၼၼ်ၼႆႉ ၶေႃႈသင်ႇႁၢမ်ႈ ၶွင်ၵူၼ်းၵိူတ်ႇပီၼူၼႂ်းပီ 2020 ၼႆႉ တေမီးၸိူင်ႉၼႆၶႃႈ။ ယႃႇပေၵႂႃႇႁိူၼ်းၵူၼ်းတၢႆၼႃႇ။ လိူမ်ႈလႆႈလႃးလႃးၼႃႇ ထုၵ်ႇလီလႆႈၵႂႃႇပႅတ်ႈၵူၼ်းတၢႆ ထုၵ်ႇလီလႆႈၵႂႃႇပႅတ်ႈၼႃႇ။ ႁဝ်းၵေႃႈၼင်ႈၵႃးၵႂႃႇၸွမ်းပိူၼ်ႈသေတႃႉ ယႃႇပေလူင်းၵႃး ယႃႇပေလူင်းၵႃး။ ပေႃးၵူဝ်ပိူၼ်ႈဝႃႈႁဝ်းယွင်ႇၼႃႇ ၼင်ႈၵႃးၵႂႃႇၵေႃႈ ႁဝ်းၵိုတ်းႁေ ၼင်ႈပႂ်ႉသႃလႃးၶၢင်ႈတၢင်းၵေႃႈလႆႈ ပၼ်ပိူၼ်ႈၵႂႃႇ ၽၢၵ်ႇပိူၼ်ႈၵႂႃႇ။ ပေႃးပိူၼ်ႈပွၵ်ႈမႃး ပိူၼ်ႈမႃးႁပ်ႉႁဝ်း သႃလႃးၶၢင်ႈတၢင်း ပွၵ်ႈမႃးၵေႃႈလႆႈ။ ပဵၼ်ၵႃႈလႂ်ၼႆ ဢမ်ႇၵႂႃႇလီလိူဝ်ပိူၼ်ႈၼႃႇ။ ဢၼ်ၼႆႉၶႃႈ ၼႆႉ ထိုင်လီၵူဝ်ထၢၼ်ႇႁိုဝ်ၼႆၼႆႉ လီၵူဝ်တႄႉတႄႉဢေႃႈ။ ၺႃးၵူၼ်းတၢႆၸွမ်းတၢင်း ဢမ်ႇၼၼ်ၵေႃႈ ၺႃးပိူၼ်ႈႁႄႇၵူၼ်းတၢႆၸွမ်းတၢင်းၼႃႇ ယင်းတေလႆႈၸူၵ်းငိုၼ်းႁဝ်း ပိုၼ်ဢႃႇ ပိုၼ်ၼႃႇ ၽၢဝ်ႇ ယဝ်ႉၸွင်ႇၵေႃႈ ၼႅတ်ႈပၢႆႈၵၼ် ဢွၵ်ႇၶႃႈၼႆႉ ၵမ်းလဵဝ်ၼႃႇ။ ဢၼ်ၼႆႉ ၵူၼ်းၵိူတ်ႇပီၼူ။ ဢဝ်လႃႈ မိူဝ်ႈၽုၵ်ႈမႃးထွမ်ႇၸွမ်းၵၼ်ၶႃႈ ၵူၼ်းၵိူတ်ႇပီဝူဝ်းၼႃႇ တေပဵၼ်ႁိုဝ် ၵူၼ်းၵိူတ်ႇပီၼူတႄႉ။ ဢၼ်ၼႆႉ သိၼ်သႄဢမ်ႇတွၼ်ႉလၢတ်ႈတီႈလႂ်သေပွၵ်ႈ။ ဢၼ်ဢမ်ႇတွၼ်ႉလၢတ်ႈတီႈလႂ်ၼၼ်ႉ ၵပ်းၵၢႆႇလူၺ်ႈၶေႃႈႁၢမ်ႈ တႃႇပီလႂ်ပီၼၼ်ႉၼႃႇ။ ပီၼႃႈ ပီ 2021 တူဝ်သတ်းၼူၼႆႉၵေႃႈ ၶေႃႈႁၢမ်ႈၵေႃႈ တေဢမ်ႇၸႂ်ႈၸိူင်ႉၼႆဢႃႉ၊ မၼ်းတေလႅၵ်ႈလၢႆႈၵႂႃႇၸွမ်းပီလႂ်ပီၼၼ်ႉၼႃႇ။ ၵူၺ်းၵႃႈၼႂ်းတင်းပီၶႃႈၼေႃႈ တင်းပီ ၶဝ်ႈမႃး တေႃႇထိုင်ပီၼႃႈတင်းပီၼႃႇ။ ပေႃးၼၼ်ၼႆ သူၸဝ်ႈၼႆႉ ဝႆႉသတိလီလႄႈ။ ဢဝ်လႃႈ တေႃႈလဵဝ်ၼႆႉ ၸွႆႈၵၼ်ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ထူဝ်းၶဝ်ႈမႃး သိၼ်သႄတေတူၺ်း ပေတၢင်ႇပၼ်တႃႇသၢမ်ၵေႃႉၶႃႈၼႃႇ။ ၼႂ်းပီၼူၼႆႉၵေႃႈ တဵမ်ထူၼ်ႈယဝ်ႉ။ ၵူၺ်းၵႃႈ ပီဝူဝ်းၼႃႇ မိူဝ်ႈၽုၵ်ႈမႃးထွမ်ႇၸွမ်းၵၼ်ၼႃႇ။ ယဝ်ႉၵေႃႈ ထွမ်ႇၵၼ်ၵႂႃႇၵူႈဝၼ်းၶႃႈ၊ ဝၼ်းလႂ်ၼိုင်ႈတူဝ်သတ်း ၼိုင်ႈတူဝ်သတ်းၼႃႇ။ သူၸဝ်ႈၵၢမ်ႇလီယဝ်ႉ တီႈလႆႈမႃးထွမ်ႇငိၼ်းဝီႇတီႇဢူဝ်ႇႁူဝ်ၼႆႉ၊ ယဝ်ႉၵေႃႈ တေလႆႈထွမ်ႇၵႂႃႇၸွမ်းၵၼ်ၵူႈဝၼ်း။ ၵွပ်ႈပိူဝ်ႈ သိၼ်သႄဢမ်ႇၵႂႃႇလၢတ်ႈၶေႃႈႁၢမ်ႈၸိူဝ်းၼႆႉ တီႈလႂ်သေပွၵ်ႈၼႃႇ။ ပဵၼ်လၢႆးၵၢၼ်ပွၵ်ႈၵမ်းၼိုင်ႈ တီႈသိၼ်သႄမႃးလၢတ်ႈလွင်ႈၶေႃႈႁၢမ်ႈ 12 တူဝ်သတ်း ၼႂ်းပီ 2020 ၼႃႇ။ ယဝ်ႉၵေႃႈ ဝၢႆးသေလၢတ်ႈ 12 တူဝ်သတ်း တေမႃးလၢတ်ႈႁူမ်ၸူး 12 တူဝ်သတ်း ၸိူဝ်းၼႆႉထႅင်ႈၼႃႇ။ ႁၢမ်ႈၵိၼ်ၶဝ်ႈႁိူၼ်းၵူၼ်းတၢႆၶႃႈ။ ပီၼူ ႁၢမ်ႈၵိၼ်ၶဝ်ႈၼမ်ၵူၼ်းတၢႆ ဢမ်ႇၸႂ်ႈၶႃႈ။ ဢူႈဢေႃႈ ႁၢမ်ႈၵိၼ်ၶဝ်ႈႁိူၼ်းၵူၼ်းတၢႆၶႃႈဢေႃႈ။ ၼႃႇ ပေႃးႁၼ်ပိူၼ်ႈႁၢမ်ၵူၼ်းတၢႆ ႁႂ်ႈပိုၼ်ငိုၼ်းသေ ဢွၵ်ႇပၢႆႈပူၼ်ႉဝႆးဝႆးၸႂ်ဢႃႈ ဢၼ်ၼၼ်ႉတႄႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၸိုဝ်ႈသင်ၶႃႈ။ ဢေႃႈၶႃႈ ၸိုဝ်ႈလူင်လူင်လၢႆးၶႃႈ။ ဢေႃႈ ၵူတ်းလၢႆႉၵူတ်းသျႄးၶႃႈ။ ၵူတ်းယဝ်ႉၶႃႈ မၼ်းလႆႈဢွၵ်ႇ ပဵၼ်တူဝ်ယုင်ႈပုၵ်ႇၼိုင်ႈ ၼႂ်းၼႆႉၶႃႈၼႃႈ တႄႉပဵၼ်လၢႆပီလၢႆပွၵ်ႈၶႃႈ တူၺ်းၼႆႉၼႃႈ။ ၸိုဝ်ႈသင်ၶႃႈၵေႃႈ ၸိုဝ်ႈသင်ၶႃႈ ၸိုဝ်ႈသင်။ လူင်လူင်လၢႆး လူင်လူင်လၢႆးပၼ်းၼႃးၶႃႈ။ ပဵၼ်တူဝ်ဢင်းၵိတ်ႉႁႃႉ တူဝ်တႆးႁႃႉ တူဝ်သင်ၶႃႈ။ ပီၶႃႈၼေႃႈ။ ပဵၼ်တူဝ်သင်ၶႃႈ ပဵၼ်တူဝ်သင်ၶႃႈ သိၼ်သႄႇ တင်ႈတႄႇတူၺ်းၸွမ်းဝႃႈ မၼ်းပဵၼ်ၸိုဝ်ႈသင်ၼႆၶႃႈ။ လူင်လူင်လၢႆးပၼ်း လူင်လူင်လၢႆးပၼ်းၼႃးၼႆႉၶႃႈ ၶဝ်ပေႃးႁႃၶႄႇၵွၼ်ႇၼႆႉ မၼ်းတေဢွၵ်ႇ ပဵၼ်တူဝ်ယုင်ႈပုၵ်ႇၼိုင်ႈၼႆၶႃႈၼႃႈ။ ႁႃၶႄႇလၢႆဝၼ်းၼႃႈ ႁႃၶႄႇမႃးၼႃႈ ဢွၵ်ႇပဵၼ်ဢၼ်တီႈၶႃႈၼႃႈ တႃႇပဵၼ်ၼိုင်ႈၼႃႈ။ မူႇၵမ်သိၼ်သႄႇတူၺ်းၵွၼ်ႇ။ ပဵၼ်လိၵ်ႈထႆးဢႃႈ လိၵ်ႈတႆးႁႃႉ။ ပဵၼ်လိၵ်ႈထႆးၶႃႈ။ လိၵ်ႈထႆးၼေႃႈ။ လူင်လူင်လၢႆးပၼ်းၼႃးၼႆႉၶႃႈ။ သိၼ်သႄႇတူၺ်းၸွမ်းမူႇ တိုင်ႈတူၺ်းတေႃႈလဵဝ်ၼႆႉၼႃႈ။ ပေႃးဢမ်ႇႁၼ်ၵေႃႈ ဢမ်ႇၸၢင်ႈတူၺ်းပၼ်ၵၼ်ၼႃႈ။ ၶႄႇပဵၼ်မိူဝ်ႈၵႃႈလုၵ်ႈလၢႆးၵၢၼ်ၼေႃႈ ၶႄႇမႃးလၢႆပွၵ်ႈၶႃႈၼႆႉ။ ဢေႃႈၶႃႈ ဢေႃႈၶႃႈ ပေႃးႁၼ်ၵေႃႈ သိၼ်သႄႇတူၺ်းပၼ်ၼေႃႈ သိၼ်သႄႇဝႆႉၸႂ်ပဵင်းပဵင်းၶႃႈၼေႃႈ။ ဝႆႉၼႃႈလဵၵ်ႉၼႃႈယႂ်ႇ ၵူၺ်းၵႃႈ ၶေႃသိၼ်သႄႇႁၼ်လႃႈၼႃႈ။ ဢေႃႈ ပေႃးသိၼ်သႄႇဢမ်ႇႁၼ်တႄႉၵေႃႈ ဢမ်ႇၸၢင်ႈႁိုဝ်ၼႃႈ သိၼ်သႄႇတေတူၺ်းယူႇၼႆႉ တိုင်ႈသွၵ်ႈတူၺ်းၼႆႉ ၵူတ်းလၢႆႉဢဝ်ၶႃႈ။ ၵူတ်းလၢႆႉၶႃႈ ၵူတ်းလၢႆႉ။ ဢူဝ်ႇၶေႇ လူင်လူင်လၢႆး ပၼ်းၼႃးၼႆႉ ယင်းမီးဝၢၼ်ႈၼႃးတႄႉ။ တီႈႁၢင်ႈၵူၼ်းၼႆႉ တင်းလုၵ်ႈသၢဝ်ၵေႃႈ လုၵ်ႈၵေႃႈ တိုၵ်ႉတူၺ်းၸွမ်းၶႃႈ။ ၵူၼ်းလႆႈမီး 500 ပၢႆ။ ဢေႃႈ ၶွင်ၼၼ်ႉၼႃႇ။ ဢေႃႈ ၼႆႉ လၢႆးၵၢၼ်မီး 600 ပၢႆၶႃႈ။ သွၵ်ႈတူၺ်းလၢႆလၢႆ။ မၼ်းပဵၼ်တူဝ်တူၼ်ႈၶႃႈ ၶႃႈ ၶႄႇပဵၼ်တူဝ်တူၼ်ႈၶႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ ၶႃႈ တၢင်းလႄႈၶႄႇၶႃႈ ပေႃးမၼ်းဢွၵ်ႇပဵၼ်တူဝ်ယုင်ႈပုၵ်ႇၼိုင်ႈၼၼ်ႉၼႃႇ ၶႃႈၵေႃႈငူင်းဝႃႈ ၵႄႈဢီႈဝၼ်းၵႄႈလႆႈၼႃႇ။ မၢင်ပွၵ်ႈၶဝ်သျႄး ၶဝ်ဢမ်ႇမေႃသျႄး ၶဝ်ဢၢတ်ႇတေသျႄးပၼ်ၵၼ်တူၺ်းၼၼ်ႉ ၵေႃႈဢမ်ႇလႆႈသျႄးဢွၵ်ႇၼႃႈၽဵတ်ႉၼၼ်ႉၼႃႇ မၼ်းၵေႃႈတေၶိုၼ်ႈ။ သျႄးၼႂ်း သႃထႃႇရၼၵေႃႈ ၶႃႈသျႄးၶႃႈၼႃႇ ပဵၼ်ဝိထီၶႃႈၼႃႇ တူၺ်းမႃးလၢႆဝၼ်းယဝ်ႉၼႆႉ။ တႄႇဝႃႈ ၶႃႈထၢမ်ဢဝ်ၼႃႇ ဢေႃႈ ပဵၼ်သင်ၶႃႈ ဢၼ်တူၺ်းၼႆႉ မၼ်းၸင်ႇၸႂ်ႈတူၺ်းဢေႃႈၼႃႇ တူၺ်းပၼ်ၼႆႉ တႄႉၸင်ႇၸႂ်ႈႁဝ်းတိုၵ်ႉတူၺ်းၼႆႉ သမ်ႉႁၼ်သေ တၵ်ႉၶဝ်ႈမႃးၸွင်ႇလႆႈၶႃႈ တၵ်ႉၶဝ်ႈမႃးၼႂ်းၵွင်ႈၶေႃႈၶႂၢမ်းၸွင်ႇလႆႈၶႃႈ။ ဢေႃႈ ပေႃးတၵ်ႉၶဝ်ႈမႃးၼႂ်းၵွင်ႈၶေႃႈၶႂၢမ်းၼႆ သိၼ်ႇၸႂ်တေၵူတ်းၶဝ်ႈၵႂႃႇႁၼ်ၵမ်းလဵဝ်ၶႃႈ။ သိၼ်ႇၸႂ်တေၵူတ်းၶဝ်ႈၵႂႃႇၼႂ်းၵွင်ႈၶေႃႈၶႂၢမ်းၼႆ ၶဝ်ႈၵႂႃႇႁၼ်။ ဢၼ်ၼႆႉ သိၼ်ႇၸႂ်ၵုမ်ႇမႃးသွၵ်ႈႁႂ်ႈၼႆၵူၺ်းၶႃႈၼႃႇ။ လွင်းတၵ်ႉၶဝ်ႈမႃးၼႂ်းၵွင်ႈၶေႃႈၶႂၢမ်းၶႃႈၼႃႇ။ ဢေႃႈ ဢေႃႈ တေလွင်းတၵ်ႉၶဝ်ႈမႃးၼႂ်းၵွင်ႈၶေႃႈၶႂၢမ်း လွင်းတၵ်ႉၶဝ်ႈမႃးၼႂ်းၵွင်ႈၶေႃႈၶႂၢမ်းၼႆ တၵ်ႉၸိုဝ်ႈၶဝ်ႈမႃးၵေႃႈလႆႈၼႃႇ သူင်ႇၵႃႇတူၼ်းမႃးၵေႃႈလႆႈ သူင်ႇဢီႈသင်မႃးၵေႃႈလႆႈ။ သိၼ်ႇၸႂ်တေၶဝ်ႈၵႂႃႇတူၺ်းၼၼ်ႉၶႃႈၼႃႇ။ တၵ်ႉမႃးၵွင်ႈၶေႃႈၶႂၢမ်းၶႃႈၼႃႇ တေလႆႈႁႃၵၼ်ငၢႆႈဢိတ်းၼိုင်ႈ။ ဢေႃႈၶႃႈ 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 ပီႈပီႈၼွင်ႉၼွင်ႉၶဝ် မိူဝ်ႈၼႆႉ သိၼ်ႇၸႂ်တေတူၺ်း ပေႇတၢင်ႇပၼ်ၾရီး သၢမ်ၵေႃႉၼႃႇ။ ပေႃးတဵမ်သၢမ်ၵေႃႉ သိၼ်ႇၸႂ်ၵေႃႈ ၵိုတ်းယင်ႉပႅတ်ႈၼႃႇ။ ပေႃးၵူတ်းလဵပ်ႈလွႆးၼႆ လဵပ်ႈလွႆးၼႃႇ။ ထူဝ်းၶဝ်ႈမႃး ႁဝ်းပိၵ်ႉပႅတ်ႈ။ ဢေႃႈ ဢေႃႈ။ ၸႂ်ႈၶိူင်ႈ။ ဢေႃႈ ဢေႃႈ လီ မၢႆၾူၼ်းၼႆႉၼႃႇ ထူဝ်းမႃးမၢႆၾူၼ်းၶူးမိူင်းလီၼႃႇၶႃႈ 0887896916 ၼႃႇၶႃႈၼေႃႈ။ ထူဝ်းမႃးမၢႆၾူၼ်းသထေးလူင်ၼႃႇၶႃႈၼေႃႈ။ သိၼ်ႇၸႂ်တေတူၺ်းပၼ်သၢမ်ၵေႃႉၵူၺ်းၶႃႈ။ မိူဝ်ႈၼႆႉသၢမ်ၵေႃႉ မိူဝ်ႈဝႃးတူၺ်း တေတူၺ်းပၼ်ပႅတ်ႇၵေႃႉ ၵူၺ်းၵႃႈၵူၼ်းတူၺ်းမီးၵေႃႉ မိူဝ်ႈၼႆႉတေတူၺ်းပၼ်သၢမ်ၵေႃႉ တူၺ်းၶႃႈလူး ၵူၼ်းတူၺ်းတေမီးလၢႆၵေႃႉ။ ၵူတ်းလၢႆႉ ၵူတ်းသျႄးၵေႃႈ ၸွင်ႇၵွႆႈထၢမ်ၶဝ်ႈမႃးၶႃႈၼေႃႈ။ သိၼ်ႇၸႂ်ဝႆႉၸႂ်ၽဵင်ႇပဵင်းၶႃႈ မဵတ်ႉတႃႇၽဵင်ႇပဵင်းၶႃႈ။ ပဵၼ်သထေးၵေႃႈယဝ်ႉ ပဵၼ်ၵူၼ်းမီးၵေႃႈယဝ်ႉ ပဵၼ်ၵူၼ်းၽၢၼ်ၵေႃႈယဝ်ႉ ပဵၼ်ၵူၼ်းဢမ်ႇမီးဢမ်ႇၽၢၼ်ၵေႃႈယဝ်ႉ သိၼ်ႇၸႂ်တူၺ်းပၼ်ၵူႈၵေႃႉၶႃႈ။ သွၼ်ႁႂ်ႈႁဵတ်းၸွမ်းလွၵ်းလၢႆးပၵ်းပိူင် ဢၼ်ႁဝ်းသိၼ်ႇၸႂ်တင်းၶူးမိူင်းလီ ဝၢင်းတမ်းဝႆႉပၼ်ၼႆၶႃႈလႃႈ။ ႁိူၼ်းၼိုင်ႈလင်ၼႆႉ ပေႃးဢမ်ႇမီးသဝ်ၸွမ် ဢမ်ႇမီးသဝ်ႁိူၼ်း မၼ်းပဵၼ်ႁိူၼ်းၶႃႈ။ ၵူၼ်းႁဝ်းပေႃးဢမ်ႇမီးပၵ်းပိူင် ၸၢတ်ႈပၢၼ်ၵေႃႈဢမ်ႇၶိုၼ်ႈယႂ်ႇလႆႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၵူတ်းလၢႆႉၵူတ်းသျႄးၶႃႈ။ ဢေႃႈ ၵူတ်းလၢႆႉၵူတ်းသျႄးယဝ်ႉၶႃႈ။ ၸိုဝ်ႈသင်ၶႃႈ ဢၼ်ၵူတ်းလၢႆႉၵူတ်းသျႄးၼႆႉ။ ၸိုဝ်ႈၸၢႆးတူဝ်တႆးဢေႃႈ။ မၼ်းမိူဝ်ႈဝႃးၵေႃႈၵူတ်းၶႃႈ မိူဝ်ႈဝႃးၵေႃႈတူၺ်းၶႃႈ။ ဢေႃႈ ပဵၼ်သင်ၶႃႈ ႁဝ်းတေၵူတ်းထတ်းတူၺ်းၼႃႇ။ ဢေႃႈ ၸၢႆးတူဝ်တႆး။ ဢေႃႈၶႃႈ။ ပဵၼ်လိၵ်ႈသင်ၶႃႈ။ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ ဢူဝ်ႈ ပေႃးၼၼ်ၼႆ ၸၢႆးတူဝ်တႆးႁဝ်း ၸွႆႈတၵ်ႉမႃးတၢင်း မႅတ်ႉသဵၼ်ႇၵျႃႇ ၵွင်ႈၶေႃႈၶႂၢမ်းၶွင်သိၼ်ႇသႄႇဢိတ်းလႆႈၶႃႈ။ သိၼ်ႇသႄႇတေလႆႈၵူတ်းၶဝ်ႈၵႂႃႇသွၵ်ႈႁႃ ၸၢႆးတူဝ်တႆးႁဝ်း ငၢႆႈဢိတ်းၼိုင်ႈ တေလႆႈတူၺ်းပၼ်ဝႆးဢိတ်းၼိုင်ႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ တၵ်ႉၶဝ်ႈမႃးၼႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ လူင်လၢႆးဝၢၼ်ႈၼႃး ၸဝ်ႈဢႃႈ ဢၼ်ၼႆႉတႄႉ သျႄးတႄႉၼႃႇ။ ထူဝ်းၶဝ်ႈမႃးထႅင်ႈဢႃႈ လူင်လၢႆးဝၢၼ်ႈၼႃးၶႃႈ ႁၼ်ယဝ်ႉၶႃႈ။ ပီႈပီႈၼွင်ႉၼွင်ႉၶဝ် ပေႃးၽႂ်ၵူတ်းလၢႆႉၵူတ်းသျႄးၵေႃႈ တၵ်ႉၶဝ်ႈမႃးၼႃႇၼႃႇ တၵ်ႉၶဝ်ႈမႃးၼႂ်းမႅတ်ႉသဵၼ်ႇၵျႃႇၶႃႈ။ သိၼ်ႇသႄႇတေတူၺ်းပၼ်လႆႈငၢႆႈဢိတ်းၼိုင်ႈၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၸိုဝ်ႈသင်ၶႃႈ။ ၸိုဝ်ႈၸၢႆးဢေႃႈ ၸိုဝ်ႈၼႂ်းၾဵတ်ႉ ၸိုဝ်ႈႁွင်ႉဝႃႈ ထိူၼ်ႇၶဵဝ်ၼႆႉဢေႃႈ။ ဢေႃႈ ၵူတ်းလၢႆႉၵူတ်းသျႄးၶႃႈ။ ၵူတ်းယဝ်ႉၶႃႈ။ ၸွႆႈတၵ်ႉၶဝ်ႈမႃးၼႂ်းၵွင်ႈၶေႃႈၶႂၢမ်း သိၼ်ႇသႄႇၸွင်ႇလႆႈၶႃႈ။ သိၼ်ႇသႄႇတေလႆႈၵူတ်းၶဝ်ႈၵႂႃႇတူၺ်း ပေႃးႁၼ်ယဝ်ႉၵေႃႈ တေလႆႈတူၺ်းပၼ်ပီႈဢၢႆႈႁဝ်းဝႆးဢိတ်းၼိုင်ႈၶႃႈ။ တၵ်ႉၶႃႈ ပဵၼ်လိၵ်ႈတႆးၶႃႈ တၵ်ႉၶႃႈ မၼ်းပဵၼ်ၶွင်ၶႃႈ မၼ်းၶဵၼ်လိၵ်ႈတႆးလႆႈဢေႃႈ။ ၶဵၼ်တီႈႁၢင်ႈၵေႃႈယဝ်ႉ ပေႃးသွၼ်ဝႃႈ ႁႂ်ႈတၵ်ႉၶဝ်ႈမႃးၵေႃႈယဝ်ႉ သူင်ႇၵႃႇတူၼ်းမႃးၵေႃႈလႆႈ။ ဢဝ် သိၼ်ႇသႄႇတေလႆႈၵူတ်းၶဝ်ႈၵႂႃႇ မၼ်းငၢႆႈဢိတ်းၼႃႇ တေလႆႈႁၼ်ငၢႆႈဢိတ်းၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ။ ၵၢၼ်သူင်ႇမႃးလႄႈၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ႁၵ်ႉတေႃႇၸူဝ်ႈပၢၼ်ၼႆၶႃႈႁႃႉ။ ဢမ်ႇၸႂ်ႈၶႃႈ ပဵၼ်ထိူၼ်ႇၶဵဝ်ၼႆႉဢေႃႈ။ ဢေႃႈ တၵ်ႉၶဝ်ႈမႃးလႄႈ တၵ်ႉၶဝ်ႈမႃးလႄႈ ႁၼ်ၵူၼ်းတၵ်ႉၶဝ်ႈမႃး တေဝႃႈ ႁၵ်ႉတေႃႇၸူဝ်ႈပၢၼ်။ တၵ်ႉၶဝ်ႈဢေႃႈ။ လိုမ်းထိူဝ်မႆႉလူင်ၼႆၶႃႈ။ ဢၼ် မၼ်းပဵၼ်ထိူၼ်ႇၽိူၵ်ႇၶဵဝ်ၼႆႉ ထိူၼ်ႇၽိူၵ်ႇၶဵဝ် တီႈပဵၼ်ဢၢႆႈ ဢေႃႈ ၵေႃႈ တႄႇလဵဝ်ၼႆႉ ဢၼ်တၵ်ႉၶဝ်ႈမႃးၼႆႉ မီးလူင်လၢႆး လူင်လၢႆးဝၢၼ်ႈၼႃး ႁၵ်ႉတေႃႇၸူဝ်ႈပၢၼ် လိုမ်းထိူဝ်မႆႉလူင် မီးၸွမ်းၼႆၶႃႈ ဢၼ်တၵ်ႉၶဝ်ႈမႃး မီး ပေႃး ႁႂ်ႈတၵ်ႉၶဝ်ႈမႃးၼႂ်းၵွင်ႈၶေႃႈၶႂၢမ်းၶႃႈၼေႃႈ၊ ၵွင်ႈၶေႃႈၶႂၢမ်း ဢၼ်တိုၵ်ႉထၢႆႇထွတ်ႈသူတ်းယူႇ တေႃႈလဵဝ်ၼႆႉၶႃႈ။ ႁႂ်ႈတၵ်ႉၶဝ်ႈမႃး ဢမ်ႇၸႂ်ႈၶွမ်းမႅၼ်ႉၶႃႈၼႃႈ၊ ၶွမ်းမႅၼ်ႉၼႆႉ မၼ်းတေၶွမ်းမႅၼ်ႉတႂ်ႈဝီႇတီႇဢူဝ်ႇ၊ ၵူၺ်းၵႃႈ တၵ်ႉၵွင်ႈၶေႃႈၵႂၢမ်းၼႆႉ မၼ်းတေတၵ်ႉၶဝ်ႈမႃးႁႃသိၼ်ႇသႄႇတတ်းတတ်းၶႃႈဢေႃႈ။ ဢေႃႈ ၼၼ်ႉၼႃႇ။ ဢေႃႈၶႃႈ။ ပေႃးဝႃႈ တၵ်ႉၶဝ်ႈမႃးၼႂ်းၵွင်ႈၶေႃႈၵႂၢမ်းၼႆႉ သိၼ်ႇသႄႇတေၶဝ်ႈၵႂႃႇၼႂ်းၵွင်ႈၶေႃႈၵႂၢမ်းၼႆႉၵေႃႈ တေၶဝ်ႈၵႂႃႇၽႅဝ်ၾဵတ်ႉပုၵ်ႉလႆႈငၢႆႈငၢႆႈသေ ပေႃးဢမ်ႇၼၼ်ၼႆ သိၼ်ႇသႄႇတေလႆႈသွၵ်ႈႁႃၸိုဝ်ႈ ႁႂ်ႈမၼ်းတေဢမ်ႇႁၼ်ၵၼ်ငၢႆႈငၢႆႈၶႃႈ။ ၵူၼ်းတႄႉလႄႈ ၵူၼ်းလႆႈမႃးၼႆႉ ၼမ်ၼႃႇၶႃႈ။ ဢေႃႈ ၶႃႈ ၶႃႈ။ ဢေႃႈၶႃႈ ပေႃးပီႈဢၢႆႈႁဝ်းတၵ်ႉမႃးၵေႃႈ တေလႆႈတူၺ်းပၼ်ဝႆးၼိုင်ႈၶႃႈၼႃႇ။ ဢေႃႈ ၵူၺ်းၵႃႈ ၼႅတ်ႈဢိတ်းၶႃႈၼႃႇ မိူဝ်ႈၼႆႉ သိၼ်ႇသႄႇတူၺ်းပၼ်တႃႇသၢမ်ၵေႃႉၵူၺ်းၶႃႈ။ တၵ်ႉၶႃႈ တၵ်ႉၶႃႈ မႃးလႄႈၶႃႈ။ သမ်ႉႁၼ်ၼႆႉ မီးၵႃႈႁၵ်ႉတေႃႇၸူဝ်ႈပၢၼ်ၵူၺ်းၶႃႈဢေႃႈ လႃႈသုတ်းၼႆႉ။ တၵ်ႉမႃး တၵ်ႉမႃး ၵမ်းၼႃႇ။ ဢေႃႈ သႅင်လီမိူင်းတႆးၼႆႉႁႃႉ။ ဢမ်ႇၸႂ်ႈၶႃႈ မၼ်းပဵၼ်ထိူၼ်ႇပိူင်ၶဵဝ်ၼႆႉဢေႃႈ။ ပေႃးၼၼ်တႄႉ သူၸဝ်ႈတၵ်ႉၽိတ်းၶျွင်ႈထၢင်းၶႃႈယဝ်ႉယူဝ်ႉ။ တႄႉလဵဝ်ၼႆႉ ၵူၼ်းတၵ်ႉၶဝ်ႈမႃးၼႆႉ မႅၼ်ႈၼႆႉၼမ်ဝႆႉၶႃႈဢေႃႈ ၵူၺ်းၵႃႈ မၼ်းၶႂ်ႈတၵ်ႉၶဝ်ႈထႅင်ႈသွင်ထၢင်းၼႆႉ မၼ်းပဵၼ်သွင်ၶျွင်ႈထၢင်းဢၼ်ၼႆႉ။ ၵူၼ်းတၵ်ႉၶဝ်ႈမႃးတႄႉလဵဝ်ၼႆႉ ဢၼ်တၵ်ႉၶဝ်ႈမႃးမႅၼ်ႈၼႆႉၼမ်ၶႃႈဢေႃႈ။ မၼ်းတေပဵၼ်ၶျွင်ႈထၢင်း မၼ်းတေပဵၼ်ၽဵတ်ႉၼႃႇ မၼ်းမီးသွင်တီႈၶႃႈ။ ပေႃးၶဵၼ်ၸိုဝ်ႈ ဢၼ်ၼိုင်ႈၼႆႉပဵၼ်ၼႃႈသိၼ်ႇသႄႇ ဢၼ်ၼၼ်ႉပဵၼ်ၾဵတ်ႉသုၼ်ႇတူဝ်။ ဢၼ်ၼိုင်ႈၼႆႉပဵၼ်လူဝ်ႇၵူဝ်ႇသိၼ်ႇသႄႇၼႃႇ လူဝ်ႇၵူဝ်ႇသိၼ်ႇသႄႇၼႆႉၼႃႇ ဢၼ်ၼၼ်ႉပဵၼ်ၽဵတ်ႉၼႃႇ ဢၼ်ၼၼ်ႉၼႆႉပဵၼ် တႃႇၵူၼ်းတင်းၼမ်ၼႃႇ တၵ်ႉမႃးတီႈၽဵတ်ႉၼႆႉၶႃႈၼေႃႈ။ ဢေႃႈ ၶႃႈ လႆႈ လႆႈ။ တၵ်ႉမႃး တၵ်ႉမႃးၶႃႈ။ လူဝ်ႇၵူဝ်ႇသိၼ်ႇသႄႇ ပဵၼ်ဢၼ်ထၢႆႇထွတ်ႈသူတ်းတႃႇလဵဝ်ၼႆႉ။ ဢေႃႈ ၶႃႈ တၵ်ႉၶႃႈ ၸွင်ႇၶႃႈ။ ႁဝ်းပႂ်ႉတူၺ်းၸွမ်းႁႃႉ ပႆမႃးတိူဝ်ႉ။ ဢေႃႈ ဢၼ်ပဵၼ်ႁၵ်ႉၼွင်ႉယဝ်ႉ ဢဝ်ပိူၼ်ႈၼႆၶႃႈ။ ဢမ်ႇၸႂ်ႈၶႃႈ။ ဢူဝ်ႈ ပေႃးၼၼ်ၼႆ ၵူၼ်းဢၼ်တၵ်ႉထုၵ်ႇၼႆႉ ၶဝ်ႈမႃးၼမ်ဢဝ်ၶႃႈ။ ၵူၺ်းၵႃႈ ပီႈဢၢႆႈႁဝ်း လွင်းတၵ်ႉႁႂ်ႈထုၵ်ႇထုၵ်ႇၶႃႈလႄႈၼႃႇ။ ဢေႃႈ ၼၢင်းၶိင်းၵေႃႈ တၵ်ႉၶဝ်ႈမႃးထုၵ်ႇၶႃႈၼႆႉ။ ဢေႃႈ ၵူၼ်းတၵ်ႉၶဝ်ႈမႃးထုၵ်ႇၼမ်ယဝ်ႉၶႃႈၼႃႇ။ လူင်လူင်လၢႆးလၢၼ်ႉၼႃးၵေႃႈထုၵ်ႇ ယဝ်ႉၵေႃႈ လိုမ်းထိူဝ်း မႆႉလူင်းၵေႃႈထုၵ်ႇ သႅင်လီမိူင်းတႆးၵေႃႈထုၵ်ႇ ႁၵ်ႉတေႃႇၸူဝ်ႈပၢၼ်ၵေႃႈထုၵ်ႇ ႁၵ်ႉၼွင်ႉယဝ်ႉဢမ်ႇပိူင်ႈၵေႃႈထုၵ်ႇ ၼၢင်းၶမ်း ၼၢင်းၶိင်းၵေႃႈထုၵ်ႇ ဢၼ်ၸၢႆးၼႃႇဝီးသၢၼ်ၼႆႉၶႃႈ။ မၼ်းပဵၼ်ၸိုဝ်ႈထႆးဢႃႈ မၼ်းပဵၼ်ၸိုဝ်ႈထႆး။ ဢေႃႈ တၵ်ႉၶဝ်ႈမႃးႁိုင်ထုၵ်ႇၶႃႈ။ သိၼ်ၸႂ်တေဢၢၼ်ႇၸွမ်းဢၼ်တၵ်ႉၶဝ်ႈမႃးၼႆႉၶႃႈၼေႃႈ။ တၵ်ႉၶဝ်ႈမႃးႁိုင်ထုၵ်ႇ သိၼ်ၸႂ်ပႂ်ႉယူႇၶႃႈ။ ၼႅတ်ႈဢိတ်း။ ၸွင်ႇၶႃႈၼႆႉ။ သိၼ်ၸႂ်ပႂ်ႉတူၺ်း ပႆႇႁၼ်ၶဝ်ႈတိူဝ်ႉၶႃႈ။ ပိူၼ်ႈၼႆႉၵေႃႈ မၼ်းမီးတၢင်းလႂ်သွင်တၢင်းၶႃႈၼႃႇ ၶႃႈ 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 ၶႃႈ။ မီးသွင်ၶျွင်ႈထၢင်းၵူၺ်းၶႃႈ။ မီးသွင်ၶျွင်ႈထၢင်းၶႃႈ။ တီႈတႄႉ မီးသွင်ထၢင်းလဵဝ်ၵူၺ်းၶႃႈ။ မီးသွင်ထၢင်းလဵဝ်ၵူၺ်းၶႃႈၼႃႇ။ ၽဵတ်ႉသိၼ်သႄႇ မီးသွင်ထၢင်းလဵဝ်ၶႃႈ။ ပေႃးႁဝ်းၵႂႃႇၶွမ်းမႅၼ်ႉတႂ်ႈၶလိပ်ႉဝီႇတီႇဢူဝ်ႇၼႆၼႆႉတႄႉ မၼ်းဢမ်ႇၶိုၼ်ႈမႃးၵႃႈၼႆႉၶႃႈ။ ဢေႃႈ ဢမ်ႇၶိုၼ်ႈမႃးၵႃႈၼၼ်ႉလႄႈ။ မၼ်းမိူၼ်ၼၼ် ၶွမ်းမႅၼ်ႉတႂ်ႈဝီႇတီႇဢူဝ်ႇၼၼ်ႉလႄႈ။ ၶွမ်းမႅၼ်ႉတႂ်ႈဝီႇတီႇဢူဝ်ႇၼႆႉ ဢမ်ႇၶိုၼ်ႈမႃးၼႆၶႃႈ။ လူဝ်ႇတၵ်ႉၶဝ်ႈမႃး လူဝ်ႇတၵ်ႉၶဝ်ႈမႃးသုၼ်ႇတူဝ် လူဝ်ႇဢွၵ်ႇၵႂႃႇတၢင်းၼွၵ်ႈဝီႇတီႇဢူဝ်ႇ ဢွၼ်တၢင်း ဢွၵ်ႇၵႂႃႇတၢင်းၼွၵ်ႈဝီႇတီႇဢူဝ်ႇၵေႃႈ တၵ်ႉၶဝ်ႈမႃး။ ဢေႃႈ ဢေႃႈ ၶႃႈ။ ၶႃႈ ၶႃႈ ဢေႃႈ ၶႃႈ ၶႃႈ။ ဢၼ်ၼၼ်ႉ တႃယွႆႉ ပဵၼ်ထိူၼ်ႇပိူင်ၶဵဝ်ႁႃႉၼႃႇ။ လွင်းတၵ်ႉၶဝ်ႈမႃးၶႃႈ လွင်းတၵ်ႉၶဝ်ႈမႃး။ ၶႃႈ ၶႃႈ။ ဢမ်ႇပႆႇႁၼ်တိူဝ်ႉၶႃႈၼႃႇ။ ၸွင်ႇႁၼ်ၼႃႇ။ ဢမ်ႇပႆႇႁၼ်တိူဝ်ႉၶႃႈ။ ႁဝ်းသိၼ်သႄႇပႂ်ႉတူၺ်းယူႇၼႃႇ ဢမ်ႇပႆႇႁၼ်။ ဢွၵ်ႇမႃးၵေႃႈ ၶဝ်ႈမႃးတၵ်ႉ။ ဢေႃႈ ၶဝ်ႈၵႂႃႇမႅၼ်ႈ မႅၼ်ႈ မႅၼ်ႈတီႈၵေႃႈဝႃႈ ၸဝ်ႈၸႃႉ။ ႁဝ်းပႂ်ႉတူၺ်းယူႇ။ တႆးမိူင်းတဵမ်ၼႆႉၶႃႈ။ ဢေႃႈ ဢေႃႈ မၼ်းပဵၼ်ထိူၼ်ႇပိူင်ၶဵဝ်ၼႆႉဢေႃႈ။ ဢေႃႈ ၼႆႉယင်းပဵၼ်တႆးမိူင်းတဵမ်။ တၵ်ႉၶဝ်ႈမႃးထုၵ်ႇၶႃႈ။ ပီႈၼွင်ႉတၵ်ႉၶဝ်ႈ တၵ်ႉထုၵ်ႇၶဝ်ႈမႃးၼႆႉ ၼမ်ၼႅၼ်ႈၼႅၼ်ႈဢေႃႈၶႃႈ။ တၵ်ႉၶဝ်ႈမႃးထုၵ်ႇၶႃႈ။ မၼ်းယၢပ်ႇၶႃႈ။ ဢွၵ်ႇတီႈဝီႇတီႇဢူဝ်ႇၵႂႃႇၵေႃႈ ၵူတ်းၶဝ်ႈမႃး မၼ်းမီးတီႈလဵဝ်ၼၼ်ႉၼႃႇ။ ဢေႃႈ ဢေႃႈ ၶႃႈ ၵူၺ်းၵႃႈ ၵူတ်းၶဝ်ႈမႃး လႆႈတီႈလဵဝ်ၼႆႉ သၢမ်တီႈ သွင်တီႈ သၢမ်တီႈလဵဝ်ၼႆႉ။ မၼ်း ႁႄႇလူဝ်ႇ ဢၼ်ၼႃႇ ပီႈၼွင်ႉၶဝ် ထူဝ်းမႃးၶၢင်ႉၵႄႈ။ ၶႃႈ ၶႃႈ။ လွင်းတူၺ်း ပႆႇႁၼ်ၶႃႈ သိၼ်သႄႇ ပႆႇႁၼ်ၵၼ်ၼႃႇ။ ပႆႇႁၼ်ၶႃႈၼေႃႈ။ တႄႉလႄႈ ၸူင်ႈၼႆႉၵေႃႈ ၶဝ်ၵေႃႈၸဵၵ်ႉတူၺ်းၵၼ် လူင်လၢႆး ယၢင်ႇပၼ်ၼႃႈၼႆႉ ၼႆႉ သျႄးယဝ်ႉ မႅၼ်ႈၼေႃႈ။ ၵမ်းၼႆႉ သႅင်လီမိူင်းတႆး တူၺ်း ၸွင်ႇသျႄးၶဝ်တူၺ်းလူး ပိူမ်ႉ သႅင်လီမိူင်းတႆး သႅင်လီမိူင်းတႆးၵေႃႈ သျႄးၼႃႇ သျႄး။ ဢူဝ်ႇၶေႇ မီးၽႂ်ထႅင်ႈ ၶဝ်ၸဵၵ်ႉတူၺ်း ႁၵ်ႉတေႃႇၸူဝ်ႈပၢၼ် ၸွင်ႇသျႄးတူၺ်းၶဝ်တူၺ်းၼေႃႈ။ ႁၵ်ႉတေႃႇၸူဝ်ႈပၢၼ် ႁၵ်ႉတေႃႇၸူဝ်ႈပၢၼ်ၼႆႉ ပႆႇသျႄးတိူဝ်ႉၶႃႈၼႃႇ ပႆႇသျႄးတိူဝ်ႉ။ ႁၵ်ႉၼွင်ႉယဝ်ႉဢဝ်ပိူၼ်ႈၼႃႇ ၸွင်ႇသျႄးတိူဝ်ႉၶဝ်တူၺ်းလူး။ ႁၵ်ႉၼွင်ႉယဝ်ႉဢဝ်ပိူၼ်ႈ ႁၵ်ႉၼွင်ႉယဝ်ႉဢဝ်ပိူၼ်ႈၵေႃႈ ပႆႇသျႄးတိူဝ်ႉၼႃႇ ပႆႇသျႄးတိူဝ်ႉ။ ၼၢင်းၶိင်းၶႃႈလူး ၸွင်ႇသျႄးတိူဝ်ႉၶဝ်တူၺ်းလူး။ ၼၢင်းၶိင်းၵေႃႈ ဢမ်ႇသျႄးတိူဝ်ႉၼႃႇ တၵ်ႉၶဝ်ႈမႃးၵေႃႈ ဢမ်ႇသျႄးၶႃႈၼႃႇ ၼမ်ၵႅၼ်ႇၼေႃႈ။ ဢၼ်တၵ်ႉၶဝ်ႈမႃးလႄႈ ဢမ်ႇသျႄးၼႆႉ မီးႁၵ်ႉတေႃႇၸူဝ်ႈပၢၼ် ႁၵ်ႉယဝ်ႉဢဝ်ပိူၼ်ႈ ပႆႇသျႄးတိူဝ်ႉၼႃႇ။ လႄႈၵေႃႈ ၵမ်း သႅင်လီမိူင်းတႆးၼႆႉ ၸွင်ႇသျႄးၵၼ်ၼႆ လိုမ်းမူတ်းၼႃႇ။ သႅင်လီမိူင်းတႆးၼႆႉ သျႄး ယဝ်ႉၵေႃႈ တႆးမိူင်းတဵမ်ၼႃႇ တႆးမိူင်းတဵမ်ၼႆႉ ၸွင်ႇသျႄးတိူဝ်ႉၶဝ်တူၺ်းလူး တၵ်ႉတႄႉတၵ်ႉၶဝ်ႈမႃး တႆးမိူင်းတဵမ်သျႄး တႆးမိူင်းတဵမ်သျႄး ဢၼ်သျႄးၼႆႉ ထၢမ်လႆႈၶႃႈၼေႃႈ ပေႃးဝႃႈ လင်ၸၢၵ်ႇပီႈဢၢႆႈဢၼ် တိုၼ်းတေတၵ်ႉၶဝ်ႈမႃးၼႃႇ ဢၼ် တီႇ 5 ၼႆႉၶႃႈ ၸႂ်ႈၶႃႈၼေႃႈ။ လွင်းတူၺ်းႁိုဝ် ႁၼ်ၶေႃႈၵႂၢမ်းၶႃႈၼႃႇ။ တီႇ 5 ပႆႇလႆႈသျႄးတိူဝ်ႉၶႃႈၼႃႇ ပႆႇလႆႈသျႄး သျႄးဢၼ်မိူဝ်ႈဝႃးၶႃႈ မိူဝ်ႈၼႆႉပႆႇလႆႈသျႄးၼႃႇ။ တၵ်ႉၶဝ်ႈမႃးလႄႈ ပႆႇလႆႈသျႄး တၵ်ႉၶဝ်ႈမႃးလၢႆလၢႆလႄႈၼႃႇ။ ဢၼ်ပဵၼ် သၢႆးၼႃႇဝိသၢၼ်ၼႆႉ ၶဝ်တူၺ်းလူး ၸွင်ႇသျႄးတိူဝ်ႉ ၼႆႉၵေႃႈ တၵ်ႉၶဝ်ႈမႃးလၢႆလၢႆၵေႃႈ ဢမ်ႇသျႄးတိူဝ်ႉၵွၼ်ႇၼႃႇ ၸၢႆးၼႃႇ ဢၼ်တၵ်ႉၶဝ်ႈမႃးလၢႆလၢႆ ဢမ်ႇသျႄးတိူဝ်ႉၼႆႉ ၶဝ်ၵဵပ်းဝႆႉၵွၼ်ႇ ပုမ်ႉ သူင်ႇၵႂႃႇဝႆႉၵွၼ်ႇ။ ဢၼ်ၼႆႉၵေႃႈ ဢမ်ႇသျႄးတိူဝ်ႉၵေႃႈ ပုမ်ႉ သူင်ႇဝႆႉၵွၼ်ႇ။ ဢၼ်ၼႆႉၵေႃႈ ပႆႇသျႄးတိူဝ်ႉ ပုမ်ႉ လူပ်းဢွၵ်ႇပႅတ်ႈယဝ်ႉ။ ဢၼ်ၼႆႉၵေႃႈ ပႆႇသျႄးတိူဝ်ႉ လူပ်းဢွၵ်ႇ။ ၼႆႉၵေႃႈ ပႆႇသျႄးတိူဝ်ႉ။ တင်ပဵၼ်ၼေႇယႃႇမႃႇၼေႇသျီႇတႃႇလႄႈ ၶျဵင်းမႆႇ တီႈလႃႇ ထႆးလႅၼ်း။ ႁၵ်ႉတေႃႇၸူဝ်ႈၼႆႉ သူင်ႇသဵင်မႃး ၵမ်းၵေႃႈထွမ်ႇၼေႃႈ။ လိူဝ်ၼၼ်ႉၼႆႉ ဢၼ်သျႄးၼႄႉၼႄႉၼႆႉ ဢေႃႈ ဢၼ်လိုမ်းထိူဝ်မႆႉလူင်ၼႆႉၵေႃႈ လိုမ်းထိူဝ်မႆႉလူင်ၼႆႉၵေႃႈ ဢမ်ႇလႆႈသျႄးၼႆႉ သူင်ႇသဵင်မႃးၵေႃႈ ၵဵပ်းဝႆႉၵွၼ်ႇ ၵဵပ်းဝႆႉ။ ႁၵ်ႉတေႃႇၸူဝ်ႈပၢၼ် ဢမ်ႇလႆႈသျႄး ၵဵပ်းဝႆႉ။ လိူဝ်ၵႃႈသႅင်လီမိူင်းတႆးလႄႈ လူင်လၢႆးပၢၼ်ၼႃး သွင်ၵေႃႉၼႆႉၶႃႈၼေႃႈ။ ၵမ်းမႃး ပေႃးသၢႆဝၢင်းၵေႃႈ ထူဝ်းၶဝ်ႈမႃးၶႃႈ။ ၼႆႉၼႆႉ သျႄးတႄႉ။ ပီႈဢၢႆႈႁဝ်း ပႆႇႁၼ်ၶျွင်ႈၶေႃႈၵႂၢမ်းတိူဝ်ႉၶႃႈ။ ပႆႇႁၼ်ၶႃႈ။ ၶႃႈ သူင်ႇၶႃႈ သူင်ႇၶႃႈ သွင်ၶႃႈ သွင်တႃႉၼႃႇ။ ပီႈဢၢႆႈႁဝ်းလူဝ်ႇ ၵူတ်းၶဝ်ႈမႃးတီႈဢၼ်ပဵၼ်ၽဵတ်ႉသိၼ်သႄ ယဝ်ႉၵေႃႈ ၵူတ်းသူင်ႇၶေႃႈၵႂၢမ်းၶဝ်ႈမႃးသိၼ်သႄ မၼ်းယၢပ်ႇၶႃႈ။ ပီႈဢၢႆႈႁဝ်း တေပႆႇၶျမ်းၼၢၼ်းတိူဝ်ႉၶႃႈၵႃႈၼေႃႈ။ ဢေႃႈ ၶႃႈ ပဵၼ်ၼႆၶႃႈၼႃႈ ပဵၼ်ၼႆၶႃႈ ၶႃႈ ဢေႃႈ ၶတ်းၸႂ်ၶႃႈၼႃႈ ႁဝ်းၵေႃႈ မုင်ႈမွင်းတႃႇတေတူၺ်းပၼ်ယူႇၶႃႈၼႃႈ။ ဢေႃႈၶႃႈ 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 မႂ်ႇသုင်ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ၸိုဝ်ႈသင်ၶႃႈ။ ဢေႃႈ ၶႃႈ လူင်လူင်လၢႆးပၢၼ်ႇၼႃးၶႃႈ။ ဢေႃႈ ၸၢႆးလူင်လူင်လၢႆးပၢၼ်ႇၼႃး သျႄးႁဝ်းႁၼ်ၼေႃႈ ၼႃႈ။ ဢေႃႈ ဝၼ်းလိူၼ်ပီၵိူတ်ႇၼႆႉ ၸွင်ႇတွင်းၶႃႈ။ ဢေႃႈ တွင်းၶႃႈ။ ဢေႃႈ ဢူဝ်ႇၶေႇ ဢေႃႈ ၸႂ်ႈ ဢူဝ်ႇၶေႇ ဢူဝ်ႇၶေႇ တွင်းၽၢႆႇတႆးၶႃႈႁႃႉ။ ဢင်းၵိတ်ႉၶႃႈ။ ဢေႃႈ တွင်းၽၢႆႇဢင်းၵိတ်ႉ ဢူဝ်ႈ ႁႃတီႈဝႃႈမီး တွင်းၽၢႆႇဢင်းၵိတ်ႉၼႃႈ။ ဢေႃႈၶႃႈ။ ဢဝ်ဝႃႈ ဢဝ်လႃႈ ဢဝ်လႃႈ ဢဝ်လႃႈ။ ၸိုဝ်ႈသင်ၶႃႈ ၸၢႆး တေႁွင်ႉဝႃႈႁိုဝ်လီၶႃႈ ၸိုဝ်ႈ တေၶဵၼ်ဝႆႉ ဢေႃႈ ၸၢႆးလူင်ၶႃႈ။ ၸၢႆးလူင်ၼႆၼေႃႈ။ ဢူဝ်ႇၶေႇ ဢူဝ်ႇၶေႇ။ ၸၢႆးလူင်ႁဝ်းၵိူတ်ႇ ၽေႃးသွင်ၶႃႈ ၵိူတ်ႇ 1976 ဢူဝ်ႇၶေႇ 1976 လိူၼ် 6 ၵလႃးၶႃႈ။ ၵလႃးၶႃႈ ၵလႃး။ ဢဝ်ဝၼ်းထီႉသင်ၶႃႈ။ ဝၼ်းထီႉ 6 ၶႃႈ။ ဝၼ်းထီႉ 6 ပဵၼ်ဝၼ်း ဝၼ်းထီႉ 4 ၶႃႈ ဝၼ်းထီႉ 4။ ႁႃး။ ဝၼ်းထီႉ 4 လိူၼ် 6။ ဝၼ်းထီႉ 4 ပဵၼ်ဝၼ်းသုၵ်းၶႃႈ။ ဝၼ်းဢႃးတိတ်ႉၶႃႈ။ ဝၼ်းဢႃးတိတ်ႉၼႆႉ ဝၼ်းထီႉ 6 ၶႃႈ။ ဢေႃႈ သတႅင်ဝႃႈ ဝၼ်းဢႃးတိတ်ႉၼႆႉၶႃႈၼေႃႈ။ ဝၼ်းထီႉ 6 ၼေႃႈ။ ဢေႃႈၶႃႈ။ လၢႆမွၵ်ႈလၢႆမူင်းၶႃႈ။ 12 ၶႃႈ။ 12 မူင်း ၵၢင်ဝၼ်းၵၢင်ၶိုၼ်းၶႃႈ။ ၵၢင်ၶိုၼ်းၶႃႈ။ ဢူဝ်ႇၶေႇ ၼႃႇ ဝၼ်း ဢေႃႈၶႃႈ။ ၼႃႇ ဢေႃႈၶႃႈ ပဵၼ် ဢေႃႈၶႃႈ ၵမ်းၶႃႈ။ ဢေႃႈၶႃႈ။ ဝႃႈမႃးမႂ်ႇၶႃႈလူး။ 1976 ၶႃႈ။ လိူၼ် 6 ၵလႃး ဝၼ်းထီႉ 6 12 မူင်းၵၢင်ၶိုၼ်း။ ဢေႈ ယၢမ်ႈတူၺ်းတီႈသိၼ်သႄႇၵမ်းယူႇၼႆႉ။ ဢေႃႈ ယၢမ်ႈတူၺ်းၶႃႈ။ ယၢမ်ႈတူၺ်းၼေႃႈ ၸိုဝ်ႈသွၼ်ႉၵၼ်။ ဢူဝ်ႇၶေႇ ယၢမ်ႈတူၺ်းၶႃႈ။ ဢူဝ်ႇၶေႇ ယၢမ်ႈတူၺ်းၶႃႈ။ ဢမ်ႇပႅၵ်ႇ။ ဢေႃႈ ႁူဝ် 6 မိထုၼႃး 1976 ပဵၼ်ၵူၼ်းထၢတ်ႈလိၼ်လဵၵ်းၶႃႈ။ ဢေႃႈ ထၢတ်ႈလိၼ်လဵၵ်းၶႃႈၼေႃႈ။ ၶႃႈ ယဝ်ႉၵေႃႈ ပီၼၵႃးၶႃႈ။ ပီၼၵႃးၶႃႈၼေႃႈ။ ဢေႃႈၶႃႈ လိူၼ်မႃႉၶႃႈ။ ဢေႃႈ လိူၼ်မႃႉၶႃႈၼေႃႈ။ ဝၼ်းဝူဝ်းၶႃႈ။ ဝၼ်းဝူဝ်းၶႃႈၼေႃႈ။ ယဝ်ႉၵေႃႈ ယၢမ်းၼူၶႃႈ။ ယၢမ်းၼူၶႃႈၼေႃႈ။ ဢေႃႈၶႃႈ။ တူဝ်သတ်းဢၼ်တီႈ ၵမ်းၼႃႇ ထၢတ်ႈလိၼ် ဢေႃႈၶႃႈ ထၢတ်ႈလိၼ် ပႅပ်ႉ ပႅပ်ႉ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၼမ်ႉ ၵပ်း ထွင် ထၢတ်ႈလိၼ်လဵၵ်း။ ထၢတ်ႈလိၼ်လဵၵ်း ထၢတ်ႈလိၼ်လဵၵ်း ဢူဝ်ႇၶေႇ။ ပေႃးလူဝ်ႇႁႂ်ႈသတိပိၺ်ႇၺႃႇလီ ၵူၼ်းၸွႆႈလိူဝ် မဵတ်ႉတႃႇၸုၼ်းလီ မီးတေႇဝတႃႇၶုမ်ႉၶွင်းၼႆ လူဝ်ႇလႆႈၸႂ်ႉတူဝ်သတ်း ၼူ ဢမ်ႇၼၼ်ၵေႃႈ လိင်း ၼႆၶႃႈဢေႃႈ။ ပေႃးဝႃႈၶႂ်ႈ ထွမ်ႇလီလီၶႃႈၼႃႈ။ ပေႃးၶႂ်ႈသတိပိၺ်ႇၺႃႇလီ ၵူၼ်းၸွႆႈလိူဝ် မီးတေႇဝတႃႇၶုမ်ႉၶွင်း ဢၼ်ၼႆႉၼႆႉ လူဝ်ႇၸႂ်ႉတူဝ်သတ်း ၼူ လႄႈတင်းလိင်းၶႃႈ ၼႃႈ။ ၵူၺ်းၵႃႈ ပေႃးလူဝ်ႇၶႂ်ႈႁႂ်ႈဝႃႇသၼႃႇလီ မီးဢူဝ်းၵၢတ်ႇလမ်ႇရူၺ်းၼႆ လူဝ်ႇၸႂ်ႉတူဝ်သတ်းဢၼ်ပဵၼ်မႃႉၶႃႈ ၼႃႈ။ ၵူၺ်းၵႃႈ ၶႂ်ႈႁႂ်ႈပေႃးၵၢၼ်ႁဵၼ်းလီ ၽၢႆႇၵၢၼ်ႁဵၼ်းႁူႉ ႁဵၼ်းၵဵင်ႇ ၸွမ်းၼႆသမ်ႉ လူဝ်ႇၸႂ်ႉတူဝ်သတ်းၵႆႇၶႃႈ ၼႃႈ။ ဢၼ်ၼႆႉႁဝ်းလၢတ်ႈၽိူဝ်ႇဝႆႉ လၢတ်ႈၽိူဝ်ႇဝႆႉ။ ပေႃးၼၼ်မီးပရမၢၼ်းသၢမ်သီႇတူဝ်သတ်းၼႃႈ။ ယူႇတီႈဝႃႈႁဝ်းလူဝ်ႇတူဝ်သတ်းသင်ၼႃႈ။ ပေႃးလူဝ်ႇရူၺ်းယၢင်ႇလဵဝ်ၵေႃႈ ႁွႆမႃႉ။ ပေႃးလူဝ်ႇ ၵူၼ်းၸွႆႈၵမ်ႉ ၵူၼ်းၵမ်ႉထႅမ်ႁဝ်း ၵႂႃႇလႂ်ၵေႃႈ ပွတ်ႇၽေးပွတ်ႇၽႆး ပိၺ်ႇၺႃႇလီ ၼႆၵေႃႈ ပေႃးဢမ်ႇၼူၵေႃႈ လိင်းတူဝ်လႂ်တူဝ်ၼိုင်ႈ သိုဝ်ႉၵေႃႈ ဢဝ်ႁွႆၶေႃး။ ၵေႃႈသိၼ်သႄႇ တိုၼ်းသင်ႇၵွမ်ႇပၼီႇႁဵတ်းယူႇ ၶွင်တေမႃးၽႅဝ်ၼႆႉ ၶဝ် ပေႃးဢမ်ႇမိူဝ်ႈၽုၵ်ႈၵေႃႈ မိူဝ်ႈႁိုဝ်း 2 ဝၼ်းၼႆႉ ၶွင်တႄႉတေမႃးၽႅဝ်။ ပေႃးၶွင်တႄႉမႃးၽႅဝ် တင်း 12 တူဝ်သတ်းၼႆႉ သိၼ်သႄႇတေဢဝ်ၼႄၼႂ်းလၢႆးၵၢၼ်ၼႆႉၶႃႈၼေႃႈ။ မၼ်းပဵၼ်ငိုၼ်းၸႅတ်ႈၸႅတ်ႈ ၸုပ်ႉၶမ်းၶၢဝ်ၶႃႈ။ ပေႃးဝႃႈမၼ်းပဵၼ်ငိုၼ်းၸႅတ်ႈၸႅတ်ႈ ၸုပ်ႉၶမ်းၶၢဝ်ၼႆႉ မၼ်းဢမ်ႇလွၵ်ႈ မၼ်းဢမ်ႇလမ်ၶႃႈ ၸမ်ၼမ်ၵေႃႈလႆႈၼႃႈ။ ၵႃႈၶၼ်ၵေႃႈဢမ်ႇၵႃႈႁင်ၶႃႈ 2,500 ၵူၺ်းၶႃႈၼေႃႈ သူင်ႇၾရီးၶႃႈၼႃႈ။ ပၵတိၼႆႉ ႁူင်းၵွမ်ႇပၼီႇၶဝ်ဝႃႈ သိၼ်သႄႇ ၸဝ်ႈၵႂႃႇၶၢႆဢဝ်ၼမ်ႉယွၼ်း 3,500 လႄႈၼႆဝႃႈ သိၼ်သႄႇဝႃႈ ႁဝ်းဢမ်ႇၶႂ်ႈလႆႈငိုၼ်းပီႈၼွင်ႉတႆးဝႃႈၼႆ ဢမ်ႇၶႂ်ႈလႆႈငိုၼ်းပီႈၼွင်ႉတႆးဝႃႈၼႆ ႁဝ်းဢမ်ႇၶႂ်ႈၵိၼ်လိူတ်ႈ ၵိၼ်ၼိူဝ်ႉ ၵိၼ်ၼင်ပီႈၼွင်ႉတႆးဝႃႈၼႆ ႁဝ်းၶႂ်ႈဢဝ်ပဵၼ်ၶွင်တွၼ်ႈတႃႇပီႈၼွင်ႉတႆးၼႂ်းပီမႂ်ႇၼႆႉၵူၺ်းၼႆ ၶဝ်ဝႃႈ ဢႃးလူဝ်း ၸဝ်ႈၼႆႉၸႂ်လီတႄႉၼႆ ႁဝ်းၵေႃႈလႄႈ ၸၢၵ်ႇ 3,500 ၼႆႉ ၸၢၵ်ႇ 3,500 ၼႆႉ လိူဝ်ပဵၼ် 2,500 ယဝ်ႉသူင်ႇပၼ်ၾရီးထႅင်ႈၼႃႈ။ ပေႃးဝႃႈၶႂ်ႈလႆႈဢၼ်တူဝ်သတ်းလႄႈၵေႃႈ တိတ်းတေႃႇမႃးလင်မႆးလႆႈၶႃႈၼႃႈ။ ဢေႃႈၶႃႈ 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 မႂ်ႇသုင်ၶႃႈ ဢေႃႈၶႃႈ။ ဢဝ်လႃႈ တူၺ်းၵႂႃႇၼိုင်ႈၵေႃႉၼႃႈ ၵၢၼ်ဝေႇလႃႇၶွင်ႁဝ်း ဢေႃႈၶႃႈၼႃႈ ၼႃႈ ၶၢင်ႈထႅင်ႈသွင်ၵေႃႉၶႃႈၼႃႈ ၶၢင်ႈထႅင်ႈသွင်ၵေႃႉ။ ၽႂ်တေတူၺ်းပေႇတၢင်ႇၵေႃႈ ထူဝ်းၶဝ်ႈမႃးၶႃႈၼေႃႈ။ ပေႃးဢမ်ႇမီးၽႂ်တူၺ်း သိၼ်သႄႇၵေႃႈ တေဢွၵ်ႇလၢႆးၵၢၼ်ယဝ်ႉၶႃႈ။ တေဢွၵ်ႇလၢႆးၵၢၼ် ဢၼ်ၼႆႉၵေႃႈ ဢွၵ်ႇလၢႆးၵၢၼ်ယူႇ ၵူၺ်းၵႃႈ တေဢွၵ်ႇၸၢၵ်ႇလၢႆးၵၢၼ်ယဝ်ႉၶႃႈ။ ၼႃႈ ဢဝ်လႃႈ ပႂ်ႉပီႈပီႈၼွင်ႉၼွင်ႉၶဝ် ထူဝ်းမႃးယူႇၼႃႈ။ ၵၢၼ်ဝေႇလႃႇၶွင်ႁဝ်း ၶွပ်ႈၶုၼ်းၶႃႈ။ တေၶွပ်ႈၶုၼ်းၼႃႈ တေၶေႃထူတ်ႉၼႃႈ။ ၼႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈသြႃႇ လၢႆႉသူတ်းႁိုဝ်ၶႃႈ မိူဝ်ႈလဵဝ်။ ဢေႃႈ တူၺ်းလၢႆႉသူတ်းၶႃႈ။ ႁၼ်ၵေႃႉဝႆႉၼႆၵေႃႈ။ ႁၼ်ၵေႃႉ ႁၼ်သိၼ်ႇသႄႇၵေႃႉလဵဝ်ၵူၺ်းၶႃႈ။ ၸဝ်ႈၶႃႈ။ ဢူဝ်ႈ ၸႂ်ႈ သိၼ်ႇသႄႇၼၢင်းၵေႃႉလဵဝ်ၵူၺ်းၶႃႈ။ ပေႃးႁၼ်သွင်ၵေႃႉလႄႈ သိၼ်ႇသႄႇလုၵ်ႉလႅၼ်ႈပၢႆႈ မိူဝ်ႈလဵဝ်ၼႃႇ။ ဢေႃႈ မိူဝ်ႈလဵဝ် ၸွင်ႇပေႃႈသြႃႇတၼ်းၶႃႈ။ ဢေႃႈ ၶႂ်ႈတေႃႇၵေႃႉလဵဝ်ႁဵတ်းၼၼ်ၼေႃႈ သုၼ်ႇတူဝ်။ ဢေႃႈ ၶႂ်ႈလၢတ်ႈတေႃႇသုၼ်ႇတူဝ်ၵေႃႉလဵဝ်ဢႃႈ။ လႆႈၶႃႈ။ ဢေႃႈ ၵမ်းႁဝ်းတေပိတ်းသဵင်ၵေႃႈ လၢတ်ႈတေႃႇသုၼ်ႇတူဝ်ၵေႃႈလႆႈၶႃႈ။ ၶႃႈ ၶႃႈ။ ၵမ်းၶႃႈၼႃႈ ႁဝ်းတေပိတ်းသဵင်ပၼ်ၼႃႈ။ သုၼ်ႇတူဝ် သုၼ်ႇတူဝ်ၶႃႈၼေႃႈ ၵမ်းၶႃႈၼႃႈ။ ပီႈၵေႃႉဢၼ်ထူဝ်းၶဝ်ႈမႃးၼႆႉ ႁဝ်းယွၼ်းတတ်းသၢႆပႅတ်ႈၵမ်းၶႃႈၼႃႈ။ မီးပီႈၼၢင်းသၢဝ်ႁၢင်ႈလီၶဝ် ၶႂ်ႈလၢတ်ႈတေႃႇသုၼ်ႇတူဝ်ၼႆၶႃႈဝႃႈ။ သဵင်တႄႉလီထွမ်ႇ ၼႃႈတႃတႄႉ ဢၢပ်ႈတေႁၢင်ႈလီဝႆႉ မိူၼ်ၼင်ႇသဵင်ၼၼ်ႉၶႃႈၼေႃႈ။ ၵမ်းတေႁပ်ႉသၢႆၵမ်းၶႃႈ။ ၶႃႈ။ ႁႄႇလူဝ်ႇ ဝႃႈၸိူင်ႉၶႃႈ။ တႆးတဵၼ်းတႆးဢၢင်းလႄႈ သိၼ်ႇသႄႇ ဢမ်ႇႁဵတ်းၶႃႈ။ မႃးၸူးၶူးမိူင်းလီၶႃႈလႄႈ။ ဢေႃႈ ၶူးမိူင်းလီတႄႉႁဵတ်းၶႃႈ။ ဢူဝ်ႈ ႁဵတ်းၵူႈမဵဝ်း ၶႅမ်ႉၼႃႇ။ ဢေႃႈ ၶူးမိူင်းလီၼႆႉ 0887896916 ၶႃႈ။ ဢေႃႈၶႃႈ ဢေႃႈၶႃႈ လႆႈၶႃႈ လႆႈၶႃႈ။ ဢမ်ႇယၢပ်ႇ ပေႃးဝၢႆးမႃးၼႆ ထူဝ်းမႃးၶူးမိူင်းလီၶႃႈၼႃႈ။ သိၼ်ႇသႄႇၼႆႉ တေတူၺ်းပေႇတၢင်ႇ ယဝ်ႉၵေႃႈ ၸတ်းႁူင်းၸုၺ်ႉၼႆၶႃႈဢေႃႈ။ ဢေႃႈၶႃႈ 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 မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈ လွင်ႈသုၼ်ႇတူဝ်ပီႈၼၢင်းသၢဝ်ၵေႃႈ ယဝ်ႉၵႂႃႇၶႃႈၼေႃႈ။ ၵမ်းၼႆႉ ၽႂ်ၶႂ်ႈမီးလွင်ႈ တႃႇသုၼ်ႇႁူမ်ႈၼႃႇ ၶၢင်ႈသွင်ၵေႃႉ ၶၢင်ႈသွင်ၵေႃႉ။ ဢၼ်ပီႈၼၢင်းၶဝ်ၼၼ်ႉ ဢမ်ႇလႆႈတူၺ်းပေႇတၢင်ႇ ဢမ်ႇသွၼ်ၼႃႇၼေႃႈ ၶၢင်ႈသွင်ၵေႃႉ ထူဝ်းၶဝ်ႈမႃးၶႃႈ။ ပေႃးတေတူၺ်းပေႇတၢင်ႇ တူၺ်းပၼ်ၾရီး ၼႂ်းလၢႆးၵၢၼ်ၼႆႉၼႃႇ။ မိူဝ်ႈၼႆႉသၢမ်ၵေႃႉ မိူဝ်ႈဝႃးပႅတ်ႇၵေႃႉ လႆႈတူၺ်းၵေႃႉလဵဝ်၊ မိူဝ်ႈၼႆႉသၢမ်ၵေႃႉၵေႃႈ သူင်သႂ်တေလႆႈတူၺ်းၵေႃႉလဵဝ်ၼႆႉၶႃႈၼႃႇ။ မီးပီႈၼွင်ႉၶဝ်ထူဝ်းမႃးတၢင်းပိူဝ်းၼႆႉၶႃႈၼေႃႈ။ ႁပ်ႉသၢႆတူၺ်းဢိတ်းလူး။ သဝၢတ်ႇတီႇၶရပ်ႉ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈၶႃႈ ၶႃႈ ၵူတ်းလၢႆႉၵူတ်းသျႄးမႃးၼမ်ၼႃႇၶႃႈ။ ၶႃႈ ၶႂ်ႈၶူးတူၺ်းဝၼ်းဢိတ်းၶႃႈ။ ၵူတ်းလၢႆႉၵူတ်းသျႄးမႃးၼမ်ၼႆႉ ၸိုဝ်ႈသင်ၶႃႈ။ သႅင်လီမိူင်းတႆးၶႃႈ။ သႅင်လီမိူင်းတႆး။ ဢေႃႈ။ မၼ်းတေလီလိူဝ်ၼႆၶႃႈ။ ဢေႃႈ ပေႃးဝႃႈတၵ်ႉၶဝ်ႈမႃးၼႂ်း ၶေႃႈၵႂၢမ်းသိၼ်သႄႇ ပေႃးသိၼ်သႄႇတေ ပေႃးဝႃႈပီႈဢၢႆႈသုတ်းလေႃႇၶဝ်လၢတ်ႈမႃးၸိူင်ႉၼႆၼႆႉ ႁဝ်းတေသွၵ်ႈႁႃၸိုဝ်ႈၼႆႉ တႄႉမၼ်းဢၢၼ်ႇႁူဝ်ႁဵင်ဢဝ်ၶႃႈ။ တႃႇလဵဝ်ဢၼ်သူင်ႇၶဝ်ႈမႃးၼႆႉ မၼ်းဢမ်ႇႁၼ်ၶႃႈ။ ႁႂ်ႈပီႈဢၢႆႈၶဝ်တၵ်ႉၶဝ်ႈမႃးၼႂ်းၵွင်ႇၶေႃႈၵႂၢမ်း ယဝ်ႉၵေႃႈသိၼ်သႄႇတေၶဝ်ႈၵႂႃႇတူၺ်း ယဝ်ႉၵေႃႈတေလႆႈတူၺ်းပၼ်ပီႈဢၢႆႈၶဝ်လႆႈ ၶႅမ်ႉၶႅမ်ႉၼၼ်ႉၼႃႇၶႃႈ။ ဢေႃႈ။ မၼ်းၵေႃႈတၵ်ႉၶဝ်ႈၵႂႃႇၶႃႈ။ ဢေႃႈ တၵ်ႉၶဝ်ႈမႃးၶႃႈ။ တၵ်ႉၶဝ်ႈမႃးတၢင်းလႂ်ၶႃႈ။ တၢင်းၾဵတ်ႉၶဝ် ၾဵတ်ႉဢၼ်တူၺ်းလၢႆႉသူတ်းမိူဝ်ႈလဵဝ်ၼႆႉၶႃႈ။ ဢေႃႈ တၵ်ႉမႃးတၢင်းၵမ်းၶႃႈ။ မၼ်းတဵင်ၵၼ် ဢေႃႈ မၼ်းတဵင်ၵၼ်ၼႃႇ မၼ်းတဵင်ၵၼ် တၵ်ႉမႃးတၢင်းၵမ်းၶႃႈ။ ဢေႃႈၶႃႈ။ ၵၢၼ်ဝေးလႃး မီးသင်ၵေႃႈထူဝ်းမႃးၼႃႇ ၵၢၼ်ဝေးလႃး 065699363 ၵၢၼ်ဝေးလႃးၶွင်ႁဝ်း မီးသင်ၵေႃႈထူဝ်းမႃးၼႃႇ 065699363 ပႂ်ႉႁပ်ႉသၢႆၵူႈဝၼ်းၼႃႇ။ မီးလွင်ႈသုၼ်ႇတူဝ် သုၼ်ႇတူဝ်ၶႂ်ႈလၢတ်ႈၵေႃႈထူဝ်းမႃးၼႃႇ ၵၢၼ်ဝေးလႃး။ ဢူဝ်ႈ ပီႈဢၢႆႈႁဝ်းၼႆႉ လႆႈဝၢင်းသၢႆတိူဝ်ႉ ဢၼ် တၵ်ႉၶဝ်ႈမႃးၶႃႈၼႃႇ တၵ်ႉၶဝ်ႈမႃးၼႃႇ။ ပိူဝ်ႈၼႆတႄႉ မၼ်းမီးၽႂ်ႁိမ်ပီႈဢၢႆႈႁဝ်းၶႃႈၼႃႇ ႁဝ်းတေဝၢင်းၵမ်းၶႃႈၼႃႇ။ မၼ်းဝိၼ်းဢႃႇ ၵၢၼ်ဝေးလႃးၶွင်ႁဝ်း ထူဝ်းၶဝ်ႈမႃးၼႃႇ 065699363 0 ထူဝ်းမႃးၼႆႉၼႃႇ မီးၵၢၼ်ႁၢင်ႈၵေႃႈ ဢုပ်ႇၵၼ်။ မိူဝ်ႈၵႆႈၼႆႉ ထူဝ်းမႃး သႅင်လီမိူင်းတႆး။ ဢေႃႈ မိူဝ်ႈၵႆႈၼႆႉၵေႃႈ မိူဝ်ႈၵႆႈၼႆႉ သႅင်လီမိူင်းတႆးၼေႃႈ။ ဢေႃႈ ဢမ်ႇတွင်း ၸႃႉ မူတ်း ဢမ်ႇတွင်း။ သႅင်လီမိူင်းတႆးၶဝ်တူၺ်းၼေႃႈ။ သႅင်လီမိူင်းတႆး ထူဝ်းမႃးလႆႈၼေႃႈ။ ဢၼ်ၼႆႉ ၵူတ်းသျႄးတႄႉ သႅင်လီမိူင်းတႆးၼႃႇ။ သႅင်လီမိူင်းတႆးၼႃႇ သႅင်လီမိူင်းတႆးၼႆႉ ၵူတ်းသျႄးတႄႉ ယဝ်ႉၵေႃႈ တင်းလူင်လၢႆးၼႆႉ ယဝ်ႉၼႃႇ ၵူတ်းပႅတ်ႈလႆႈၶႃႈ။ ဢူးဢေႃး ဢူးဢေႃးၼႆႉ ၵူတ်းသျႄးၶဝ်တူၺ်း။ ႁဝ်းယင်းဢမ်ႇႁၼ်ၼႄႇ ဢူးဢေႃး ႁဝ်းဢမ်ႇႁၼ်ၵူတ်းသျႄးၼေႃႈ။ တူၺ်းတႄႉ တူၺ်းလၢႆးၵၢၼ်ၼေႃႈၼႃႇ။ ႁဝ်းၵေႃႈၵူတ်းပႅတ်ႈလႆႈၶႃႈ။ သႅင်လီမိူင်းတႆးတႄႉ ႁဝ်းႁၼ်ၼေႃႈၼႃႇ။ တၵ်ႉၶဝ်ႈမႃးလႆႈ ထူဝ်းၶဝ်ႈမႃးလႆႈၼေႃႈ။ ဢေႃႈ ၶဝ်ထၢမ်ဝႃႈ သိၼ်သႄႇ ဢၼ်ဝႃႈသူတ်ႇသူတ်ႇၼႆႉ သူတ်ႇတႄႉၶႃႈ သူတ်ႇတႄႉၶႃႈ သူတ်ႇတႄႉ သူတ်ႇတႄႉ။ ပႆႇမီးၵေႃႉႁၵ်ႉၶႃႈ ပႆႇမီးၶႃႈ ၵေႃႉႁၵ်ႉၵေႃႈပႆႇမီး။ သူတ်ႇသိၼ်သႄႇၼႆႉ တင်းသူတ်ႇၼႃႇ တင်းသူတ်ႇ တေဝႃႈၸိူင်ႉ လွတ်ႈလႅဝ်းၼႃႇၶႃႈၼေႃႈ လွတ်ႈလႅဝ်း သူတ်ႇၼႃႇ ပႆႇမီးၵေႃႉႁၵ်ႉ ပေႃးၽႂ်ၶႂ်ႈႁူႉၸၵ်းၵေႃႈ တွင်ႈတၵ်ႉၶဝ်ႈမႃးလႄႈၼႃႇ။ ၶၢႆတူဝ်ၶိုၼ်း ၶၢႆၼႃႈၸဝ်ႈၵဝ်ႇၶိုၼ်း။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ သႅင်လီမိူင်းတႆးၶႃႈ။ ဢေႃႈ သႅင်လီမိူင်းတႆးၶႃႈၼေႃႈ။ ဢေႃႈၶႃႈ။ မိူဝ်ႈၵႆႈႁဝ်းၶျႅၵ်ႉဢဝ် သႅင်လီမိူင်းတႆးၸဝ်ႈ မိူဝ်ႈၵႆႈလိုမ်းတူၺ်း ၶျႄႇတႄႉ ၼႆတႄႉ ဝၼ်းလိူၼ်ပီၵိူတ်ႇ ၸွင်ႇတွင်းၶႃႈ။ ပီၵိူတ်ႇ 2773 ၶႃႈ။ 2002 ပီတႆးၼႃႇ ပီတႆး 2073။ ဢေႃႈ ဢူဝ်ႇၶေႇ 2073 ပီတႆး။ ဢေႃႈ။ ပီတၢင်ႇမဵဝ်း ဢမ်ႇတွင်းၶႃႈႁႃႉ။ 1341 ၶႃႈယဝ်ႉ ပီၵေႃးၸႃႇၼေႃႈ။ 1347။ 1300 ၵေႃႈ 41 ၶႃႈ။ 1341 လိူၼ်သင်ၶႃႈ။ လိူၼ် 3 မႂ်ႇ 4 ၶမ်ႈၶႃႈ။ 1341 လိူၼ် 3 မႂ်ႇ 4 ၶမ်ႈၼေႃႈ။ ဢေႃႈ ပဵၼ်ၵူၼ်းဝၼ်းတိတ်ႉၶႃႈ။ ဝၼ်းသဝ်ၶႃႈ။ 1347 ယဝ်ႉ။ 47 ဢႃႈ 41။ 41 ၶႃႈ။ ဢေႃႈ။ ပီႈဢၢႆႈ ပေႃး 1341 လိူၼ် 3 မႂ်ႇ 4 ၶမ်ႈၼႆႉ မၼ်းတေပဵၼ်ဝၼ်းဢႃးတိတ်ႉၼႆၶႃႈ။ ဢေႃႈ ၵိူတ်ႇဝၼ်းဢႃးတိတ်ႉၶႃႈ ၵိူတ်ႇဝၼ်းသဝ်ၵၼ်ၼႆၶႃႈ ဝႃႈၵိူတ်ႇဝၼ်းသဝ်ၼႆၶႃႈ။ ပေႃးၸဝ်ႈပဵၼ်ဝၼ်းသဝ်ၼႆ တေပဵၼ် 1341 လိူၼ် 3 မႂ်ႇ 3 ၶမ်ႈၼႆ ၸွင်ႇၵေႃႈတေပဵၼ်ဝၼ်းသဝ်ဢေႃႈ။ ဢေႃႈ ဢၼ်ၼႆႉၶႃႈ ပဵၼ် 4 ၶမ်ႈၼႆၶႃႈဝႃႈ ၵေႃႈၵိူတ်ႇမိူဝ်ႈ 7 မူင်းၵၢင်ၼႂ်ၼႆၶႃႈဝႃႈ။ 1341 ၼႆႉ မၵ်းမၼ်ႈၼႃႇႁႃႉ။ ဢေႃႈ။ ဢူဝ်ႇၶေႇ လိူၼ် 3 မႂ်ႇၼႆႉၵေႃႈ မၵ်းမၼ်ႈၼႃႇႁႃႉ။ ဢေႃႈ။ ဢၼ်မႂ်ႇ 4 ၶမ်ႈၼႆႉၵေႃႈ မၵ်းမၼ်ႈၼႃႇႁႃႉ။ ဢေႃႈ ၼၼ်ႉၼႃႇ မႅၼ်ႈၼႃႇၶႃႈ။ ပေႃးမႂ်ႇ 4 ၶမ်ႈ မၵ်းမၼ်ႈၵေႃႈ ဝၼ်းတိတ်ႉၵူၺ်းၶႃႈၼႃႇ။ ဢေႃႈ။ သူမၼ်ႈၸႂ်ဢၼ်လႂ်ၼႆႉ သူတေမၼ်ႈၸႂ်ဝၼ်းသဝ်ႁႃႉ သူတေမၼ်ႈၸႂ် 4 ၶမ်ႈႁႃႉ။ ဝၼ်းသဝ်ၶႃႈ။ ဢေႃႈ ပေႃးသူမၼ်ႈၸႂ်ဝၼ်းသဝ်ၵေႃႈ တေပဵၼ် 3 ၶမ်ႈ။ ဢေႃႈ ဝၼ်းၼၼ်ႉၵေႃႈ တေပဵၼ် 3 ၶမ်ႈၼႃႇ ဝၼ်းၼၼ်ႉၶႃႈၼေႃႈ။ ဢေႃႈ ၵေႃႈ မၼ်းၵေႃႈ 3 ၶမ်ႈ မိူဝ်ႈၼႆႉၵေႃႈ 4 ၶမ်ႈ မိူဝ်ႈၽုၵ်ႈၵူၺ်းၶႃႈၼႃႇ။ ဢေႃႈ ဝၼ်းၼၼ်ႉၵေႃႈ ပဵၼ် 4 ၶမ်ႈ ဢဝ်ပဵၼ် 3 ၶမ်ႈဝႆႉ ဝၼ်းၼၼ်ႉၶႃႈၼေႃႈ။ ဢေႃႈ ပေႃးဝၼ်းသဝ်ဢႃႈ မၼ်ႈၸႂ်ဝၼ်းၶႃႈၼႆႉ ဝၼ်းသဝ်ၼႆႉၵေႃႈ 3 ၶမ်ႈၶႃႈ။ ဢေႃႈ ဝၼ်းသဝ် ဝၼ်းၼၼ်ႉ။ ပေႃးၼၼ်ၵေႃႈ 19 ၸၼ်ႇဝႃႇရီႇ 1980။ ဢေႃႈ ၵိူတ်ႇဝၼ်းထီႉ 19 ၶႃႈၼေႃႈ။ ဢေႃႈၶႃႈ။ ဢေႃႈ ဢၼ်ဝၼ်းထီႉၼႆႉ မႄႈႁဝ်းၶဝ် ဢမ်ႇလႆႈလၢတ်ႈပၼ်ၼႃႇၶႃႈ။ ၵေႃႈ သိၼ်သႄႇလၢတ်ႈပၼ်ၼႃႇ၊ မႄႈႁဝ်းၶဝ် ဢမ်ႇလၢတ်ႈပၼ် တႄႉ သိၼ်သႄႇလၢတ်ႈပၼ်။ ဢေႃႈ။ ၼႃႇ ဝၼ်းထီႉ 19 လိူၼ် 1 ၵလႃး 1980။ ဢေႃႈ။ ၵိူတ်ႇလၢႆမူင်းၵေႃႈ 7 မူင်းမိူဝ်ႈၸဝ်ႉ။ ဢေႃႈ 7 မူင်း ၵိူတ်ႇ မိူဝ်ႈ 4 မူင်းသမ်ႉ ဢွၵ်ႇလႆႈမိူဝ်ႈ 7 မူင်းၶႃႈဝႃႈ။ ၸဵပ်းတွင်ႉမိူဝ်ႈ 4 မူင်း။ ဢေႃႈ။ တႄႇဝႃႈ ဢွၵ်ႇမႃးႁၼ်ၵမ်ႇၽႃႇၼႆႉ မိူဝ်ႈ 7 မူင်း။ ဢေႃႈ။ ဢူဝ်ႇၶေႇ။ ၸိုဝ်ႈသင်ၶႃႈ။ ၸိုဝ်ႈထုၼ်းတိၼ်ႇၶႃႈ။ ထုၼ်းတိၼ်ႇ။ ဢေႃႈ။ ဢူဝ်ႇၶေႇ ၸိုဝ်ႈမိူၼ်ၽႂ်လီၼေႃႈ၊ ၸိုဝ်ႈမိူၼ်ၽႂ်။ ဢေႃႈ ၸိုဝ်ႈမိူၼ်ၽႂ်ၼႆ တွင်းငၢႆႈၼေႃႈ။ ဢေႃႈ။ ဢူဝ်ႇၶေႇ ပဵၼ်ၵူၼ်းထၢတ်ႈၶမ်းလဵၵ်းၶႃႈ။ ထၢတ်ႈၶမ်းၼႆၶႃႈ။ ထၢတ်ႈၶမ်းလဵၵ်း။ ထၢတ်ႈၶမ်းလဵၵ်း။ မႅၼ်ႈလႃႈ။ ဢေႃႈ ၶႃႈ ၶႃႈ။ ထၢတ်ႈၶမ်းလဵၵ်း ယဝ်ႉၵေႃႈ ပဵၼ်ပီလိင်းၶႃႈ။ ဢေႃႈ ၸႂ်ႈၶႃႈ ထုၵ်ႇၶႃႈ။ ယဝ်ႉၵေႃႈ လိူၼ်ဝူဝ်းၶႃႈ။ ဢေႃႈ။ ဝၼ်းပၢင်တၢႆးၶႃႈ။ ဢေႃႈ။ ယဝ်ႉၵေႃႈ ယၢမ်းၼၵႃးၶႃႈ။ ဢေႃႈ။ ပေႃးမၼ်းပဵၼ်ၸိူင်ႉၼႆၼႆၼႆႉ ဢၼ်လူဝ်ႇလႆႈသွင်ႇၼႆႉသမ်ႉ ထၢတ်ႈၶမ်းလဵၵ်း လူဝ်ႇလႆႈသွင်ႇ မၼ်းပဵၼ်ဢၼ်လႂ်ၶႃႈ။ လူဝ်ႇလႆႈသွင်ႇၼႆႉၼႃႇ ပေႃးၶႂ်ႈလႆႈလွင်ႈသတိပိၺ်ႇၺႃႇလီ ၵူၼ်းၸွႆႈလိူဝ်ၼႃႇ ၵူၼ်းပႂ်ႉၸွႆႈလိူဝ် မီးတေႇဝတႃႇၶုမ်ႉၶွင်းၼႃႇ ဢၼ်ၼႆႉၼႆႉ လူဝ်ႇၸႂ်ႉတူဝ်သတ်းသိူဝ် ဢမ်ႇၼၼ်ၵေႃႈမႃႉ တူဝ်လႂ်တူဝ်ၼိုင်ႈၼႃႇ သွင်တူဝ်သတ်းၼႆႉၼႃႇ ၸႂ်ႉသွင်တူဝ်ၵေႃႈလႆႈ။ သိူဝ်လႄႈမႃႉၶႃႈၼေႃႈ။ သိူဝ်လႄႈမႃႉၶႃႈ။ ပေႃးလွင်ႈပိၺ်ႇၺႃႇလီ ဢၼ်သတိပိၺ်ႇၺႃႇလီၼႃႇ သတိၵေႃႈလီ ပိၺ်ႇၺႃႇၵေႃႈလီ ၵူၼ်းၸွႆႈလိူဝ်ၵေႃႈမီး တေႇဝတႃႇၵေႃႈၶုမ်ႉၶွင်းဢႃႈၼႃႇ ဢၼ်ၼၼ်ႉၼႆႉ သိူဝ်လႆႈမႃး။ ဢေႃႈ ၶႃႈ။ ၵူၺ်းၵႃႈ ပေႃးဝႃႈၶႂ်ႈဝႃႇသၼႃႇလီ မီးဢူဝ်းၵၢတ်ႇလမ်ႇလူၺ်းၼႆ လူဝ်ႇပဵၼ်ၵႆႇ။ ဢေႃႈ ၶႃႈ။ ၵူၺ်းၵႃႈ ပေႃးၼၼ်ႉလႄႈၼႃႇ မီးသွင်မဵဝ်းၼႆႉ ႁဝ်းၵေႃႈယႃႇပေႃးလူဢွၼ်ႇတႄႉ ႁဝ်းတေၼႄႉၼမ်းထႅင်ႈဢၼ်ၼိုင်ႈ။ ဢေႃႈၶႃႈ ဢေႃႈၶႃႈ ၸူမ်းတႄႉတႄႉၶႃႈ။ ပေႃးဝႃႈ ၶူးသိုဝ်ႈသႅၼ်လႆႈမႃးၵေႃႈ တေသင်ႇဢဝ်ဢၼ်လူၺ်းၵေႃႈလီၶႃႈၼေႃႈ။ ဢေႃႈ လႆႈၶႃႈ လႆႈၶႃႈ။ ပေႃးယူႇၸဵင်းမႆႇၼႆ မႃးတူၺ်းဢၼ်တႄႉၵေႃႈလႆႈၶႃႈ။ ပေႃးဢမ်ႇမိူဝ်းၽုၵ်ႈၵေႃႈ မိူဝ်ႈၶိုၼ်းၼႆႉ ၶေႃၶူးမႃးၽႅဝ်ၼႃႇ။ ပေႃးမႃးၽႅဝ် သိၼ်ႇသႄႇ တေၼႄၼႂ်းလၢႆးၵၢၼ် ဢၼ်ၼႆႉၼႆႉ သိၼ်ႇသႄႇ ဢမ်ႇဢဝ်ၼမ်ႉယွၼ်ႉသေဝၢတ်ႇၶႃႈ။ ယဝ်ႉၵေႃႈ ႁဝ်းသိၼ်ႇသႄႇ ၶႂ်ႈၸွႆႈလိူဝ်ပီႈၼွင်ႉတႆးၼႃႇ ဢဝ်ၵႂႃႇၼႃႇ ဢဝ်ၵႂႃႇ ပေႃးဝႃႈမၼ်းဢမ်ႇၸႂ်ႈငိုၼ်းၸႅတ်ႈၶမ်းၸႅတ်ႈၼႃႇ။ ဢေႃႈၶႃႈ။ ငိုၼ်းၼႆႉ ႁႂ်ႈမႃးၵႂႃႇၶိုၼ်းၵူႈဝၢတ်ႇ ၵႃႈသုမ်းၶၢဝ်းယၢမ်း သိၼ်ႇသႄႇ တေၸၢႆႇပၼ်ထႅင်ႈ ၶူဝ်းၵေႃႈ ယႃႇပေမႃးသူင်ႇၶိုၼ်း ႁဵတ်းၼႆၵွၼ်ႇၼေႃႈ။ ဢၼ်ၼႆႉၼႃႇ ၵူၺ်းၵႃႈ ပေႃးမၼ်းပဵၼ်ငိုၼ်းၸႅတ်ႈၶမ်းၸႅတ်ႈ မိူၼ်ႁဝ်းသိၼ်ႇသႄႇလၢတ်ႈၼႃႇ ႁႂ်ႈၸၢတ်ႈပၢၼ်သိၼ်ႇသႄႇလႄႈ ၾႅၼ်းလၢႆးၵၢၼ်သိၼ်ႇသႄႇၼႆႉ ႁႂ်ႈပဵၼ်သထေးၸွမ်းၵၼ်ၵူႈၵေႃႉ ၼႂ်းပီ 2020 ၼႆႉၼႃႇ ၸိူင်ႉၼႆၶႃႈဢေႃႈ။ ပေႃးၸိုဝ်ႈၵေႃႈ 2500 ၶႃႈ ဢမ်ႇၵႃးႁင်ၼႃႇ ပဵၼ်ငိုၼ်းၸႅတ်ႈသမ်ႉ ၸုပ်ႈၶမ်း 18K ၼႃႇ ၸုပ်ႈၶမ်းၸႅတ်ႈ။ ပေႃးၼၼ်ၼႆၵေႃႈ ၵပ်းသိုပ်ႇမႃးလႆႈၶႃႈၼႃႇ ၶွင်မီးၸမ်ၼူၼ်းၸမ်ၵတ်းၶႃႈ။ ဢေႃႈၶႃႈ ၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ။ ဢေႃႈၶႃႈ ဢဝ်ၶႃႈ ၼိုင်ႈၵေႃႉသုတ်းထၢႆႉၶႃႈ။ ၶႃႈ ၼိုင်ႈၵေႃႉသုတ်းထၢႆႉ ပႆၵပ်းသိုပ်ႇၵေႃႈ ၵပ်းသိုပ်ႇမႃးၶႃႈ။ ၶႃႈ ၼိုင်ႈၵေႃႉသုတ်းထၢႆႉၶႃႈၼေႃႈ။ ၵူတ်းလၢႆႉ ၵူတ်းသျႄးၵေႃႈ ၵပ်းသိုပ်ႇမႃးၶႃႈ။ ယွၼ်းဝၢင်းၵွၼ်ႇၶႃႈၼေႃႈ ပီႈဢၢႆႈလူင်ႁဝ်း။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ။ ၵေႃႈယင်းတဵမ်။ ဢေႃႈ မိူဝ်ႈၼႆႉ လိုမ်းလၢႆးၵၢၼ်ၶူးမိူင်းလီၵႂႃႇၵမ်းလဵဝ်ၼေႃႈ။ ဢဝ်လႃႈ ၽိၼ်မွၵ်ႇၶူးမိူင်းလီ ၶဝ်ႈမႃးလၢႆးၵၢၼ် တွင်ႈတၵ်ႉပီႈပီႈၼွင်ႉၼွင်ႉၶဝ် ဢိတ်းၼိုင်ႈ ဢိတ်းၼိုင်ႈ ဢမ်ႇၼမ်ၵေႃႈ ၵႄႈဢမ်ႇပၼ်ယႃႉသေလႄႈ ၾႅၼ်းလၢႆးၵၢၼ်ၶႃႈၼေႃႈ။ ယွၼ်းမႂ်ႇသုင် ပီႈပီႈၼွင်ႉၼွင်ႉၶဝ်ၵၼ်ၼႆၶႃႈ။ မိူဝ်ႈၽုၵ်ႈမႃး ထွမ်ႇယိၼ်းၸွမ်းၵၼ် တူဝ်သတ်းဝူဝ်း ဢၼ်တီႈသိၼ်ႇသႄႇ ဢမ်ႇတွၼ်ႉၵႂႃႇႁေႃး ဢမ်ႇတွၼ်ႉၵႂႃႇဢုပ်ႇ ဢမ်ႇတွၼ်ႉၵႂႃႇလၢတ်ႈ ဢမ်ႇတွၼ်ႉၵႂႃႇၽုၺ်ႇပၼ်ၽႂ်ႁၼ် ဢမ်ႇတွၼ်ႉၵႂႃႇလၢတ်ႈပၼ်ၽႂ်လႆႈယိၼ်း တေလႆႈမႃးထွမ်ႇယိၼ်းၸွမ်းၵၼ် လၢႆးၵၢၼ်လီလီ ၼမ်ႉၶေႃႈၵႂၢမ်းဢၼ်ၵတ်းယမ် ဢၼ်မၢၼ်ႇမႅၼ်ႈ ၶေႃႈၵႂၢမ်းဢၼ်လိုၵ်ႉလမ်ႇ ၶေႃႈၵႂၢမ်းဢၼ်ယမ်မၼ်းၼႆၼေႃႈ ဢၼ်ၶႅမ်ႉၶႅမ်ႉမၼ်းၼႆၼေႃႈ။ မိူဝ်ႈၽုၵ်ႈမႃးပႂ်ႉထွမ်ႇၸွမ်းၵၼ်ၶႃႈ။ မိူဝ်ႈၽုၵ်ႈတေပဵၼ်တူဝ်သတ်းဝူဝ်းၼႆၶႃႈၼေႃႈ။ မႂ်ႇသုင်ၶႃႈ။ ဢဝ် ၽိၼ်မွၵ်ႇၶူးမိူင်းလီ ၶဝ်ႈမႃးၼႂ်းလၢႆးၵၢၼ် တွင်ႈတၵ်ႉ ပီႈပီႈၼွင်ႉၼွင်ႉ ၾႅၼ်းလၢႆးၵၢၼ် ၶူးမိူင်းလီသေၵမ်းၶႃႈ။ မႂ်ႇသုင်ၶႃႈ။ တူၺ်းပၼ်ႁင်းလၢႆလၢႆၶႃႈပီႈ။ တူၺ်းပၼ်လၢႆလၢႆၶႃႈ။ ၵဵပ်းငိုၼ်းၵၼ်ၼႆႉ တူၺ်းၼႂ်းလၢႆးၵၢၼ်ၼႆႉ တူၺ်းလၢႆလၢႆၵူၺ်းၶႃႈ။ ဢေႃႈ။ ၶႃႈ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉ မိူဝ်ႈဝႃးၵေႃႈ ယိၼ်းႁူမ်ယိၼ်းၸူမ်းၶႃႈ ပီႈၼွင်ႉတူၺ်းတင်းၼမ်။ မိူဝ်ႈၼႆႉၵေႃႈ ယိၼ်းၸူမ်းထႅင်ႈၵမ်းၼိုင်ႈၼႃႇ။ ၶွပ်ႈၶုၼ်းၵူႈၵေႃႉၵူႈၵူၼ်း ၶွပ်ႈၶုၼ်းၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၶုၼ်း ၶွပ်ႈၸႂ် ၵျေးၸူးယႂ်ႇ တႄႉတႄႉၶႃႈ။ ယိၼ်းႁူမ်ယိၼ်းၸူမ်း တႄႉတႄႉၶႃႈ တီႈပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် မႃးပၼ်ဢဵၼ်ပၼ်ႁႅင်း မႃးတူၺ်း မႃးတွင်ႈထၢမ် ၸႂ်ႉပေႃးရိၵၢၼ် လွင်ႈတူၺ်းပေႇတၢင်ႇၵႃႇလႃႇ လွင်ႈတူၺ်းပီတူဝ်သတ်း လွင်ႈတူၺ်းပေႇတၢင်ႇႁူင်ၸုၺ်ႉ ၵႃႇလႁႃႈထၢတ်ႈ သြႃႇၸိၼ်းသႄ လႆႈတူၺ်းပၼ်ႁေႃးပၼ် လႄႈ ပေႃႈမႄႈပီႈၼွင်ႉၶဝ် ဝႆႉၶၢဝ်းယၢမ်း မႃးတူၺ်းမႃးလွမ် မႃးပၼ်ႁႅင်း မႃးႁဵတ်းၵေႃႉၵၼ်ၸိူင်ႉၼႆ ႁူမ်ႁူမ်ၸူမ်းၸူမ်းၶႃႈ။ မိူဝ်ႈၽုၵ်ႈမႃးၼႆႉၵေႃႈ မႃးထႅင်ႈ ၵူႈဝၼ်းၵူႈဝၼ်းၶႃႈၼႃႇ။ တေႃႇၵႂႃႇၵူႈဝၼ်းၵူႈဝၼ်းၵေႃႈ ၽိတ်ႈမွၵ်ႇ တႆးၵေႃႉတင်းလၢႆ ၵူႈၵေႃႉၵူႈၵူၼ်း လႄႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼႃႇ ၶဝ်ႈမႃးသိုပ်ႇႁဵတ်းၵေႃႉၵၼ်ၵႂႃႇတၢင်းၼႃႈၶႃႈၼေႃႈ။ တေမီးဢၼ်ၶႅမ်ႉလိူဝ်ၼႆႉမႃး ၵူႈဝၼ်းၵူႈဝၼ်း ၵွပ်ႈပိူဝ်ႈဝႃႈ သြႃႇၸိၼ်းသႄၵေႃႈ လၢတ်ႈၶႅမ်ႉၶိုၼ်ႈမႃးၵူႈဝၼ်းၼႃႇ။ ၵႂၢမ်းတႆးၵေႃႈ မေႃၼမ်ၶိုၼ်ႈမႃး ဝၼ်းၵမ်းသွင်ၵမ်းဢေႃႈၶႃႈၼေႃႈ။ ဢၼ်တီႈဢမ်ႇပႆႇပွင်ႇၼႆၵေႃႈ ပေႃးထွမ်ႇၵႂႃႇၵေႃႈ တေပွင်ႇၶႃႈ။ ဢၼ်တီႈၸဝ်ႈဝႃႈ လူၺ်းလူၺ်း ဢၼ်ဝႃႈၼၼ်ႉ ပွင်ႇဝႃႈ သထေးၶႃႈၼႃႇ။ တီႈၸဝ်ႈဝႃႈ လူၺ်း ဢၼ်ၼၼ်ႉ တီႈၸဝ်ႈဝႃႈ တေႇဝတႃႇ ဢၼ်ၼၼ်ႉ တေႇဝတႃႇၼႆႉ ပေႃးၵႂၢမ်းတႆးႁဝ်း ပိူၼ်ႈဝႃႈ ၽီႁၵ်ႉၵူၼ်းႁၵ်ႉၼၼ်ႉၶႃႈၼေႃႈ။ တေႇဝတႃႇၸွႆႈထႅမ် တေႇဝတႃႇၵုမ်းၶွင်း ပွင်ႇဝႃႈ ၸဝ်ႈလီၽီမျၢတ်ႈၶဝ် ၸွႆႈထႅမ်လႄႈႁၵ်ႉႁဝ်း လူလွမ်ပႂ်ႉပႃးပၼ်ႁဝ်း ၸိူင်ႉၼႆၶႃႈ။ ၵေႃႈ ဝၼ်းလႂ်ဝၼ်းဢိတ်း ဝၼ်းလႂ်ဝၼ်းဢွတ်း ၵမ်းၵေႃႈ မေႃမႃးၼမ်မႃး ယိၼ်းႁူမ်ယိၼ်းၸူမ်းၸွမ်း မၼ်းၸဝ်ႈၶတ်းၸႂ် ၵႂၢမ်းတႆးမႃး လိၵ်ႈတႆးမႃး တႄႉတႄႉဝႃႈဝႃႈ ၵေႃႈမၼ်းၸဝ်ႈၶတ်းၸႂ် မၼ်းၸဝ်ႈၵေႃႈၶတ်းၸႂ် မႃးဢုပ်ႇလၢႆးၵၢၼ် ႁဵတ်းၼႆၵေႃႈ ႁဵတ်းၵေႃႉၵၼ် မၼ်းၵေႃႈတေၵွႆးၵွႆးလီၵႂႃႇၼႃႇ လီၶိုၼ်ႈ လီၶိုၼ်ႈ ၸိူင်ႉၼႆၶႃႈ။ ၶွပ်ႈၸႂ်ၶႃႈ ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။